မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်း တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ ႁဝ်းသိၼ်သေ တေလႆႈမႃးတွပ်ႇၵမ်းထၢမ်ပၼ် ပေႃႈမႄႈပီႈၼွင်ႉႁဝ်း တီႈလႆႈထၢမ်ၶဝ်ႈမႃး တၢင်းထူဝ်းရသပ်းၵေႃႈလီ တၢင်းမႅတ်ႉသဵၼ်ႇၵျႃႇၵေႃႈလီ ၼႃႇ တီႈထၢမ်မႃးတၢင်းလင်မႆး တင်းမူတ်းတင်းသဵင်ႈၶႃႈ။ ၵမ်းထၢမ်ၵေႃႈမီးလၢၵ်ႇလၢၵ်ႇလၢႆလၢႆဝႆႉတင်းၼမ် ၵူၺ်းၵႃႈ သိၼ်သေ ၵွႆႈလိူၵ်ႈ ၵွႆႈဢဝ်လိူၵ်ႈဢဝ်မႃးတွပ်ႇ ပဵၼ်ၵမ်းထၢမ် ၵမ်းထၢမ်ၵႂႃႇၶႃႈၼေႃႈ။ တေတွပ်ႇၵမ်းထၢမ်တင်းသဵင်ႈၽွမ်ႉၵၼ်ၵေႃႈ ပဵၼ်ၵၢမ်ႇလႆႈၶႃႈ။ လႄႈတေၵွႆႈၵွႆႈဢဝ်ဢွၵ်ႇမႃး ၵမ်းထၢမ်ဢၼ်လႂ်တီႈမၼ်းပဵၼ်ၽွၼ်းလီ တႃႇပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းတင်းၼမ် ၵေႃႈတေဢဝ်ၵမ်းထၢမ်ၼၼ်ႉမႃးတွပ်ႇပၼ်ဢွၼ်တၢင်း။ ၵမ်းထၢမ်လႂ်ပဵၼ်လူၺ်ႈလွင်ႈသုၼ်ႇတူဝ်ၼႆၵေႃႈ ပေႃးမီးၶၢဝ်းယၢမ်း ၵွႆႈတွပ်ႇပၼ် ၸိူင်ႉၼႆၶႃႈၼႃႇ။ ၵေႃႈမီး ပီႈၼွင်ႉထၢမ်မႃးတၢင်းလင်မႆးၶႃႈ။ ထၢမ်မႃးဝႃႈ သိၼ်သေ ႁဵတ်းလီလႆႈလီမီးတီႈလႂ်ဢႃႇ၊ ႁဵတ်းႁၢႆႉလႆႈလီမီးတဵမ်မိူင်း ဝႃႈၸိူင်ႉၼႆၶႃႈ။ ယဝ်ႉၵေႃႈ မၢင်ၵေႃႉထၢမ်မႃးဝႃႈ ၼႃႇ ၵူၺ်းၵႃႈ မိူဝ်ႈၼႆႉ ႁဝ်းတေဢဝ်ၵမ်းထၢမ်မၼ်း ႁဝ်းတိုၼ်းတေလၢတ်ႈ ဢွၵ်ႇၵႂႃႇ တေႃႈလဵဝ်ၼႆႉ မႃးတွပ်ႇ မႃးၵႄႈပၼ်ၶႃႈၼေႃႈ။ ၶဝ်ထၢမ်မႃးဝႃႈ ပီႈၼွင်ႉၼႃႇ ပီႈၼွင်ႉတၢင်းႁိူၼ်းထၢမ်မႃးဝႃႈ မိူၼ်ၼင်ႇဝႃႈ ႁဝ်းၶႃႈၼႆႉ ပဵၼ်ၵူၼ်းဝႆႈၽြႃး သူတ်ႇမူၼ်းယူႇသေႇသေႇ ၵၢၼ်လီၵွင်းမူးၵုသူဝ်ႇ ၵေႃႈႁဵတ်းယူႇသေႇသေႇ ၵူၺ်းၵွပ်ႈသင် ဢမ်ႇႁၼ်ၸီးဝိတ်ႉလီၶိုၼ်ႈသေဢိတ်း၊ တၢင်းႁၵ်ႉၵေႃႈဢမ်ႇလီ၊ ၼႃႈႁိူၼ်းၵေႃႈဢမ်ႇမူၼ်း၊ ၵႆႉဝႃႈၵႆႉ ၵူၺ်းဢမ်ႇပေႃးမီးငိုၼ်း ယင်းၽၢၼ်မိူၼ်ၵဝ်ႇ။ ၸိူင်ႉၼႆ တေႁဵတ်းၸိူင်ႉႁိုဝ်လႆႈၽွင်ႈၶႃႈ သိၼ်သေ ၼႆၶႃႈဝႃႈ။ ဢၼ်ၼႆႉ ပီႈၼွင်ႉႁဝ်းထၢမ်မႃးၶႃႈၼႃႇ။ ဢၼ်ႁဝ်းသိၼ်သေၵေႃႈ လႆႈတွပ်ႇၵႂႃႇဝႃႈ ၵၢၼ်ဝႆႈၽြႃး ႁဵတ်းၵၢၼ်ၵွင်းမူးၵုသူဝ်ႇၼႆႉ ဢမ်ႇလႆႈႁဵတ်းႁႂ်ႈၸူဝ်ႈလီၶႃႈၼႃႇ။ ၵူၺ်းပဵၼ်ၵၢၼ်ႁဵတ်းႁႂ်ႈၸႂ်ၼိမ် ၸႂ်ပျေႃႇ ဢမ်ႇပဵၼ်တၢင်းတုၵ်ႉ လူၺ်ႈလွင်ႈႁၢႆႉႁၢႆႉ တီႈပေႃႇပဵၼ်မႃး ၼႂ်းၽဝၸၢတ်ႈပၢၼ် ၵႃႈၼၼ်ႉၵူၺ်းၶႃႈ။ ပွင်ႇၸႂ်ၼေႃႈ။ ဢူဝ်ႇၶေႇ မီးပီႈၼွင်ႉတူင်ႉတၵ်ႉၶဝ်ႈမႃး ဢၢၼ်ႇဝႆႉၶႃႈၼႄႇ။ ဢၼ်တၢင်းလင်တႄႉပဵၼ်ၶမ်းႁူဝ် ၵေႃႈဢၼ်တၢင်းၼႃႈပဵၼ်ၼင်ႁူဝ် ၶႂၢင်ႉဝႆႉၼႆႉၵၼ်ၼႃႇ။ เขียนมาว่า สวัสดีค่ะ วันจันทร์จะมีโชคบ้างไหมคะ ထွမ်ႇဝႆႉၵၼ်ၼေႃႈ။ ႁဝ်းတေတွပ်ႇၵမ်းထၢမ်ပီႈၼွင်ႉထၢမ်ၶဝ်ႈမႃး။ ซินแสคนใจดี ไม่เห็นได้รับสิ่งดีๆ กลับมาเลย ဢူဝ်ႇၶေႇ ပွင်ႇၸႂ်ၵမ်းထၢမ်ၼႆႉၶႃႈၼႃႇ။ ซินแสคนใจดี ไม่เห็นได้รับสิ่งดีๆ กลับมาเลย ၼၢင်းၶမ်းလႆႈႁပ်ႉဢႃႈ သိၼ်သေလႆႈႁပ်ႉဢႃႈ။ ဢူဝ်ႇၶေႇ ဢူဝ်ႇၶေႇ ဢူဝ်ႇၶေႇ။ ဢၼ်ၼႆႉၶဵၼ် ဢၼ်တီႈဝႃႈ ၼမ်ႉမူဝ်းဢႃႈ ၼမ်ႉမူဝ်းဢႃႈ လႄႈၵေႃႈ မူဝ်းၼေႃႈ။ สวัสดีค่ะ ဢေႃႈၶႃႈ မႂ်ႇသုင်ၶႃႈ။ ပေႃးၶဝ်မႃးယဝ်ႉၵေႃႈ ၸွႆႈသျႄးပၼ်ဢိတ်းၶႃႈၼႃႈ။ တေယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ မီးပီႈၼွင်ႉထၢမ်မႃးဝႃႈ ထၢမ်မႃးထႅင်ႈၶႃႈၼႃႈ။ ဢၼ်တီႈႁဝ်းသိၼ်သေမႃးလၢတ်ႈၼႆႉ ႁဝ်းၵဵပ်းဢဝ်ၵမ်းထၢမ်တီႈပီႈၼွင်ႉလႆႈထၢမ်ၶဝ်ႈမႃး ယဝ်ႉၵေႃႈႁၼ်ဝႃႈ တေပဵၼ်ၽွၼ်းလီတႃႇပီႈၼွင်ႉၵူၼ်းတင်းၼမ်ၼႆလႄႈ ႁဝ်းသိၼ်သေၵေႃႈလႆႈၵဵပ်းဢဝ်မႃးဢုပ်ႇမႃးလၢတ်ႈၼႆဝႃႈ မီးပီႈၼွင်ႉႁဝ်းထၢမ်မႃးဝႃႈၸိူင်ႉၼႆ သိၼ်သေပေႃးၶိုၼ်းတွပ်ႇၵႂႃႇဝႃႈၸိူင်ႉၼႆၼႆ တေလႆႈႁူႉၸွမ်းၵၼ်ၶႃႈ။ သင်ဝႃႈႁဝ်းဢမ်ႇလႆႈၵဵပ်းဢဝ်မႃးလၢတ်ႈၼႄ ပီႈၼွင်ႉထၢမ်မႃးယဝ်ႉ ႁဝ်းတွပ်ႇၵႂႃႇပၼ်ပီႈၼွင်ႉၵေႃႉဢၼ်ထၢမ်မႃးၵူၺ်းၼႆၵေႃႈ တေႁူႉတႃႇၵူၼ်းၵေႃႉလဵဝ်ၶႃႈ။ ၵူၺ်းၵႃႈႁဝ်းသိၼ်သေတူၺ်းႁၼ်ဝႃႈ ၵၢၼ်ၸိူင်ႉၼႆၼႆႉ မၼ်းပဵၼ်ၽွၼ်းလီ ဢၼ်ပီႈၼွင်ႉႁဝ်းလႆႈထၢမ်မႃးၼၼ်ႉ မၼ်းပဵၼ်ၵမ်းထၢမ်တီႈပဵၼ်ၽွၼ်းလီတႃႇၵူၼ်းတင်းၼမ် လႄႈသိၼ်သေဝႃႈ ႁဝ်းလူဝ်ႇဢဝ်မႃးပိုၼ်ၽႄႈ ႁႂ်ႈပီႈၼွင်ႉႁဝ်း ၵူၼ်းတင်းၼမ်လႆႈႁူႉမိူၼ်ၼင်ႇၵၼ်ၼႆ ႁဝ်းမီးတၢင်းႁၼ်ၸိူင်ႉၼႆ။ ယဝ်ႉၵေႃႈ ႁဝ်းမီးတၢင်းယုမ်ႇယမ်တင်းၼမ်ၶႃႈဝႃႈ တၢင်းႁူႉ ပၢႆးဝူၼ်ႉ ပၢႆးႁၼ် တီႈႁဝ်းသိၼ်သႄႇလႆႈဢဝ်မႃးပိုၼ်ၽႄႈ ပိုတ်ႇဢွၵ်ႇၼႄ ပေႃႈမႄႈပီႈၼွင်ႉ ၽူႈႁပ်ႉထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈ လူၺ်ႈသၽေႃႉၼေႃႈ ၵူၼ်း ပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈၵႃႈ လူၺ်ႈသၽေႃႉ ပီႈၼွင်ႉၸၢဝ်းၶိူဝ်းတႆးႁဝ်း မီးတဵမ်ၵႂႃႇ ၵူႈဝၢၼ်ႈၵူႈမိူင်း တဵမ်ၵမ်ႇၽႃႇၵႂႃႇၶႃႈ။ ႁဝ်းသိၼ်သႄႇ မီးတၢင်းယုမ်ႇယမ်ယႂ်ႇယႂ်ႇၼမ်ၼမ်ဝႃႈ ဝၼ်းပၢႆးၼႃႈ ဢၼ်ၸမ်ၸမ်ၼႆႉ တေမီးပီႈၼွင်ႉတႆးႁဝ်း ဢၼ်ယူႇၵူႈဝၢၼ်ႈဝၢၼ်ႈၵူႈမိူင်းမိူင်းၼၼ်ႉၼႃႇ လႆႈမုင်ႈႁၼ် ၼမ်ႉႁူႉပၢႆးႁၼ် ဢၼ်တီႈႁဝ်းသိၼ်သႄႇလႆႈပိုၼ်ၽႄႈဢွၵ်ႇပၼ် ပေႃႈမႄႈပီႈၼွင်ႉတႆးႁဝ်း လႆႈႁပ်ႉထွမ်ႇငိၼ်းၼႆႉ ပေႃးလႆႈႁူႉၽၢပ်ႈၵမ်ႇၽႃႇၵႂႃႇၶႃႈ။ ႁဝ်းသိၼ်သႄႇ မီးတၢင်းယုမ်ႇယမ်ဝႃႈၸိူင်ႉၼၼ် ၵွပ်ႈပိူဝ်ႈဝႃႈ ပေႃႈမႄႈပီႈၼွင်ႉတႆးႁဝ်းၼႆႉ ပဵၼ်ၵူၼ်းမီးၼမ်ႉၸႂ် ပဵၼ်ၵူၼ်းၸႂ်လီ ၸၢင်ႈမေႃၸွႆႈထႅမ်ၵၼ် ၶဝ်ႈမႃးတူၺ်းႁၼ်ယဝ်ႉၵေႃႈ ၸွႆႈၵူတ်းသျႄးပၼ် ၼင်ႇႁိုဝ်ပီႈၼွင်ႉတႆးႁဝ်း ဢၼ်ယူႇတဵမ်ၵမ်ႇၽႃႇၵႂႃႇၼႆႉ ပေႃးလႆႈႁပ်ႉၽွၼ်းလီ ၼမ်ႉႁူႉဢၼ်ႁဝ်းသိၼ်သႄႇလႆႈဢဝ်မႃးလၢတ်ႈၼႄၼႆႉ ထၢၼ်ႇၵၼ်ၵူႈၵေႃႉ ဢၼ်ၼႆႉၶႃႈၼႃႇ။ ႁႂ်ႈမၼ်း ပီႈၼွင်ႉတႆးႁဝ်းလႆႈႁပ်ႉႁူႉဝႃႈ ဢေႃႈ မၼ်းမီးၼမ်ႉႁူႉၸိူင်ႉၼႆယူႇ ၸိူင်ႉၼႆၶႃႈ။ မၢႆထိုင်ၵဵင်ၶမ်း ဢေႃႈ ၵဵင်ၶမ်းၶႃႈ ဢေႃႈ ႁူႉၵမ်းလႄႈ မၢႆထိုင်ၵဵင်ၶမ်းၼႃႇ ทำดีมาตลอด แต่ไม่เคยได้รับสิ่งดีๆ เลย ၼႄႉၼမ်းၶႃႈ ၼႄႉၼမ်း သိၼ်သႄႇၼႄႉၼမ်းႁႂ်ႈပွၵ်ႈၵႂႃႇထွမ်ႇ ဢၼ်တီႈႁဝ်းသိၼ်သႄႇလႆႈလၢတ်ႈပူၼ်ႉမႃး မိူဝ်ႈလၢႆဝၼ်းတီႈပူၼ်ႉမႃးၼၼ်ႉ ဢၼ်လၢတ်ႈလူၺ်ႈလွင်ႈ ၵဵဝ်ႇလူၺ်ႈလွင်ႈ ၸဵတ်းလုၵ်ႈဝၼ်းၼၼ်ႉ ၼၼ်ႉတေလၢတ်ႈဝႆႉဝႃႈၶႃႈ။ ၼၢင်းၵဵင်ၶမ်း ၸွင်ႇလႆႈတူၺ်းတႄႉၶႃႈ၊ ပေႃးလႆႈတူၺ်းၵေႃႈ ၶွမ်းမႅၼ်ႉမႃးပၼ်ၼႆၼႃႇ၊ ပေႃးၵႂႃႇတူၺ်းသမ်ႉသမ်ႉၶႃႈ တူၺ်းႁႂ်ႈမၼ်းပေႃးပွင်ႇၸႂ်။ ၼၼ်ႉၼၼ်ႉ ႁဝ်းတေလႆႈလၢတ်ႈဝႆႉဝႃႈ ၵူၼ်းဝၼ်းၸၼ်ၼႆႉ ၼိုင်ႈ ၼမ်ႉၸႂ်ပဵၼ်ၸိူင်ႉႁိုဝ် မၢႆထိုင်ဝႃႈ ၼိသႆႇၼႃႇ ၸိတ်ႉၸႂ် ၸႂ်ၶေႃးပဵၼ်ၸိူင်ႉႁိုဝ်။ သွင် တေလႆႈႁူႉဝႃႈ ၸုတ်ႇဢွၼ်ႇ ယူႇတီႈလႂ်။ ၼႆႉၵဵင်ၶမ်း လူဝ်ႇၵႂႃႇတူၺ်းၶႃႈၼႃႇ၊ မၼ်းတေမီးၸုတ်ႇဢွၼ်ႇၶွင်ၵူၼ်းဝၼ်းၸၼ်ယူႇၶႃႈ။ ႁႂ်ႈလႆႈၵႂႃႇထွမ်ႇတူၺ်းႁေလႄႈ ၶိုၼ်းၵႂႃႇၵႄႈၶႆၶႃႈၼႃႇ။ ၸုတ်ႇဢွၼ်ႇၵေႃႈ ပွၵ်ႇပႃးၶႃႈ ၼၼ်ႉၼၼ်ႉၶႃႈၼႃႇ။ ၼႂ်းဢၼ်ႁဝ်းလႆႈတႃႇၸဵတ်းလုၵ်ႈဝၼ်းၼၼ်ႉ ဢၼ်ၼၼ်ႉ ၸဵတ်းလုၵ်ႈဝၼ်းတတ်းတတ်းၶႃႈၼၼ်ႉ။ တႄႇၼိင်ႈၵၼူၺ်ႇ တႄႇၼိင်ႈလႃႇ ဢင်ႇၵႃႇ ပုတ်ႉတႁု ၸႃႇတိ တဝ်ႉၸႃႇ ၼႃႇ။ ပေႃးၵႂၢမ်းတႆး ၵႂၢမ်းထႆး ဢၼ်လဵဝ်ၵၼ်ၼႃႇၶႃႈ။ တိတ်ႉ ၸၼ်ႇ ဢင်ႇၵၢၼ်း ပုတ်ႉ ၽတ်း သုၵ်း သဝ် ၼႃႇ။ ဢၼ်ၼၼ်ႉ ႁဝ်းလၢတ်ႈၼမ်ႉၸႂ် ၸုတ်ႇဢွၼ်ႇ ႁႂ်ႈၵႂႃႇတူၺ်းၸုတ်ႇဢွၼ်ႇၵၼ်ၼႃႇၶႃႈၼႃႇ။ ယဝ်ႉ ထုၵ်ႇလီႁဵတ်းၵိၼ်ၼႃႈၵၢၼ်ႁင် တႃႇၵူၼ်းဝၼ်းၸၼ် ယဝ်ႉၵေႃႈ ဢႃႇယုၵႃႈႁိုဝ်ၶဝ်ႈၸူဝ်ႈၼႆ မီးၵႃႈၼၼ်ႉၶႃႈ။ လွင်းၶဝ်ႈထွမ်ႇတူၺ်းၶႃႈၼႃႇ။ ၸွင်ႇလႆႈထွမ်ႇတူၺ်းၶႃႈ။ เพิ่งได้ติดตามค่ะ ไม่ได้ดูเลย ဢူဝ်ႈ လီယဝ်ႉၶႃႈ။ ၶဝ်ႈမႃးတႃႇလဵဝ်ၼႆႉ သွၼ်ဝႃႈ ၶဝ်ႈမႃးဝႆးယဝ်ႉၶႃႈ၊ ၶဝ်ႈမႃးဝႆးယဝ်ႉ။ ယင်းတၼ်းၶႃႈ၊ ယင်းတၼ်း တိုၼ်းပူၼ်ႉၵၢမ်ႇလၢႆဝၼ်းၼႆႉၶႃႈ။ ၼွင်ႉၵဵင်ၶမ်းႁဝ်း ၶႅၼ်းတေႃႈႁႂ်ႈလႆႈၵႂႃႇထွမ်ႇတူၺ်း ဢၼ်ပူၼ်ႉမႃးတၢင်းလင်ၶႃႈၼႃႇ။ ႁူႉသိုၵ်းဝႃႈ တေပဵၼ်လႃႈသုတ်း လႃႈသုတ်းဢႃႉ ဢၼ်ႁဝ်းလၢႆႉသူတ်း လၢတ်ႈလူၺ်ႈလွင်ႈၸဵတ်းဝၼ်းၼၼ်ႉ ပဵၼ်ဢၼ်လႃႈသုတ်းဢႃႉၶႃႈၼၼ်ႉၼႃႇ။ ၼၼ်ႉၼၼ်ႉ တေလၢတ်ႈဝႆႉဝႃႈ จุดอ่อนของนางคำอยู่ที่ไหนคะ ၼႃႇ จุดอ่อนของคนเกิดวันจันทร์ ၶႃႈၼႃႇ။ ၶဝ်ထွမ်ႇတူၺ်းၶႃႈၼႃႇ။ ပေႃးထွမ်ႇတူၺ်းယဝ်ႉ လႆႈႁပ်ႉတၢင်းႁူႉဢၢင်ႈၽွင်ႈ လႆႈႁပ်ႉၽွၼ်းလီဢၢင်ႈၽွင်ႈ တီႈဢၼ်လႆႈၵႂႃႇထွမ်ႇယိၼ်းၼၼ်ႉ လႆႈၵႂႃႇထွမ်ႇယိၼ်းၼၼ်ႉ လႄႈၵေႃႈ ႁႂ်ႈလႆႈမႃးၶွမ်းမႅၼ်ႉပၼ် ႁႂ်ႈသိၼ်သႄႇပေႃးႁူႉဢိတ်းၶႃႈဝႃႈ ၼွင်ႉၶမ်းႁဝ်းလႆႈႁူႉႁၢင်ႈၵႂႃႇၽွင်ႈၼႂ်းဢၼ်သိၼ်သႄႇ ပၼ်တၢင်းႁူႉၵၼ်ၼၼ်ႉ ဢၼ်တီႈလႆႈလၢႆႉသူတ်းၵၼ်ၼၼ်ႉၼႆၼေႃႈ။ ဢမ်ႇႁူႉဝႃႈ ပီႈၼွင်ႉလႆႈ ဢၼ်လႆႈၶဝ်ႈမႃးထွမ်ႇယိၼ်း လၢၵ်ႇလၢႆးလၢႆၵေႃႉၼႆႉ ၸွင်ႇလႆႈယိၼ်းသဵင်လီၶႃႈ။ ၵွပ်ႈပိူဝ်ႈတီႈဢၼ်ႁဝ်းလႆႈလၢႆႉပူၼ်ႉမႃးၼၼ်ႉ ၶဝ်ဝႃႈ သိၼ်သႄႇ သဵင်မၼ်းမဝ်ၼႃႇ သဵင်မၼ်းလွႆးၼႃႇ သဵင်မၼ်းဢမ်ႇႁႅင်း သဵင်မၼ်းဢမ်ႇလီ သဵင်မၼ်းဢမ်ႇလႆႈယိၼ်း မီးၵူၼ်းဝႃႈၸိူင်ႉၼႆမႃးတင်းၼမ်ၶႃႈ။ ပေႃႈမႄႈပီႈၼွင်ႉ ဢၼ်လႆႈၶဝ်ႈမႃးထွမ်ႇယိၼ်းယဝ်ႉ တေႃႈလဵဝ်ၼႆႉ ၸွႆႈၵူတ်းလၢႆႉ ၵူတ်းသျႄး ၵေႃႈၸွႆႈတွပ်ႇပၼ်ၵႂၢမ်းထၢမ်သိၼ်သႄႇဢိတ်းၶႃႈၼေႃႈ။ ၵွပ်ႈပိူဝ်ႈသိၼ်သႄႇၼႆႉ လၢတ်ႈလႆႈၵေႃႈ ဢမ်ႇလႆႈယိၼ်းၶႃႈ ဢမ်ႇၸႂ်ႈႁူၼူၵ်ႇၶႃႈၼႃႇ ၵေႃႈမၼ်းဢမ်ႇလႆႈယိၼ်း မၼ်းလၢတ်ႈဢွၵ်ႇတၢင်းထူဝ်းရသပ်းၼႆႉၶႃႈၼေႃႈ။ ပေႃႈမႄႈပီႈၼွင်ႉႁဝ်း ဢၼ်လႆႈထွမ်ႇယိၼ်းတင်းမူတ်းတင်းသဵင်ႈၵေႃႈ ၸွႆႈၶွမ်းမႅၼ်ႉမႃးပၼ်သိၼ်သႄႇ ႁႂ်ႈလႆႈႁူႉဢိတ်းၼိုင်ႈၶႃႈဝႃႈ လႆႈယိၼ်းယူႇၶႃႈ သဵင်လီယူႇၶႃႈ သဵင်လင်လီယူႇၶႃႈၼႆ သိၼ်သႄႇၵေႃႈတေလႆႈသိုပ်ႇလၢတ်ႈၵႂႃႇထႅင်ႈ ဢၼ်ပဵၼ်ၼမ်ႉႁူႉတႃႇပေႃႈမႄႈပီႈၼွင်ႉ ၽူႈလႆႈႁပ်ႉထွမ်ႇယိၼ်းႁဝ်းၶဝ်တင်းမူတ်းတင်းသဵင်ႈၼေႃႈ။ ၸွင်ႇလႆႈယိၼ်းၶႃႈ ႁဝ်းတေလၢတ်ႈဢၼ်ၶဝ်ႈၼိူဝ်ႁႃၵၼ်တိတ်းတဵဝ်းၶႃႈၼေႃႈ။ ၼွင်ႉၵဵင်ၶမ်းၶႃႈ ၸွင်ႇလႆႈယိၼ်းၶႃႈ။ ပေႃးသင်ဝႃႈလႆႈထွမ်ႇယူႇၼႆၵေႃႈ ၸွႆႈၶွမ်းမႅၼ်ႉမႃးပၼ်ဢိတ်းၶႃႈဝႃႈ လႆႈယိၼ်းလီယူႇၶႃႈၼႆၼေႃႈ။ ယဝ်ႉၵေႃႈ ၼၢင်းၼု ပၼ်မၢၵ်ႇႁူဝ်ၸႂ်မႃးၶႃႈ။ ဢူဝ်ႈ ယိၼ်းၸူမ်းၼမ်ၼမ်ၶႃႈ။ ပီႈၼွင်ႉတႆးႁဝ်း မၼ်းလီၸိူင်ႉၼႆၶႃႈ။ ပေႃႈမႄႈပီႈၼွင်ႉတႆး ၵူႈၽႃႇသႃႇၶႃႈၵႃႈ ဢမ်ႇဝႃႈပီႈၼွင်ႉတႆးၵေႃႈ ပီႈၼွင်ႉ ပေႃႈမႄႈပီႈၼွင်ႉ ၽူႈဢၼ်ပႃးဝႃႇသၼႃႇ သူၼ်ၸႂ်ၼႂ်းလွင်ႈပေႇတၢင်ႇၵႃႇလႃႇ မၼ်းၵေႃႈမီးၼမ်ႉၸႂ်တေႃႇၵၼ်ၸိူင်ႉၼႆၶႃႈ။ ၵူၼ်းဢၼ်တီႈဝႃႈ ပေႇတၢင်ႇၵႃႇလႃႇၼႆႉ ပဵၼ်လွင်ႈငူမ်းငၢႆး၊ ပေႇတၢင်ႇၵႃႇလႃႇၼႆႉ ပဵၼ်လွင်ႈတီႈၵူၼ်းယွင်ႇ။ မီးၵူၼ်းၶွမ်းမႅၼ်ႉမႃး ၵူၼ်းပႃႈ ပဵၼ်လွင်ႈၵူၼ်းယွင်ႇ ပဵၼ်လွင်ႈၵူၼ်းဢၼ်ဢမ်ႇၶိုၼ်ႈသၢင်ႈ ဢမ်ႇၶိုၼ်ႈယႂ်ႇ။ ၵူၺ်းၵႃႈ ပေႃးတူၺ်းလီလီၼႆႉ တႄႇမိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မိူဝ်ႈၸဝ်ႈၸၢႆးသိတ်ႉထတ်ႉထ ၸဝ်ႈၸၢႆးသိတ်ႉထတ်ႉထ ၵိူတ်ႇဢွၵ်ႇမႃးၼၼ်ႉ ပေႃႈၶွင်မၼ်းၸဝ်ႈၼၼ်ႉ ၽယႃးသီႇရိသုတ်ႉထေႃးထၼၼၼ်ႉ သုတ်ႉထေႃးထၼၼၼ်ႉၼႃႇ လႆႈၵႂႃႇ ဢဝ် ႁူၼ်ၶဝ် ပေႇတၢင်ႇၶဝ် သြႃႇပေႇတၢင်ႇလူင်ၶဝ်ၼၼ်ႉၼႃႇ ဢဝ်မႃးတၵ်ႉဝႃႈ တေလႆႈ ပေႃးယူႇၼႂ်းဝၢၼ်ႈၼႂ်းမိူင်း တေလႆႈပဵၼ် မႁႃႇရႃႇၸႃႇ၊ ပေႃးဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ ၵႂႃႇၵျၢင်ႉၵမ် တေလႆႈပဵၼ်ၽြႃးပဵၼ်ၸဝ်ႈၼႆ တူၺ်းလူး မၼ်းၸဝ်ႈၶဝ်တူၺ်းလႆႈထၢၼ်ႇၼၼ်ႉၼႃႇ မီးတႄႇမိူဝ်ႈၽြႃးပဵၼ်ၸဝ်ႈပႆႇပေႃႇ ၼႃႇ ၽြႃးပဵၼ်ၸဝ်ႈပေႃႇမႃးၵေႃႈ တိုၼ်းမီးယူႇ မီးၵပ်းသိုပ်ႇတၢမ်းလမ်းမႃး တေႃႇထိုင်တေႃႈလဵဝ်။ ၶိတ်းတူၺ်း ဝူၼ်ႉတူၺ်းလူးဝႃႈ ၽြႃးပဵၼ်ၸဝ်ႈၵိူတ်ႇဢွၵ်ႇမႃး ဢေႃႈငႄႈ ဢေႃႈငႄႈ လႅင်လႅၵ်ႈၵၼ်ၼႆႉ ၶဝ်ၸဝ်ႈယင်းတူၺ်းလၵ်ႉၶၼႃႇႁေ တွၵ်ႇဝၼ်းလိူၼ်ပီၵိူတ်ႇႁေ တွၵ်ႇၶၢဝ်းယၢမ်းႁေ ယင်းလၢတ်ႈလႆႈဝႃႈ တေပဵၼ်ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈတိုၵ်ႉႁႃၵိူတ်ႇမႃးလႆႈၵေႃႈ မၼ်း ၶဝ်ၸဝ်ႈပေႃးတွၵ်ႇလႆႈဢဝ်ၶႃႈၼႃႇ။ ၵွပ်ႈပိူဝ်ႈၼႆ မၼ်းမီးပိူၼ်ႈႁွင်ႉဝႃႈ ရႁတ်ႉလပ်ႉ ၼႃႇ မိူၼ်ပုင်ႇႁၢမ်ႈ ပေႃးၽႂ်လႆႈ တူၺ်းဢၼ်ၶိုတ်းၵၢပ်ႈၼႆႉ တေႁၼ် မူဝ်ႇၼႃႇလီႇသႃႇ မိူၼ်ပုင်ႇႁၢမ်ႈ မူဝ်ႇၼႃႇလီႇသႃႇ သွႆးဝႆႉဝၢတ်ႈဝႆႉပဵၼ်လၢႆလၢႆႁဵင်ပီ ႁဵင်သွင်ႁဵင်ပီ ပၢၵ်ႇသွင်ပၢၵ်ႇပီၶႃႈ။ ဢူဝ်ႇၶေႇ ႁႃႉ ႁဵင်သွင်ႁဵင်ပီဢႃႉ ၵေႃႈမေႃတွင်းလႆႈ လိုမ်းဢႃႉ မၼ်းယင်းမီးရႁတ်ႉလပ်ႉၶႃႈၼႃႇ ပိူၼ်ႈႁွင်ႉရႁတ်ႉလပ်ႉ ၶူတ်ႉလပ်ႉ မၼ်းမီး ပိူၼ်ႈႁွင်ႉမီးရႁတ်ႉၶွင်မၼ်း။ ဢၼ်ၼႆႉၵေႃႈမိူၼ်ၵၼ် မၼ်းပဵၼ်ၶႂၢမ်းလပ်ႉၶွင်ၸႃႇတႃႇၾႃႉ မၼ်း ၵူၼ်းဢၼ်တီႈၶႂ်ႈႁူႉ ၵေႃႈဢမ်ႇၸႂ်ႈတီႈႁူႉလႆႈငၢႆႈငၢႆႈ၊ ၵူၼ်းဢၼ်ဢမ်ႇႁူႉ ၵေႃႈၶႅၼ်းယၢပ်ႇဢႃႉ။ ဢၼ်ပိူၼ်ႈႁူႉၵၼ်ၼႆႉ ပိူၼ်ႈၵေႃႈသုင်ႇသုင်ႇသိမ်းသိမ်း ပိူၼ်ႈလႆႈပၼ်ၵၼ်ၼႆႉ ငိုၼ်းၼႆႉ သိုဝ်ႉဢဝ်ပဵၼ်သႅၼ် ႁူဝ်သႅၼ်ႁူဝ်လၢၼ်ႉၼၼ်ႉၼႃႇၶႃႈ။ ၵေႃႈၵႃႈပိူၼ်ႈၵေႃႈယင်းပၼ်သဵင်သိုဝ်ႉဢဝ်ထၢၼ်ႇၼၼ်ႉၵေႃႈ ၵေႃႈၵႃႈဢၼ်ႁဝ်းၶႂ်ႈလၢတ်ႈတႄႉ ၵူၼ်းဢၼ်ဝႃႈ ပဵၼ်တၢင်းလွင်ႈတၢင်းဢၼ်ငူမ်းငၢႆး ပဵၼ်လွင်ႈတၢင်းဢၼ်ၵူၼ်းယွင်ႇ ပဵၼ်လွင်ႈတၢင်းႁဵတ်းႁႂ်ႈၵူၼ်းဝၢၼ်ႈမိူင်းၶိုၼ်ႈယႂ်ႇ ၵေႃႈပေႃးယုမ်ႇပႄႇတၢင်ႇၸႂ်ႈၶႃႈ။ ၵူၼ်းဢၼ်ဝႃႈၸိူင်ႉၼႆ ပၢႆးလၢႆၼႆႉ ပဵၼ်ၵူၼ်းဢၼ်ႁႃၸဝ်ႉၵိၼ်ၶမ်ႈၶႃႈ။ ပေႃးမီးငိုၼ်းၶမ်းၵေႃႈ ၵူၺ်းၵႃႈၵူၼ်းဢၼ်တီႈ သူင်တူၺ်းပေႇတၢင်ႇၵႃႇလႃး ဢၼ်တီႈဢၼ်ၸိုဝ်ႈၸႂ်ႈ ယဝ်ႉၵေႃႈ ပႃးဝႃႇသၼႃႇတႄႉတႄႉ ဢမ်ႇဝႃႈတေပဵၼ်ၵၢၼ်တႆႈတဵၼ်းတႆႈဢၢင်း တူၺ်းႁူင်းၸုၺ်ႉ တူၺ်းပေႇတၢင်ႇၵႃႇလႃး ဢၼ်လႂ်ၵေႃႈလီ လီမိူၼ်ၵၼ်ၶႃႈ။ မၼ်းပဵၼ် သဵၼ်ႈတၢင်းတႃႇသထေးၶဝ်ၶႃႈ။ ႁဵတ်းသင်ဝႃႈ သဵၼ်ႈတၢင်းတႃႇသထေးၼႆႉ ဢမ်ႇဝႃႈတေပဵၼ် 7-Eleven ၼႂ်းမိူင်းထႆး၊ บิ๊กซี เซ็นทรัลพลาซ่า โลตัส ထၼႃးၶၢၼ်း ယိုဝ်းငိုၼ်းပၼ်ႇငိုၼ်းၼၼ်ႉၶႃႈၼႃႇ။ ဢဝ်ငၢႆႈငၢႆႈ ဢၼ်ၼႂ်းမိူင်းထႆးႁဝ်း ဢၼ်ပဵၼ် ပူဝ်ႇၶျူၵ်ႉၵႂႃႇၼၼ်ႉ ဢမ်ႇဝႃႈတေပဵၼ် ဢၽိသိတ်ႉ ဝဵတ်ႉၸႃႇၸီႇဝ ဢမ်ႇဝႃႈတေပဵၼ် ၼႃႇယူၵ်ႉ ထၵ်ႉသိၼ် ၶျိၼ်ႇၼဝတ်ႉ ဢမ်ႇဝႃႈတေပဵၼ် ၼႃႇယူၵ်ႉ ယိင်ႈလၵ်ႉ ဢမ်ႇဝႃႈတေပဵၼ် ၵူႈၵေႃႉၵေႃႉၼၼ်ႉၶႃႈၼႃႇ တူၺ်းပေႇတၢင်ႇၵူႈၵေႃႉၶႃႈ။ ၵူၼ်းဢၼ်မီးသထေး ႁဝ်းသိၼ်သႄႇၼႆႉ တူၺ်းပေႇတၢင်ႇမႃး ၶၢဝ်းတၢင်းႁိုင်ၶႃႈ။ ႁဝ်းသိၼ်သႄႇ တူၺ်းႁၼ်ဝႃႈ ၵူၼ်းဢၼ်ၶဝ်ႈမႃးတူၺ်းပေႇတၢင်ႇတီႈသိၼ်သႄႇၼႆႉ တင်းၼမ် သူၼ်ႇမၢၵ်ႈၶႃႈၼႃႇ ပၢႆးၼမ်ၼႆႉ ပဵၼ်ၸဝ်ႈၶွင်ၵိတ်ႉၸၵၢၼ် ပဵၼ်ၸဝ်ႈၶွင်ႁူင်းငၢၼ်း ပဵၼ်ၸဝ်ႈၶွင်ပေႃႇရိသတ်း ၶွမ်ႇပၼီႇ ပဵၼ်ၸဝ်ႈၶွင်သႅင်ႇ ၸဝ်ႈၶွင်လၢၼ်ႉ ၼႆၼႃႇၶႃႈ။ ပဵၼ်ဢၼ်ပဵၼ်ၸဝ်ႈၶွင်ၵူၺ်းၵူၺ်းၶႃႈ။ ပဵၼ်ၸဝ်ႈၶွင် ဢၼ်ပဵၼ်လုၵ်ႈၼွင်ႉၼႆၼႆႉ ပေႃးမႃးတူၺ်းၵေႃႈၶႃႈ မီးၵႄႇၶႃႈ။ ၸႂ်ႈဝႃႈ မီးၶႃႈ မီးၵႄႇ ဢၼ်ပဵၼ်လုၵ်ႈၼွင်ႉမႃးတူၺ်း။ ၵူၺ်းၵႃႈ ဢၼ်ပဵၼ်လုၵ်ႈၼွင်ႉလႄႈ မႃးတူၺ်းၸွမ်းၼၼ်ႉၵေႃႈ တႄႇလဵဝ်ၼႆႉ မီးငိုၼ်းမီးၶမ်းၵၼ်ၵႂႃႇသေၶႃႈ။ ၵွပ်ႈဝႃႈ ၶဝ်ႁူႉဝႃႈ ၶဝ်ထုၵ်ႇလီႁဵတ်းၵိၼ်ၵၢၼ်သင် ၶဝ်ၵေႃႈၵႂႃႇႁဵတ်းၵိၼ်ၵၢၼ် ဢၼ်ၶဝ်ထုၵ်ႇလီႁဵတ်းၼၼ်ႉ ဢၼ်မႅၼ်ႈၼၢမ်ႇၶဝ်ၼၼ်ႉ ၵမ်ႉၸူဝ်ႈၶဝ်ၼၼ်ႉ ၶဝ်ၵေႃႈၶိုၼ်ႈယႂ်ႇၼၼ်ႉၶႃႈၼႃႇ။ တႄႇလဵဝ် ဢၼ်မႃးတူၺ်းၸွမ်းသိၼ်သႄႇ မိူဝ်ႈ 3-4 ပီဢွၼ်တၢင်းၼၼ်ႉ ဢၼ်မႃးတူၺ်းဝႃႈ ထုၵ်ႇလီႁဵတ်းၵိၼ်ၵၢၼ်သင် သိၼ်သႄႇတူၺ်းပေႇတၢင်ႇ ဢူဝ်ႈ ၸၢႆး ထုၵ်ႇလီႁဵတ်းၵိၼ်ၵၢၼ်ၼႆႉ ၼၢင်း ထုၵ်ႇလီႁဵတ်းၵိၼ်ၵၢၼ်ၼႆႉၼႆ ၶဝ်ၵေႃႈႁဵတ်းၵိၼ်ၵၢၼ်ၼၼ်ႉ။ တႄႇလဵဝ်ၼႆႉ ၶဝ်မီးငိုၼ်းမီးၶမ်းၼႃႇၶႃႈၼႃႇ။ ယဝ်ႉ ၸႃႉဢၼ်မႃးတူၺ်းပေႇတၢင်ႇတီႈသိၼ်သႄႇ ဢမ်ႇၸႂ်ႈၶႂ်ႈဝႃႈ ထိုင်ဝၼ်းၼႆႉ ၸီးဝိတ်ႉၶဝ်ၵေႃႈ ယင်းမိူၼ်ၵဝ်ႇၶႃႈ။ လႄႈ တၢင်းဢၼ်မႃးတူၺ်း ပေႇတၢင်ႇတီႈသိၼ်သႄႇ ဢႃႇယုလဵဝ်ၵၼ် တမ်းႁူႉမိူၼ်ၵၼ် ယႂ်ႇမႃးမိူၼ်ၵၼ်။ ၵူၺ်းၵႃႈ ဢၼ်မႃးတူၺ်းမိူၼ်ၵဝ်ႇ ၵူႈဝၼ်းၼႆႉ မိူၼ်ၵဝ်ႇ ပူၼ်ႉမႃး 4-5 ပီ ဢၼ်မႃးတူၺ်းၼႆႉ တေလႆႈမီးငိုၼ်းမီးၶမ်းၼႃႇၶႃႈၼႃႇ။ ဢၼ်ႁဝ်းသိၼ်သႄႇၶႂ်ႈလၢတ်ႈတႄႉ ၵူၼ်းဢၼ်ယုမ်ႇယမ်ၼႂ်းပေႇတၢင်ႇၵႃႇလႃႇၼႆႉ ယုမ်ႇယမ်မိူၼ်ၽူႈမီးၼမ်ႉႁူႉ ယုမ်ႇယမ်လူၺ်ႈငဝ်းလႄႈပၢႆ ပိူၼ်ႈႁွင်ႉႁဵတ်ႇလႄႈၽူၼ်။ ၵူၼ်းၸွမ်းၼႆႉၼႆႉ ၶိုၼ်ႈယႂ်ႇၵူႈၵေႃႉၶႃႈ။ ၵွပ်ႈပိူဝ်ႈၶဝ်ႁူႉဝႃႈ သဵၼ်ႈတၢင်းၼႆႉ ပေႃးၵႂႃႇၼႆႉ တၢင်းသဵၼ်ႈၼႆႉၼႆႉ တီႈလႂ်မၼ်းပဵၼ်လုမ်ပဵၼ်မေႃႇ တီႈလႂ်မၼ်းပဵၼ်မၢၵ်ႇႁိၼ်လူင် တီႈလႂ်မၼ်းပဵၼ်တၢင်းၵူင်ႉႁၵ်းသွၵ်ႇ တီႈလႂ်မၼ်းပဵၼ်လွႆ တီႈလႂ်မၼ်းပဵၼ်တီႈလူင်းလွႆ ၶိုၼ်ႈလွႆလူင်းလွႆ တီႈလႂ်မၼ်းပဵၼ်ဢုလုၵ်ႉဢလမ်ႇ တီႈလႂ်မၼ်းပဵၼ်မၢၵ်ႇႁိၼ်မၢၵ်ႇသၢႆးၼႆ ၶဝ်ႁူႉ။ ပေႃးၶဝ်ႁူႉၼႆ ၶဝ်တေလႆႈဝႄႈၶႃႈၼႃႇ။ ဝႄႈဢမ်ႇလႆႈၵေႃႈ တေလႆႈၽၢင်ႉသတိ။ မိူၼ်ၼင်ႇဝႃႈ ၸူဝ်ႇၼႆႉ တေၺႃးလွၵ်ႇပႅတ်ႈ တေၺႃးၵူၼ်းမႃးလွၵ်ႇပႅတ်ႈဢဝ်ငိုၼ်းၶႃႈၼႃႇ။ ႁူႉၶႃႈၼႃႇ တေၺႃးၼႂ်းပီၼႆႉ လိူၼ်လႂ်။ ဢေႃႈ လိူၼ်ၼႆႉ။ ပေႃးလိူၼ်ၼႆႉၶဝ်ႈမႃးၼႆ ပေႃးၽႂ်မႃးယိမ်ငိုၼ်း ဢမ်ႇပၼ်ယိမ်ၶႃႈၼႃႇ။ ႁဵတ်းသင်ဢမ်ႇပၼ်ယိမ်၊ ယိမ်မၼ်းဢမ်ႇလႆႈၶိုၼ်းၶႃႈၼႃႇ။ သုတ်းတီႈၸူဝ်ႇလၢတ်ႈဝႃႈ တေၺႃးပႅတ်ႈ ၺႃးလွၵ်ႇ ၺႃးလႅၼ်။ ပေႃးသင်ပၼ်ၵႂႃႇၵေႃႈ သုမ်းၶႃႈၼႃႇ။ ၼႃႇ လႄႈ တွင်ႈတၵ်ႉပီႈၼွင်ႉၶႃႈ။ ဢူဝ်ႇၶေႇ ၽႃႈဢၼ်ၶဵၼ်မႃးၼႆႉ ပဵၼ်ၾွၼ်ႉငေႃးငွၼ်ႇငေႃးငႅတ်ႇၶႃႈ၊ ပဵၼ်ၾွၼ်ႉဢၼ်ႁူႉၶႃႈၼႃႇ။ ယိင်းယဵၼ် ဢၼ်ၼႆႉ မႃးႁူဝ်ၸႂ်မႃး ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ လႆႈယိၼ်းၸႃႉ။ ဢေႃႈ ၵဵင်ႇၶႃႈ မႃးၶႃႈၼေႃႈ။ ဢေႃႈၶႃႈ လႆႈယိၼ်းၵေႃႈလီၶႃႈ။ ၸွႆႈသျႄးဝႆႉၼႆၶႃႈၼႃႇ၊ ပေႃးၶဝ်ႈမႃး ၸွႆႈသျႄးၶႃႈ၊ ဢမ်ႇၸႂ်ႈလၢႆႉၶႃႈၼႃႇ၊ သျႄးၶႃႈ သျႄးဝႆႉၼႆ သျႄးဝႆႉ။ ၵမ်းၼႆႉ ပေႃးႁဝ်းဢမ်ႇတူၺ်းပေႇတၢင်ႇပဵၼ်ၸိူင်ႉႁိုဝ်၊ ပေႃးႁဝ်းဢမ်ႇတူၺ်းပေႇတၢင်ႇၵေႃႈ မိူၼ်ၼင်ႇဝႃႈ ႁဝ်းၵူၼ်းတေမႃးလွၵ်ႇႁဝ်းၼႂ်းပီၼႆႉ လိူၼ်လႂ် ႁဝ်းၵေႃႈဢမ်ႇႁူႉ၊ ႁဝ်းၵေႃႈၺႃးပႅတ်ႈ ၺႃးလႅၼ် ၺႃးလွၵ်ႇၵႂႃႇ ပိူၼ်ႈယိမ်ငိုၼ်းၵႂႃႇ ပိူၼ်ႈမႃးသူင်ႇမႃးသႂ်ႇ ၸူပ်း။ ၵွပ်ႈပိူဝ်ႈႁဝ်း ၵွပ်ႈပိူဝ်ႈ ၽိူဝ်ႇဝႃႈမၼ်းပဵၼ်မႃးၸိူင်ႉၼၼ် ပေႃးမၼ်းၸိူင်ႉၼၼ် ၸင်ႇၵွႆႈမႃးတူၺ်းပေႇတၢင်ႇ။ တေႃႈလဵဝ်ၼႆႉ ၶႃႈၼႆႉၺႃး ပိူၼ်ႈမႃးပႅတ်ႈ ဢေႃႈ မႃးၵူင်ႈဢဝ်ငိုၼ်းၵႂႃႇဢေႃႈ။ ပဵၼ်ၼႆ မႃးတူၺ်းပေႇတၢင်ႇ ၵေႃႈယင်းလီ တီႈမႃးတူၺ်း တေလႆႈၽၢင်ႉသတိ ဢၼ်တီႈတေပေႃႇတၢင်းၼႃႈ ႁႂ်ႈမၼ်းပဵၼ် တေလႆႈဝႄႈလႆႈ။ ၵူၺ်းၵႃႈ ဢၼ်ပူၼ်ႉမႃးတႄႉ တိုၵ်ႉမၼ်း သုတ်းတီႈမၼ်းပဵၼ်ၼႆ ၸင်ႇမႃးတူၺ်းၼႆ လီမႃးတူၺ်း မိူဝ်ႈမၼ်းပႆႇပဵၼ်ၼႃႇ။ ၼႆလႄႈ ပေႇတၢင်ႇၵႃႇလႃႇၼႆႉ လူဝ်ႇလႆႈတူၺ်းၵူႈၵေႃႉ တူၺ်းၵူႈလိူၼ်ၶႅၼ်းလီ တူၺ်းၵူႈပီၶႅၼ်းၵျႃႉ ၼႃႇ တေလႆႈႁူႉၼၼ်ႉၶႃႈၼႃႇ။ ယဝ်ႉ မၢင်ၵေႃႉ ဢမ်ႇႁူႉဝႃႈ တေထုၵ်ႇလီႁဵတ်းၵိၼ်ၵၢၼ်သင် သမ်ႉႁဵတ်းၽိတ်းႁဵတ်းထုၵ်ႇ ႁဵတ်းၽိတ်းႁဵတ်းထုၵ်ႇ သုမ်းငိုၼ်းၵႂႃႇ ပေႃးၵႃႈႁိုဝ်။ ၵူၺ်းၵႃႈ မႃးတူၺ်းပေႇတၢင်ႇ သဵင်ႈငိုၼ်း 1,500 ၵႃႈၼႆႉ ဢမ်ႇယွမ်းမႃးတူၺ်း။ ၵူၺ်းၵႃႈ ပေႃးဝႃႈ လူင်းတိုၼ်းပဵၼ်သႅၼ်ႁူဝ်ပၢၵ်ႇ ႁူဝ်သႅၼ် ႁူဝ်လၢၼ်ႉၼႆႉ သုမ်းၵေႃႈပႄႉၸႂ်။ ၵူၺ်းၵႃႈ မႃးတူၺ်းပေႇတၢင်ႇ 1,500 ႁႂ်ႈႁူႉဝႃႈ ထုၵ်ႇလီႁဵတ်းၵိၼ်ၵၢၼ်သင်ၵႃႈၼႆႉ ယင်းဢမ်ႇမႃးတူၺ်းၼႆႉ ဢမ်ႇပဵၼ်ဢၼ်လီသေလၢႆဢႃႈ ပီႈၼွင်ႉႁဝ်းဝႃႈ။ 15,000 150,000 ၶၢမ်ႇသုမ်းလႆႈ၊ 1,500 သုမ်းဢမ်ႇလႆႈ။ ဝူၼ်ႉတူၺ်းလီလီၶႃႈၼႃႈ။ မိူၼ် ၶပ်းၵႃးၵႂႃႇ ၺႃးတၢင်းႁၵ်းသွၵ်ႇ ၵႃးပိၼ်ႈၼႆႉ ၵႃးၵွႆဢႃႈ လွတ်ႈမႃးလႆႈ။ ၸင်ႇၵွႆႈတိုၵ်ႉတေမႃးႁူႉဝႃႈ ဢေႃႈ တၢင်းၼႆႉ ၵႃႈၼႆႉမၼ်းၵူင်ႉႁၵ်းသွၵ်ႇ။ လူဝ်ႇၽၢင်ႉသတိ ပေႃးမႃးသဵၼ်ႈတၢင်းၼႆႉ ႁဝ်းလူဝ်ႇ ပေႃးႁဝ်းပေႃးလူဝ်ႇႁူႉ ပေႃးလူဝ်ႇတူၺ်းတၢင်း မိူၼ်ပေႇတၢင်ႇၵႃႇလႃႉ ႁဝ်းပေႃးလူဝ်ႇတူၺ်းတၢင်း ဢဝ်သဵၼ်ႈတၢင်း တေၺႃးတၢင်းႁၵ်းသွၵ်ႇတီႈလႂ်။ ပေႃးႁူႉၼႆ ႁဝ်းလူဝ်ႇမီးသတိ ဢမ်ႇႁႂ်ႈပဵၼ်ၵမ်းလဵဝ်ဢႃႈ။ ပဵၼ်ယဝ်ႉၵေႃႈ မႃးတူၺ်းၼႆႉ ဢမ်ႇၸႂ်ႈဝႃႈဢမ်ႇလီၶႃႈၼႃႈ၊ လီတီႈယင်းမႃးတူၺ်း ၵူၺ်းၵႃႈမၼ်းပဵၼ်ၵႂႃႇဢႃႈ။ ပေႃးတေလီလိူဝ်ၼၼ်ႉၼႆႉ ႁဝ်းလူဝ်ႇၽၢင်ႉဝႆႉ ဢမ်ႇႁႂ်ႈမၼ်းပဵၼ်ၼႆၵမ်းလဵဝ်ၼႃႈ။ ဢၼ်ၼႆႉၵေႃႈ လၢတ်ႈမႃးယဝ်ႉ ႁႂ်ႈမႃးတွပ်ႇ လၢတ်ႈၼႄၵမ်းထၢမ် ပီႈၼွင်ႉႁဝ်း လၢတ်ႈမႃးၶႃႈၼေႃႈ။ ဢူဝ်ႇၶေႇ ၵဵင်ႇၶမ်း ၶူၼ်းလိူမ် อยากทราบอะไรที่ได้ข่าวมาว่าคนเกิดช่วงวันหยุดสงกรานต์ตรงกับวันเน่าไม่ดีจริงเปล่าคะ ซินแส ဢမ်ႇၸႂ်ႈၶႃႈ ဢမ်ႇၸႂ်ႈၶႃႈ ဢမ်ႇၸႂ်ႈလႃးလႃးၶႃႈ။ ၵူၼ်းႁဝ်းမိူၼ်သိၼ်သႄႇၵႆႉလႃႈၼေႃႈ ၵိူတ်ႇပီလဵဝ်ၵၼ်ၵေႃႈ ဢမ်ႇၵိူတ်ႇလိူၼ်လဵဝ်ၵၼ်ၶႃႈ။ ၵိူတ်ႇလိူၼ်လဵဝ်ၵၼ်ၵေႃႈ ပီမီး 12 လိူၼ် ဢမ်ႇၵိူတ်ႇလိူၼ်လဵဝ်ၵၼ်၊ ၵိူတ်ႇလိူၼ်လဵဝ်ၵၼ် ဢမ်ႇၵိူတ်ႇဝၼ်းလဵဝ်ၵၼ်။ လိူၼ်ၼိုင်ႈမီး 28 ဝၼ်း 29 ဝၼ်း 30 ဝၼ်း 31 ဝၼ်း။ ၵိူတ်ႇဝၼ်းလဵဝ်ၵၼ်ၵေႃႈ ဢမ်ႇၵိူတ်ႇလႆႈယၢမ်းလဵဝ်ၵၼ်ၶႃႈ။ ဝၼ်းၼိုင်ႈမီး 24 ၸူဝ်ႈမူင်း။ ပေႃးၼၼ် ၵၢၼ်တေတူၺ်းဝႃႈ လီဢမ်ႇလီၼႆႉ လူဝ်ႇဢဝ်ပီ လိူၼ် ဝၼ်း ယၢမ်း ဢၼ်ပဵၼ်ၶွင်ႁဝ်းၼၼ်ႉ မႃးတူၺ်း ၸင်ႇတေႁူႉဝႃႈ မၼ်းလီဢမ်ႇလီ။ ပေႃးမၼ်းလီ လီလွင်ႈသင် ၼႂ်းပီလႂ် လိူၼ်လႂ်၊ ပေႃးမၼ်းဢမ်ႇလီ ဢမ်ႇလီလွင်ႈသင် ၼႂ်းပီလႂ် လိူၼ်လႂ်။ ပေႃးၼၼ် တေႁူႉဝႃႈ လီဢမ်ႇလီလႆႈၼႆ လူဝ်ႇလႆႈဢဝ်ပီ လိူၼ် ဝၼ်း ယၢမ်း မႃးတူၺ်းၶႃႈ။ ဢမ်ႇၸႂ်ႈတူၺ်းၶႄႈဝႃႈ ၵိူတ်ႇၼႂ်းၶျူင်ႈၼႆႉ ၶႄႈၶႂၢမ်းဝႃႈ ၶျူင်ႈ ဢၼ်ဝႃႈၼႆႉ မၼ်းၵေႃႈ မၼ်းၵႂၢင်ႈၼႃႇဢႃႈ ၼႃႇ။ ဢူဝ်ႇၶေႇ ဢၼ်ၼႆႉ တွပ်ႇၶမ်းထၢမ်ၵၼ်ၼေႃႈ။ ဢမ်ႇၸႂ်ႈၶႃႈ ဢမ်ႇၸႂ်ႈဝႃႈ ၵိူတ်ႇဝၼ်းၼဝ်ႈ ဢမ်ႇလီၶႃႈ။ လီၶႃႈ ၵိူတ်ႇဝၼ်းၼဝ်ႈ ပဵၼ်သထေးၵေႃႈမီးၶႃႈ ၼႃႇ။ ဢူဝ်ႇၶေႇ ပေႃးမီးၵႂၢမ်းထၢမ် မၼ်းၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ။ မိူဝ်ႈၼႆႉ သိၼ်သေႁဝ်း ဢဝ်ဝၢင်းၶိဝ်းပႅတ်ႈလီလီ တင်းၼမ်ႁႂ်ႈလႆႈ တႃႇတေမႃးလၢႆႉသူတ်းပၼ် ၼမ်ႉႁူႉပီႈၼွင်ႉႁဝ်းၶႃႈ။ ပေႃးမီးၵႂၢမ်းထၢမ် ထၢမ်ၶဝ်ႈမႃး သိၼ်သေတေၽယႃးယၢမ်းတွပ်ႇဢဝ်လႆႈၵူႈၵႂၢမ်းထၢမ်ၶႃႈ။ တေၸွႆႈၵူတ်းသျႄးပၼ်ဢိတ်းၶႃႈၼေႃႈ ပၼ်ႁႅင်းၸႂ်သိၼ်သေ သိၼ်သေ ဢမ်ႇလူဝ်ႇငိုၼ်းၶႃႈ ဢမ်ႇလူဝ်ႇၶမ်းၶႃႈ။ လွႆးငိုၼ်းလွႆးၶမ်းမႃးလႄႈ သိၼ်သေၵေႃႈ တွပ်ႇပၼ်ၼႆၵေႃႈ ဢမ်ႇၸႂ်ႈၵူႈမဵဝ်းၵေႃႈၶႃႈၼႃႇ။ ၵူၺ်းၵႃႈ ၶႄႈ ၸွႆႈၵူတ်းသျႄးပၼ်ၼႆၵေႃႈ သိၼ်သေၵေႃႈ တွပ်ႇပၼ်ဢဝ်ၶႃႈ။ ပေႃးပဵၼ်ၵႂၢမ်းထၢမ်ဢၼ်တီႈ လႆႈၸႂ်ႉၶၢဝ်းယၢမ်းႁၢင်ႈၶႃႈၼႃႇ။ ဢူဝ်ႇၶေႇ လႆႈႁူႉၵၼ်ၼေႃႈ ၵဵင်ႇၶမ်းၼေႃႈ ဝႃႈ ၵိူတ်ႇမႅၼ်ႈၶျူင်ႈသူင်ႇၵၢၼ်း မၼ်းဢမ်ႇၸႂ်ႈဝႃႈဢမ်ႇလီၶႃႈ။ ဢၼ်ပဵၼ်သထေးၵေႃႈမီးၶႃႈ ဢၼ်ၵိူတ်ႇမႅၼ်ႈၶျူင်ႈသူင်ႇၵၢၼ်းၼၼ်ႉၶႃႈၼႃႇ။ ဢူဝ်ႇၶေႇ မႃးတူၺ်းထႅင်ႈ ပီႈၼွင်ႉႁဝ်းထၢမ်မႃးဝႃႈ ႁဵတ်းၸိူင်ႉႁိုဝ်လႄႈ တေမီးတေလူၺ်း ထၢမ်ဝႃႈ ႁဝ်းတေမီးတေလူၺ်းလႆႈၵႃႈႁိုဝ်ၼႆၶႃႈဝႃႈ။ ထၢမ်မႃးၶႃႈၼႃႇ ႁဝ်းတေမီးတေလူၺ်းလႆႈၵႃႈႁိုဝ် ထၢမ်မႃးၸိူင်ႉၼႆၶႃႈ။ ႁဝ်းသိၼ်သေၵေႃႈ တေလၢတ်ႈၼႄဝႃႈ ၽူႈႁူႉၼႂ်းၵႃႈပၢၼ်ၵဝ်ႇမိုၼ်ႉ လႆႈလၢတ်ႈဢဝ်ဝႆႉဝႃႈ ဢၼ်ၼႆႉၶႃႈလူး တေဢၢၼ်ႇဝႃႈ ၶမ်းသင်ၶႃႈၼႆႉ ၶမ်းဢိၼ်ႇၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၸဝ်ႈၶႃႈ။ ပေႃးဢၢၼ်ႇၸႂ်ႈၸိုင်ၵေႃႈ ၶဵၼ်မႃး ႁႂ်ႈမၼ်းမၢၼ်ႇဢိတ်း တေလႆႈဢၢၼ်ႇႁႂ်ႈမၼ်းမၢၼ်ႇၶႃႈၼေႃႈ။ ဝႃႈမၼ်းၸႂ်ႈၵေႃႈ ၶႂၢင်ႉဢိတ်းၼႆႉ ၸွႆႈသျႄးပၼ်ၶႃႈၼေႃႈ။ ပေႃးၶဝ်ႈမႃး ၸွႆႈသျႄးပၼ်ၶႃႈ။ ဢၼ်ၶဝ်ထၢမ်ၶဝ်ႈမႃးဝႃႈ ႁဝ်းတေမီးတေလူၺ်း တေပဵၼ်သထေးၼၼ်ႉၼႃႇ လႆႈၵႃႈႁိုဝ်ၼႆၶႃႈဝႃႈ။ ႁဝ်းၵေႃႈ သိၼ်သေတေလၢတ်ႈဝႃႈ ၽူႈႁူႉၼႂ်းၵႃႈပၢၼ်ၵဝ်ႇမိုၼ်ႉ လႆႈလၢတ်ႈဢဝ်ဝႆႉဝႃႈ ၸူဝ်ႈၵူၼ်းႁဝ်း တေလီႁႃႉႁၢႆႉ ၶိုၼ်ႈယူႇလူၺ်ႈလွင်ႈတၢင်းသၢမ်မဵဝ်းၶႃႈ။ လၢႆမဵဝ်း သၢမ်မဵဝ်းၶႃႈ။ မီးသင် မီး ဢူဝ်ႇၶေႇ မီးၸႃႇတႃႇၵူၼ်း ယဝ်ႉၵေႃႈ ၸႃႇတႃႇၾႃႉ ၸႃႇတႃႇလိၼ်ၶႃႈ ၼႃႇ။ ၸႂ်ႈယဝ်ႉၶႃႈ ဢေႃႈၶႃႈ။ ၸွႆႈသျႄးပၼ်ဢိတ်းၶႃႈၼႃႈ ယိၼ်းၸူမ်းၶႃႈ။ ၸႃႇတႃႇၵူၼ်း ပွင်ႇဝႃႈသင် ၸႃႇတႃႇၵူၼ်း ၼႃႇ မီးၸႃႇတႃႇၵူၼ်း ၸႃႇတႃႇၾႃႉ ၸႃႇတႃႇလိၼ်။ ၸႃႇတႃႇၵူၼ်း ပွင်ႇဝႃႈသင် ၸႃႇတႃႇၵူၼ်း ပွင်ႇဝႃႈ ၵၢၼ်ႁဵတ်းၵၢၼ်သၢင်ႈၶွင်ႁဝ်းၼၼ်ႉၵူၺ်း။ ပွင်ႇဝႃႈ ၵၢၼ်ႁဵတ်းသၢင်ႈၶွင်ႁဝ်းၼၼ်ႉၵူၺ်း။ မိူၼ်ၼင်ႇ ၼမ်ႉၵတ်ႉ တၢင်းၶတ်းၸႂ် သတိပိၺ်ႇၺႃႇ လၢႆးတိၼ်လၢႆးမိုဝ်း လွၵ်းလၢႆး ၵႂၢမ်းယိူင်းမၢႆ လႄႈ ၵၢၼ်ႁဵတ်း ၼႃႇ ၵၢၼ်ႁဵတ်းတူဝ် ပိူၼ်ႈႁွင်ႉ ၵၢၼ်ထမ်းတူဝ် တေႃႇၵူၼ်းလွပ်ႈၶၢင်ႈ ၼႃႇ ၵၢၼ်ႁဵတ်းတူဝ် ၵၢၼ်ဝႆႉၼိူဝ်ႉဝၢင်းတူဝ် တေႃႇၵူၼ်းႁိမ်းႁွမ်း မိူၼ်ၼင်ႇ ႁဵတ်းလီၸွမ်းတီႈပိူၼ်ႈ ၼႃႇ ပိူၼ်ႈၵေႃႈတေ ႁဵတ်းလီၸွမ်းတီႈပိူၼ်ႈ ၵေႃႈတေမီးၵူၼ်းတီႈႁၵ်ႉႁဝ်း လႄႈ ၶႂ်ႈၸွႆႈလိူဝ် ၵမ်ႉထႅမ်ႁဝ်းၼၼ်ႉၶႃႈၼႃႇ။ ဢၼ်ၼႆႉ ၸႃႇတႃႇၵူၼ်း ၸႃႇတႃႇၵူၼ်း။ ဢၢၼ်ႇၶွမ်းမႅၼ်ႉၵမ်းၶႃႈၼႃႇ။ ၵဵင်ႇၶမ်းၶႃႈၼေႃႈ။ ဢူဝ်ႇၶေႇ ၵဵင်ႇၶမ်း แต่ไม่ใช่ตัวเก่งคำหรอก เก่งคำเกิดเดือนมกราคมนะ วันจันทร์ ปี 2525 2525 ၼႆႉပဵၼ်ပီမႃၶႃႈၼေႃႈ။ เฮ้ย เมื่อไหร่จะรวย ပေႃးထွမ်ႇတူၺ်းၶႃႈ ပေႃးထွမ်ႇတူၺ်းၶႃႈ ႁဝ်းတိုၼ်းတေလၢတ်ႈဢဝ်ၶႃႈ ၸႂ်ၶျႄႉၼႆႉၶႃႈၼႃႇ။ ဢူဝ်ႇၶေႇ မိူၼ်ႁဝ်းလၢတ်ႈၼၼ်ႉၼႃႇ ၸႃႇတႃႇၵူၼ်းၼႆႉ ပဵၼ်ၵၢၼ်ႁဵတ်းၵၢၼ်သၢင်ႈၶွင်ႁဝ်း ၵၢၼ်ႁဵတ်းၵၢၼ်သၢင်ႈၶွင်ႁဝ်း ပဵၼ်တူဝ်ႁဝ်း လွင်ႈတၢင်းၼႆႉ ႁဵတ်းပွင်ၶပ်းၶိုင်ႁႂ်ႈတိူဝ်းတွၼ်းလႆႈၶႃႈ။ ၶႂ်ႈဢွင်ႇမႅင်ႇလွင်ႈလႂ် ၵေႃႈႁႂ်ႈၶတ်းၸႂ်ၼႂ်းလွင်ႈၼၼ်ႉ။ ၶႂ်ႈပဵၼ်ၵူၼ်းမေႃမႄးလူတ်ႉမႄးၵႃးၵေႃႈ ၵႂႃႇႁဵၼ်းႁႂ်ႈပေႃးမေႃ၊ ၶႂ်ႈပဵၼ်ၵူၼ်းမေႃမႄးၶွမ်ႇပိဝ်ႇတႃႇၵေႃႈ ၵႂႃႇႁဵၼ်းႁႂ်ႈပေႃးမေႃ၊ ၶႂ်ႈပဵၼ်ၵူၼ်းမေႃပၢႆးလွင်ႈထႅၵ်ႉၼူဝ်ႇလူဝ်ႇၵျီႇ ပဵၼ်ပၢႆးလွင်ႈမႄးထူဝ်းရသပ်း ၾူၼ်းၼႆၵေႃႈ ၵႂႃႇႁဵၼ်းႁႂ်ႈပေႃးမေႃ။ ႁဝ်းၶႂ်ႈပဵၼ်ၵူၼ်းႁွင်ႉၽဵင်းၼႆၵေႃႈ ၵႂႃႇႁဵၼ်းႁႂ်ႈပေႃးမေႃ။ ႁဝ်းၶႂ်ႈပဵၼ်ၵူၼ်းၵႃႈလမ်းဝူင်းၵေႃႈ ၵႂႃႇႁဵၼ်းႁႂ်ႈပေႃးမေႃ။ ႁဝ်းၶႂ်ႈပဵၼ်တွၵ်ႇတႃႇၼႆၵေႃႈ ၵႂႃႇႁဵၼ်းႁႂ်ႈပေႃးဢွင်ႇမိၼ်။ ၸွမ်းၼႆႉ မၼ်းပဵၼ်တူဝ်ႁဝ်းၶႃႈ တူဝ်ႁဝ်း။ ဢၼ်ၼႆႉ ႁဝ်းႁဵတ်းႁႂ်ႈမၼ်းတိူဝ်းတွၼ်းလႆႈ ၶိုၼ်ႈယႂ်ႇလႆႈ ႁဵတ်းႁႂ်ႈမၼ်းၶိုၼ်ႈယႂ်ႇလႆႈ ၽတ်ႉထၼႃးလႆႈ ၶတ်းၸႂ်။ ႁဝ်းလူဝ်ႇမီးတၢင်းၶတ်းၸႂ် ႁႂ်ႈမၼ်းပဵၼ်ၵႂႃႇဝႆႉ။ ဢၼ်ၼႆႉ ပဵၼ်ႁွင်ႉၸႃႇတႃႇၵူၼ်းၼႃႇ။ ႁႃတၢင်းႁူႉၽိူမ်ႈ ႁႂ်ႈႁူႉတႄႉ ႁဵတ်းပဵၼ်လႆႈ လီငၢမ်း ၶႅမ်ႉလႅပ်ႈ လူင်ႉလႅၼ်ႇ ၼႃႇ။ ပေႃးၵႂၢမ်းထႆးၵေႃႈ လဵၼ်ႈႁဵတ်းႁႂ်ႈပေႃးပဵၼ် ผู้ชำนาญการ ၼႃႇ ၵေႃႈတေၽိူမ်ႈဢူဝ်းၵၢတ်ႇ တီႈတေၵႂႃႇၸူး ႁွတ်ႈၽႅဝ်တၢင်းယိူင်းမၢႆ ၼႂ်းယၢမ်းတီႈ ၸင်ႇဝႃႉ ၸူဝ်ႇႁဝ်းမၼ်းပိုတ်ႇယဝ်ႉၼၼ်ႉၼႃႇ ၸူဝ်ႇႁဝ်းမၼ်းလီယဝ်ႉ။ တွင်ႈတၢင်းပီႈၼွင်ႉႁဝ်း ဢၼ်ၶဝ်ႈမႃးဢိတ်းၶႃႈ။ ဝဵင်းသိပ်းသွင်ၼၢင်း သႃႇမၼ်ႇတႃႇ ႁႂ်ႈယုမ်ႉမႃးၼႆၶႃႈဝႃႈ။ ဢေႃႈၶႃႈ မႂ်ႇသုင်ၶႃႈ။ လၢဝ်လၢဝ်ၶႃႈၼေႃႈ။ ႁဵတ်းၼႆမႃးၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယုၵ်ႉၼိဝ်ႉမႃးထႅင်ႈ။ ဢူဝ်ႇၶေႇ မႂ်ႇသုင်ၶႃႈ။ ယိၼ်းၸူမ်းၼမ်ၶႃႈ ၸွႆႈသျႄးပၼ်ဢိတ်းၶႃႈၼေႃႈ။ ၵမ်းၼႆႉ မႃးထႅင်ႈ ၶေႃႈထူၼ်ႈသွင်ၼႆႉ ၸႃႇတႃႇၾႃႉ မၼ်းၵေႃႈ ၸႃႇတႃႇၵူၼ်းၵႂႃႇၶႃႈၼေႃႈ။ ၸႃႇတႃႇၵူၼ်း ယူႇတီႈတူဝ်ၵူၼ်းႁဝ်း။ ပေႃးဝႃႈၵူၼ်းႁဝ်း မီးၼမ်ႉႁူႉ မီးၼမ်ႉၵတ်ႉထၢင်ႇ ဢူဝ်းၵၢတ်ႇၶဝ်ႈမႃးၼမ်ၵႃႈႁိုဝ် ၶဝ်ယဝ်ႉပဵၼ်တၢင်းတုၵ်ႉၸႂ်တူဝ်ၸဝ်ႈၵဝ်ႇၵူၺ်း။ မိူၼ်ႁိုဝ်ၶႃႈ မိူၼ်ႁဝ်း ႁဝ်းဢမ်ႇမေႃလၢတ်ႈၵႂၢမ်းဢႃႈ၊ ႁဝ်းဢမ်ႇမေႃလၢတ်ႈၵႂၢမ်း၊ ႁဝ်းဢမ်ႇမီးၶေႃႈမုၼ်း၊ ႁဝ်းဢမ်ႇလႆႈဢၢၼ်ႇလိၵ်ႈ၊ ႁဝ်းဢမ်ႇလႆႈႁဵၼ်းႁူႉ။ ထိုင်ၶၢဝ်းယၢမ်းမႃး ၵႂႃႇတီႈပၢင်ၵုမ်ၵူၼ်းတင်းၼမ် ပိူၼ်ႈၽိတ်ႈမွၵ်ႇဢဝ် ပီႈသြႃႇႁဝ်း ၶိုၼ်ႈမႃးလၢတ်ႈၼႄပၼ် ပီႈသြႃႇသိၼ်သႄႇႁဝ်း ၶိုၼ်ႈမႃးလၢတ်ႈၼႄပၼ်တီႈၵႄႈၵူၼ်းတင်းၼမ် ႁႂ်ႈလႆႈထွမ်ႇငိၼ်း ပၢႆးဝူၼ်ႉ ၼမ်ႉၵတ်ႉၶႅၼ်ႇ လူင်ႉလႅၼ်ႇ ပၢႆးႁူႉႁၼ်ၶွင်သိၼ်သႄႇႁဝ်းၽွင်ႈၶႃႈၼႆ။ ပိူင်တႅၵ်ႈဝႃႈ သိၼ်သႄႇဢမ်ႇမီးတၢင်းႁူႉ ဢမ်ႇႁူႉ ဢမ်ႇလႆႈဢၢၼ်ႇႁင်းဝႆႉ။ သိၼ်သႄႇၶိုၼ်ႈမိူဝ်းၵမ်မႆးၵေႃႈ ပဵၼ်ၸိူင်ႉၶႃႈ ၵုမ်ႇသၼ်ႇႁူဝ်ၵူၺ်းၶႃႈၼႃႇ။ မိူၼ်ၸိူင်ႉႁိုဝ် တေဝႃႈၵတ်းၼႃႇ ၵေႃႈသမ်ႉႁိူဝ်ႇပေႃးၸိုမ်းၼႃႇ၊ တေဝႃႈမႆႈ ၵေႃႈသမ်ႉပေႃးသၼ်ႇ။ မိူၼ်ၸဝ်ႈသုၶမ်းႁဝ်းၵႆႉလၢတ်ႈၼၼ်ႉၼႃႇ၊ တေဝႃႈမႆႈ ႁွၼ်ႉႁွၼ်ႉမႆႈမႆႈၵေႃႈ သမ်ႉပေႃးသၼ်ႇ၊ ၼၼ်ႉတေဝႃႈမႆႈဢိူဝ်ႈၼၼ်ႉ။ တေဝႃႈၵတ်းၵေႃႈ ႁိူဝ်ႇသမ်ႉပေႃးၸိုမ်းဢႃႈ၊ သမ်ႉပေႃးလိုမ်းၵႂႃႇၵူႈလွင်ႈ ဢၼ်တေလၢတ်ႈၼၼ်ႉ။ ဢၼ်ၼႆႉ ပွင်ႇမွၵ်ႇဝႃႈ ႁဝ်း ဢမ်ႇမီးၼမ်ႉႁူႉ ဢမ်ႇမီးၼမ်ႉၵတ်ႉ ဢမ်ႇမီးၼမ်ႉၶႅၼ်ႇ တေႃႇႁႂ်ႈဢူဝ်းၵၢတ်ႇၶဝ်ႈမႃးထိုင်တိၼ်ထိုင်မိုဝ်း ႁဝ်းၵေႃႈဢမ်ႇၸၢင်ႈႁဵတ်းၵၢၼ်ၼၼ်ႉ ဢမ်ႇပေႃးမႃးပဵၼ်ၵၢၼ်ၼၼ်ႉ။ ဢၼ်ၼၼ်ႉပဵၼ်ၸႃႇတႃႇၵူၼ်းၶႃႈၼႃႇ။ ဢၼ်ဢူဝ်းၵၢတ်ႇၼၼ်ႉ ပဵၼ်ၸႃႇတႃႇၾႃႉၶႃႈၼၼ်ႉ ၸူဝ်ႈႁဝ်းလီဢမ်ႇလီၼႆၶႃႈၼႃႇ။ ဢၼ်ၼၼ်ႉပဵၼ်ၸူဝ်ႈလႄႈ ပၺ်ႇၺႃႇဢၼ်လီဢမ်ႇလီ ၼႂ်းပီလႂ် လိူၼ်လႂ် ဝၼ်းလႂ် ယၢမ်းလႂ်။ ၵူၺ်းၵႃႈ ၸႃႇတႃႇၵူၼ်းၼႆႉ ပိုၼ်ႉထၢၼ်ၼႆႉ ၸႃႇတႃႇၵူၼ်းလူဝ်ႇမီး တူဝ်တင်ႈလူဝ်ႇမီး။ တူဝ်တင်ႈၼႆႉ မိူၼ်ၸႃႇတႃႇ ပေႃးဝႃႈ ၶႂၢမ်းသႃႇမၢတ်ႈႁဝ်းမီး ၶႂၢမ်းသႃႇမၢတ်ႈႁဝ်းမီး ဢူဝ်းၵၢတ်ႇမၼ်းၶဝ်ႈမႃး မိူၼ်ဝႃႈ ပုင်ႇတႅင် လုင်းၸေးလေးၵေႃႇမိူင်းႁဝ်း လုင်းၸေးလေးၵေႃႇမိူင်းႁဝ်း မီးၼမ်ႉၵတ်ႉၼမ်ႉၶႅၼ်ႇ မီးၺၢၼ်ႇလူင်ႉလႅၼ်ႇ မီးပၢႆးႁူႉလီ ၼမ်ႉၵတ်ႉၼမ်ႉၶႅၼ်ႇ ပၢႆးႁူႉတဵမ်ထူၼ်ႈ ၵႂႃႇႁွတ်ႈတီႈလႂ် ၽိတ်ႈပၢင်းလုင်းၸေးလေးၵေႃႇမိူင်းႁဝ်း ၶိုၼ်ႈမႃးပၼ်တၢင်းႁူႉတၢင်းႁၼ် ပၼ်ပီႈၼွင်ႉႁဝ်းၽွင်ႈၶႃႈ ပၼ်ပီႈၼွင်ႉၽူႈထွမ်ႇငိၼ်းႁဝ်းၽွင်ႈၶႃႈၼႆ လုင်းၸေးလေးၵေႃႇမိူင်း ၶိုၼ်ႈမိူဝ်းလၢတ်ႈလႆႈၵမ်းလဵဝ် ၵွပ်ႈသင် လုင်းၸေးလေးၵေႃႇမိူင်းႁဝ်း မီးၼမ်ႉၵတ်ႉၼမ်ႉၶႅၼ်ႇ ၼႂ်းၸႃႇတႃႇၵူၼ်းၶႃႈၼႃႇ။ လုင်းၸေးလေးၵေႃႇမိူင်း မီးလူဝ်ႇဢူဝ်းၵၢတ်ႇၵူၺ်း ႁႂ်ႈပိူၼ်ႈၽိတ်ႈပၢင်းၽိတ်ႈမွၵ်ႇၵူၺ်း။ လုင်းၸေးလေးၵေႃႇမိူင်းႁဝ်း လၢတ်ႈလႆႈၵမ်းလဵဝ်။ ဢၼ်ပိူၼ်ႈၽိတ်ႈပၢင်းၽိတ်ႈမွၵ်ႇၼၼ်ႉ ဢၼ်ၼၼ်ႉပိူၼ်ႈႁွင်ႉဢူဝ်းၵၢတ်ႇ ဢၼ်ၼၼ်ႉပိူၼ်ႈႁွင်ႉၸႃႇတႃႇၾႃႉ။ ၸႃႇတႃႇၵူၼ်းၼႆႉ ၼမ်ႉၵတ်ႉၶႅၼ်ႇလူဝ်ႇမီး။ ပေႃးဢမ်ႇမီးၼမ်ႉၵတ်ႉၶႅၼ်ႇ မီးၸႃႇတႃႇၾႃႉမႃး သၼ်ႇယွင်ႇယွင်ႇဝႆႉ ထိုင်ၶိင်ႇၶၢဝ်းယၢမ်းမႃး မူတ်းတေလၢတ်ႈႁၼ်။ ၵွပ်ႈၼၼ်ၼႆႉ ၸႃႇတႃႇၵူၼ်းၼႆႉ သမ်ၶၼ်လိူဝ်ပိူၼ်ႈ။ ဢွၼ်တၢင်းတီႈတေမႃးတူၺ်းၸႃႇတႃႇၾႃႉ လူဝ်ႇတူၺ်းၸႃႇတႃႇၵူၼ်းၼေႃႈ။ ႁဝ်းမီးၼမ်ႉၵတ်ႉၼမ်ႉၶႅၼ်ႇၼႃႇ ႁဝ်းမေႃႁၢင်ႈ။ ဢူဝ်ႇၶေႇ။ လိူဝ်သူဢမ်ႇႁၵ်ႉၽႂ် ၵူတ်းလၢႆႉမႃး လၢၼ်ႉလၢႆႉၼႆၶႃႈ ဢေႃႈၶႃႈ။ ယူႇၼီႇတီႇယႃႇ ၶျဵင်းမႆႇ ယၢမ်ႈတူင်ႉတၵ်ႉၵၼ်ၼေႃႈ။ สวัสดีค่ะ แชร์ให้แล้วจ้า ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ယူႇၼီႇတီႇယႃႇၼႆႉ လႆႈတူင်ႉတၵ်ႉၵၼ် ၶႂ်ႈဝႃႈၵူႈလၢႆႉၼေႃႈ။ ၵမ်းၼႆႉမႃး ၸႃႇတႃႇၾႃႉ ၸႃႇတႃႇၾႃႉၼႃႇ ၸႃႇတႃႇၾႃႉ ၸႃႇတႃႇၾႃႉၼႆႉ တီႈႁွင်ႉၵၼ်ငၢႆႈငၢႆႈဝႃႈ ၸူဝ်ႇၼၼ်ႉၼႆႉ ၸႃႇတႃႇၾႃႉၼႆႉ ပဵၼ်ၸူဝ်ႇၶႃႈၼႃႇ ပဵၼ်ၸူဝ်ႇ။ ပဵၼ်ၽလင်းငၢၼ်းၶွင်ၸၵ်ႉၵဝၢၼ်း တေဝႃႈၸိူင်ႉႁိုဝ်ၶႃႈ။ ၽႂ်ဢၼ်လူင်းလႅၼ်ႇၵႂၢမ်းတႆးၵေႃႈ ၸွႆႈလၢတ်ႈမႃးပၼ်ဢိတ်းၶႃႈၼႃႇ။ ၽလင်းငၢၼ်းၼႆႉ တေပွင်ႇၵႂၢမ်းတႆးဝႃႈၸိူင်ႉႁိုဝ်ၶႃႈ။ ၸၵ်ႉၵဝၢၼ်းၶႃႈလူး ၵမ်ႇၽႃႇၶႃႈၼေႃႈ။ ဢူဝ်ႇၶေႇ ၽလင်းငၢၼ်းၶွင်ၵမ်ႇၽႃႇၶွင်ႁဝ်းၼႆႉ ၶွင်ၸၵ်ႉၵဝၢၼ်း ၶွင်တႄႇလၶၢဝ်းယၢမ်း ႁူမ်ႈငဝ်းသႃႇသၼႃႇ မႂ်ႇသုင်ယၢမ်းၵၢင်ၼႂ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ပၼ်ႁႅင်းယူႇၶႃႈ ၶူးၸိၼ်းသႄႇ။ ဢေႃႈၶႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ ပဵၼ်ႁိုဝ်ၽွင်ႈၶႃႈလႃႇ ၸဝ်ႈ ၸၢင်ႉၵိူတ်ႇပီ 1350 ၶု ၵိူတ်ႇပီသိူဝ် ၵိူတ်ႇလိူၼ် 12 လွင်ႈ 5 ၶမ်ႈ ၵိူတ်ႇၶၢဝ်းယၢမ်း 9 မူင်းတေႃႇ 10 မူင်းၵၢင်ၼႂ် လုၵ်ႈဝၼ်း ၸၼ်ႇၼေႇၶႃႈ။ ဢေႃႈၶႃႈ ၸွႆႈ ၸဝ်ႈၸၢင်ႉႁဝ်း ၸွႆႈၶဵၼ်ၵႂၢမ်းထၢမ်ၼႆႉ သူင်ႇၶဝ်ႈၵႂႃႇၼႂ်း မႅတ်ႉသဵၼ်ႇၵျႃႇ ၶွင်သိၼ်သႄႇႁဝ်းၶႃႈၼႃႇ။ ယဝ်ႉသိၼ်သႄႇႁဝ်းၵေႃႈမႃး တွပ်ႇပၼ်ၸဝ်ႈၸၢင်ႉႁဝ်းၶႃႈၼႃႇ။ တေတွပ်ႇပၼ်ယူႇၶႃႈ တေတွပ်ႇပၼ်ယူႇ တေတွပ်ႇပၼ်ၵႂၢမ်းထၢမ်ၼႆႉ။ ၵူၺ်းၵႃႈ ပေႃးတေသွၵ်ႈတႄႇလဵဝ်ၼႆႉ မၼ်းတေၸႂ်ႉၶၢဝ်းယၢမ်းဢိတ်းၼိုင်ႈလႄႈ ၵူၺ်းၵႃႈ သင်ဝႃႈမီးၶၢဝ်းယၢမ်းၵေႃႈ တေတွပ်ႇပၼ်တႄႇလဵဝ်ၼႆႉ။ ၵူၺ်းၵႃႈ မၼ်းပဵၼ်ၶေႃႈမုၼ်းသုၼ်ႇတူဝ်ၶႃႈ ၸိူင်ႉၼႆ။ ပေႃးပိုတ်ႇၽူၺ်လႆႈၼႆၵေႃႈ တေလၢတ်ႈၵၼ်လႆႈ။ ပေႃးသင်ဝႃႈ ပဵၼ်ၶေႃႈမုၼ်းသုၼ်ႇတူဝ်ၼႆ ၶႂ်ႈႁူႉၵေႃႉလဵဝ်ၼႆၵေႃႈ ၸွႆႈၶဵၼ်ၶဝ်ႈၵႂႃႇၼႂ်း မႅတ်ႉသဵၼ်ႇၵျႃႇ ပၼ်ၼႆၶႃႈၼေႃႈ။ ဢၼ်တေႃႇၶႃႈ ယဝ်ႉသိၼ်သႄႇတေတွပ်ႇပၼ်ၶႃႈ လၢတ်ႈပၼ်ၶႃႈ။ ၵဵင်ႇၶမ်း ႁႅင်းၼႂ်းၵမ်ႇၽႃႇ။ ၸႂ်ႈၶႃႈ။ ႁႅင်းၼႂ်းၵမ်ႇၽႃႇ။ လႆႈဢႃႈ ၵႂၢမ်းတႆးၵမ်းၼႆႉ လႆႈတင်းၶေႃး။ ပေႃႈတႆးမႄႈတႆးၶႃႈ ၽိုၵ်းယူႇ မႃးႁဵၼ်းဢဝ်ၼမ်ႁူႉတၢင်းမိူင်းထႆးလႄႈ မၼ်းၸပ်းၵႂၢမ်းထႆးၶႃႈ တႆးၸပ်းၽႃႇ။ ၸွႆႈလၢတ်ႈပၼ်ၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢူဝ်ႈ ၵဵင်ႇၶမ်းၼႆႉ ၵဵင်ႇ ၵဵင်ႇ ၵဵင်ႇ။ ႁႅင်းၼႂ်းၵမ်ႇၽႃႇ။ ဢူဝ်ႇၶေႇ ႁႅင်းၼႂ်းၵမ်ႇၽႃႇ။ ဢၼ်တီႈၶဵၼ်ဝႆႉၵၼ်ၶႃႈ ယွၼ်ႉၼႆႉ ၵမ်း ၵူဝ်လိုမ်းဢႃႈ။ ႁႅင်းၼႂ်းၵမ်ႇၽႃႇၶႃႈၼေႃႈ။ ဢူဝ်ႇၶေႇ ႁႅင်းၼႂ်းၵမ်ႇၽႃႇ။ ဢူဝ်ႇၶေႇ ဢၼ်ၼႆႉပဵၼ် ၵႂၢမ်းထႆးဝႃႈ พลังงานในจักรวาล ၼႃႇၶႃႈ။ ဢူဝ်ႇၶေႇ ၼၼ်ႉပႄႇဝႃႈၸိူင်ႉၼႆ။ ယိၼ်းၸူမ်းၶႃႈ ၵဵင်ႇၶမ်း တီႈမႃးၸွႆႈတွပ်ႇပၼ်။ ဝဵင်း 12 ၼၢင်း မႂ်ႇသုင်ၶႃႈ။ ပီ 2018 ပဵၼ်ပီသင်ၶႃႈ။ ပီ 2018 ၵေႃႈ ပီတီႈပူၼ်ႉမႃး ၼၼ်ႉၼေႃႈ။ ပီ 2018 ၵေႃႈပဵၼ် ပီၼႆႉပဵၼ်ပီမူ ပီ 2018 ၵေႃႈပဵၼ်ပီမႃၶႃႈ ပီမႃ။ ဢူဝ်ႇၶေႇ ၵမ်းၼႆႉ ၸႃႇတႃႇၾႃႉၼႃႇ မိူဝ်ႈၵႆႈ ၵဵင်ႇၶမ်းမႃးလၢတ်ႈမႃးယဝ်ႉ ႁႅင်းၼႂ်းၵမ်ႇၽႃႇၶႃႈ။ ဢူဝ်ႇၶေႇ ႁႅင်းၼႂ်းၵမ်ႇၽႃႇ ၶွင်ၵူႈၶၢဝ်းယၢမ်း ၼင်ႇၵၼ်ၼေႃႈ။ ၶွင်ၵူႈၶၢဝ်းယၢမ်း မၼ်းတေ တီႈမၼ်းသူင်ႇၶဝ်ႈမႃး မီးပတိၵိရိယႃး ၼႂ်း ၵႂၢမ်းတႆး ၸွႆႈတႅမ်ႈမႃးထႅင်ႈၽွင်ႈၶႃႈ။ ပတိၵိရိယႃး ၼႆဝႃႈၸိူင်ႉၶႃႈၼၼ်ႉ ပေႃးၵႂၢမ်းထႆးဝႃႈ ปฏิกิริยาในทางบวก ဢပွင်းၶႃႈၼႃႇ ဢပွင်း မၼ်းဢၼ်တီႈ ႁႅင်းၼႂ်းၵမ်ႇၽႃႇ တီႈမၼ်းၶဝ်ႈမႃးမီးပတိၵိရိယႃး ၼႂ်းတၢင်းဢပွင်း ၼႂ်းတၢင်းပွၵ်ႇ လႄႈ တၢင်းလူပ်ႉၼႃႇ မီးပွၵ်ႇလႄႈမီးလူပ်ႉ ၶဝ်ႈမႃး မီးတၢင်းပွၵ်ႇလႄႈတၢင်းလူပ်ႉ ယဝ်ႉၵေႃႈ ႁႅင်းၼႂ်းတူဝ်ၶွင်ႁဝ်း ဢၼ်မၼ်းၶဝ်ႈမႃးမီးၽွၼ်း မီးႁႅင်းတေႃႇၼႂ်းတူဝ်ၶွင်ႁဝ်း ၵမ်းတေသပ်းလႅင်းၼႄၶႃႈၼေႃႈ ဢမ်ႇပွင်ႇၸႂ်ၵေႃႈ မိူၼ်ၸိူင်ႉႁိုဝ် မိူၼ်ၼင်ႇဝႃႈ ၽလင်း ပေႃးၶႂ်ႈႁူႉဝႃႈ ၽလင်းငၢၼ်းဢၼ် ႁႅင်းၼႂ်းၵမ်ႇၽႃႇၼႃႇ မၼ်းၵေႃႈ ယိင်းၵဵင်ႇၶမ်းမႃးလၢတ်ႈၼေႃႈ။ ဢၼ်ပေႃးၶႂ်ႈႁူႉဝႃႈ ႁႅင်းၼႂ်းၵမ်ႇၽႃႇၼႆႉ မၼ်းမီးၽွၼ်းတေႃႇႁဝ်းၸိူင်ႉႁိုဝ်ၼႆ ၼၢင်းယိင်းတေႁူႉလီၶႃႈ တေႁူႉၸိူင်ႉႁိုဝ် ဢၼ်ၼၼ်ႉ ၵူၼ်းၸၢႆးၵေႃႈႁူႉလႆႈမိူၼ်ၵၼ်ၶႃႈ။ တေႁူႉလႆႈသိုဝ်ႈ ၸွင်ႇပွင်ႇၸႂ်ႁေ ပွၵ်ႈဝႃႈ ႁဵတ်းသင်လႄႈပိူၼ်ႈႁွင်ႉ ပေႃးၾႆးလႅင်မႄႈယိင်းမႃးၼႆ ႁဵတ်းသင်လႄႈပိူၼ်ႈႁွင်ႉဝႃႈ ၼႃႈလိူၼ် ၼႃႈလိူၼ် ၸွင်ႇပွင်ႇၸႂ်ၶႃႈ။ ၸွင်ႇပွင်ႇၸႂ် ၸွင်ႇယၢမ်ႈမီးၽႂ်သပ်းလႅင်းလွင်ႈၼႆႉ ပွၵ်ႈၼႃႈလိူၼ် ၼႃႈလိူၼ် ႁဵတ်းသင်လႄႈဝႃႈၼႃႈလိူၼ်ၼႆႉ ပိူၼ်ႈဢဝ်လိူၼ်မၵ်းမၼ်ႈၶႃႈ။ လိူၼ်ၼႆႉၶႃႈၼႃႇ လိူၼ်ၼႆႉ ပေႃးဝႃႈမၼ်းပၼ်ႇတူင်ႇ ၸွတ်ႇၵမ်ႇၽႃႇၼႆႉ 28 ဝၼ်းၶႃႈၼႃႇ 28 ဝၼ်း။ ၵွပ်ႈပိူဝ်ႈသင် လိူၼ်လပ်းၵေႃႈမီး 13 14 ဝၼ်း လိူၼ်မူၼ်းၵေႃႈမီး 14 15 ဝၼ်း ပွၵ်ႇလူပ်ႉၵုၼ်းႁၢၼ်ယူႇတီႈ 28 ဝၼ်းၶႃႈ။ ပေႃးၼၼ် ၼႃႈလိူၼ်ဢဝ်ၼၼ်ႉ 28 ဝၼ်းၼိုင်ႈပွၵ်ႈ လိူၼ်တူၺ်းလိူၼ်ဢဝ်ၶႃႈၼႃႇ လိူၼ် ႁဵတ်းသင်ဝႃႈလိူၼ် 28 ဝၼ်းၼိုင်ႈပွၵ်ႈ ပေႃးပဵၼ်လိူၼ်လပ်းၶႃႈ ၼႃႈလိူၼ်ၼၢင်းယိင်း တေမႃးၶႃႈ ပေႃးပဵၼ်လိူၼ်လပ်းၶႃႈၼႃႇ။ ပေႃးသင်ဝႃႈၼႃႈလိူၼ်ၼၢင်းယိင်းမႃးဝႆးလိူဝ်လိူၼ်လပ်း ဝၼ်း 2 ဝၼ်း 3 ဝၼ်းၵေႃႈလီ ဢၼ်ၼၼ်ႉပွင်ႇဝႃႈလိူတ်ႈၸၢင်ၶႃႈ ပွင်ႇဝႃႈ လိူတ်ႈၸၢင် လိူတ်ႈလႅဝ် လိူတ်ႈလႅဝ်ဝႃႈၼၼ်ႉ လိူတ်ႈမၼ်းၸၢင်ၼႃႇ လိူတ်ႈမၼ်း တေဝႃႈၸိူင်ႉႁိုဝ် လိူတ်ႈမၼ်းလႅဝ်ၼႃႇၼၼ်ႉၶႃႈၼႃႇ။ ဢူဝ်ႇၶေႇ ပေႃးသင်ဝႃႈမႃးမႅၼ်ႈမိူဝ်ႈ မႃးဢွၼ်တၢင်းလိူၼ်လပ်းဝၼ်းၼိုင်ႈ ဢမ်ႇၼၼ်ၵေႃႈလိူၼ်လပ်း ဢမ်ႇၼၼ်ၵေႃႈပူၼ်ႉလိူၼ်လပ်းဝၼ်းၼိုင်ႈ ဢၼ်ၼႆႉသွၼ်ႇဝႃႈပၵတိၶႃႈ ပုင်ႇမၢၼ်ႇ။ ပေႃးဝႃႈလိူၼ်လပ်းဢဝ်ပူၼ်ႉၵႂႃႇ 3 ဝၼ်း 4 ဝၼ်း ၸင်ႇၵွႆႈမႃး မၢင်ပွၵ်ႈပဵၼ်ပၢတ်ႈၼႆႉ သွၼ်ႇဝႃႈလိူတ်ႈမၼ်းၼဵဝ်ၶႃႈ။ ၵႂၢမ်းထႆးပိူၼ်ႈဝႃႈ เลือดข้นหนืด လိူတ်ႈၼဵဝ်ၶႃႈ လိူတ်ႈၼႂ်းတူဝ်ၼႆႉ မၼ်းပေႃးလူင်ႉလႅၼ်ႇလီဢႃႈ။ ပေႃးမႃးတင်း 3-4 ဝၼ်း မႃးတင်းလိူၼ်လပ်းပဵၼ်ပၢတ်ႈၼႆႉ သွၼ်ႇဝႃႈလိူတ်ႈမၼ်းၸၢင် ယဝ်ႉၵေႃႈပဵၼ် ပေႃးလိူတ်ႈၸၢင်ၼႆႉ ပဵၼ်ၸိူင်ႉၼႆ ပဵၼ်ၸိူင်ႉတီႈဢွၼ်ႇဢႄ ဢူၼ်ႈဢွၼ်ႇ ႁိူဝ်ႉငၢႆႈ မွႆးငၢႆႈ ပေႃးမီးႁႅင်း။ ၵေႃႈ ပေႃးဝႃႈမႃးပုင်ႇမၢၼ်ႇၼႆႉ သွၼ်ႇဝႃႈလိူတ်ႈလူမ်းလီၶႃႈၼႃႇ လိူတ်ႈလူမ်းလီ ပႃးလၢႆ။ ယဝ်ႉ ပေႃးဝႃႈလိူၼ်လပ်းဢႃႈ လႆႈ 3 ဝၼ်း ၵၢင်ပုၼ်ႉ 3 ဝၼ်း 7 ဝၼ်းၵေႃႈလီ ၸင်ႇၵွႆႈမႃးၼႆႉ သွၼ်ႇမွၵ်ႇဝႃႈပဵၼ်ၵူၼ်းတီႈ လိူတ်ႈလူမ်းပေႃးသၢၼ်ႇၼႃႇ လိူတ်ႈလူမ်းပေႃးသၢၼ်ႇ ယဝ်ႉၵေႃႈ ၸၢင်ႈၵႆႉၸဵပ်းႁူဝ်ၶဝ် ၵွပ်ႈပိူဝ်ႈလိူတ်ႈလူမ်း လိူတ်ႈမၼ်းလႄႇလီၶႃႈၼႃႇ လိူတ်ႈမၼ်းလႄႇလီၵေႃႈ မၼ်းၸၢင်ႈၵႂႃႇၵပ်းၵႂႃႇတီပ်ႇ မၼ်းၸၢင်ႈၸဵပ်းၶႃႈၼႃႇ မၼ်းၸၢင်ႈ လိူတ်ႈႁဝ်းၼၼ်ႉ ပေႃးမၼ်းၶိုၼ်ႈမႃး မၼ်း ဢဵၼ်မၼ်းလူင်ႉလႄႇလီၵေႃႈ မၼ်းတမ်ၶိုၼ်ႈၵေႃႈ ၸဵပ်းဢဝ်ၶႃႈၼႃႇ။ ၵွပ်ႈၼၼ်ၼႆႉ ၵႆႉၸဵပ်းႁူဝ် ၵႆႉပဵၼ်လိူတ်ႈၶိုၼ်ႈၶႃႈ လိူတ်ႈသုင်ၶႃႈၼႃႇ တူၺ်းတူဝ်ၼၼ်ႉၶႃႈၼႃႇ မၢၼ်ႈႁဝ်းဝႃႈ ၵဵင်ၶမ်း ရႅင်းၼႂ်းၵမ်ႇၽႃႇ မႃးႁူမ်ႈပွင်ၵၼ်ၼႂ်းတူဝ်ႁဝ်း။ ၵဵင်ၶမ်း ဢၼ် မႃးပဵၼ်သၵပျၢၼ်ႇပၼ်ႁဝ်း သိၼ်သႄလႃႈ သိၼ်သႄလူဝ်ႇသၵပျၢၼ်ႇၼႃႇၼႆႉ။ ဢူဝ်ႇၶေႇ ဢူဝ်ႇၶေႇ ၸႂ်ႈ ဝႃႈၸႂ်ႈ ႁႅင်းဢၼ်ၼႂ်းၵမ်ႇၽႃႇ ဢၼ်တီႈမႃးႁူမ်ႈပွင်ၵၼ်တင်းၼႂ်းတူဝ်ႁဝ်းၼႆႉ မၼ်းမီးၽွၼ်းတေႃႇၵၼ်ၸိူင်ႉၼႆၶႃႈ။ ဢၼ်ပဵၼ်ၼၢင်းယိင်းၼႆႉ တေႁူႉလီၶႃႈ။ ပေႃးထိုင်လိူၼ်လပ်းလိူၼ်မူၼ်းမႃးၼႆႉ ၸမ်လိူတ်ႈတေမႃး၊ ပေႃးမႃးဢွၼ်တၢင်း လိူတ်ႈၸၢင်၊ မႃးဝၢႆးလိုၼ်း လိူတ်ႈၼဵဝ်။ ပေႃးလိူတ်ႈၸၢင် တေပဵၼ်ၵူၼ်းတီႈ ဢမ်ႇပေႃးမီးႁႅင်း ဢွၼ်ႇဢႄ၊ ပေႃးလိူတ်ႈၼဵဝ် တေပဵၼ်ၵူၼ်းတီႈ ပဵၼ်ႁဝ်းပဵၼ်ၵူၼ်းၸဵပ်းႁူဝ်ငၢႆႈ ၸဵပ်းႁူဝ်ငၢႆႈ လိူတ်ႈၽိုတ်ႇ မႆႉၵဵၼ်း လိူတ်ႈသုင် ၵမ်းၼႆႉ ပဵၼ်ၸိူင်ႉၼႆၶႃႈ။ ပေႃးလိူတ်ႈမႃးပုင်ႇမၢၼ်ႇ ဢွၼ်တၢင်းလိူၼ်လပ်းဝၼ်း ဝၢႆးလိူၼ်လပ်းဝၼ်း မႃးလိူၼ်လပ်းၵမ်းလဵဝ် ၸိူင်ႉၼႆ ပုင်ႇမၢၼ်ႇၶႃႈ ၼႂ်းလိူတ်ႈလူမ်းလီ။ ဢၼ်ၼႆႉမႄႈယိင်း။ ၵမ်းၼႆႉ ပေႃးမႃးၶႂ်ႈတူၺ်းၵူၼ်းၸၢႆးၶႃႈလူး ၼႂ်းၼႃႈလိူၼ်ၶႃႈၼေႃႈ ၼႃႈလိူၼ် 28 ဝၼ်း ပၼ်ႇတူင်ႇၼိုင်ႈပွၵ်ႈ လိူၼ်လပ်းလိူၼ်မူၼ်းၼႆႉၶႃႈၼႃႇ 28 ဝၼ်း 28 ဝၼ်း လပ်းၵေႃႈ 28 ဝၼ်း တေလပ်းၼိုင်ႈပွၵ်ႈ မူၼ်းၵေႃႈ 28 ဝၼ်း တေမူၼ်းၼိုင်ႈပွၵ်ႈ။ ပေႃးၼၼ် လိူၼ်လပ်းလိူၼ်မူၼ်းၼႆႉ မၼ်းလႆႈပၼ်ႇတူင်ႇၼႆၶႃႈ 28 ဝၼ်း 28 ဝၼ်း။ ဢၼ်ၼႆႉ ပိူၼ်ႈၸင်ႇႁွင်ႉဝႃႈ ၼႃႈလိူၼ်ၶႃႈ။ ႁူႉၶႃႈၼေႃႈ ၼႃႈလိူၼ်ၼၢင်းယိင်း မႃးတီႈလႂ် မႃးတီႈၼႆႈၶႃႈ။ ၵူၼ်းၸၢႆးၶႃႈလူး ၵူၼ်းၸၢႆးၼႆႉ ပေႃးၶႂ်ႈႁူႉဝႃႈ ႁႅင်းၼႂ်းၵမ်ႇၽႃႇၼႆႉ မၼ်းတေမႃးႁူမ်ႈပွင်ၵၼ်ၼႂ်းတူဝ်ႁဝ်း ႁႂ်ႈမီးၽွၼ်းၸိူင်ႉႁိုဝ်ၼႆၼႆႉ တူၺ်းဢဝ်လိူၼ်မူၼ်းၶႃႈ။ ပေႃးလိူၼ်မူၼ်းၼႆႉ ၵၼ်ႇတေႃး ၵၼ်ႇတေႃး ၸဝ်ႈၸၢင်ႈၶႃႈ။ ပေႃးလိူၼ်မူၼ်းၼႆႉ ၵူၼ်းၸၢႆးၼႆႉ မၼ်းတေ ဢႅၵ်ႉထိပ်ႉၼႃႇ ၼႆလႄႈ ပိူၼ်ႈႁဵတ်းၼင်မႃပႃႇဢွၵ်ႇမႃးၼၼ်ႉၶႃႈၼႃႇ။ ၸွင်ႇႁၼ်ၼင်မႃပႃႇ တီႈဢၼ်တီႈ ပေႃးလိူၼ်မူၼ်းမႃး တေပႅင်လၢင်ႈပဵၼ်မႃပႃႇ ဝႅမ်ႇၾၢႆႇဢႃႇ ၾရင်ႇႁဵတ်းဢွၵ်ႇမႃးၼၼ်ႉၼႃႇ တီႈမၼ်း บีบออกมาเลย ဢၼ်ပဵၼ်လဵၵ်းဢွၵ်ႇမႃးၼၼ်ႉ ၶรัก ၶรัก သိၵ်ႇဢၼ် ဢၢႆႈၵွင်ႇၼမ်ႉမၼ်းၼႆႉ လႆႈၶူတ်ႉၽႃႈထူပွင်ႇ လႆႈၼွၼ်းၸွမ်းဢၼ် ၼၢင်းဢဵၵ်ႇၼၼ်ႉၼႃႇ ႁၼ်ၼႃႇ ၼင်မႃပႃႇၼၼ်ႉၼႃႇ ၵေႃႈတူၺ်းၼင်မႃပႃႇလႃႈၶႃႈ ၼင်မႃပႃႇ ၾရင်ႇႁဵတ်းဢွၵ်ႇမႃးၼၼ်ႉၼႃႇ ဢၼ်ၼၼ်ႉတေႁူႉလႆႈလီၶႃႈ ဢၼ်ၼၼ်ႉၶဝ်တင်ႈၸႂ်ႁဵတ်းဢွၵ်ႇမႃးပၼ် ႁႂ်ႈၼၢင်းယိင်း မီးသတိ ၽၢင်ႉသတိ ပေႃးလိူၼ်မူၼ်း ယႃႇပေၵႂႃႇလႃႈၸွမ်းၵူၼ်းၸၢႆး ပေႃးလိူၼ်မူၼ်းၵႂႃႇလႃႈၸွမ်းၵူၼ်းၸၢႆးၼႆႉ ၸၢင်ႈၺႃး မီးလွၵ်းလၢႆးမၼ်း ၼႆၼႃႇၶႃႈ။ ဢူဝ်ႇၶေႇ ၵွပ်ႈၼၼ်ၼႆႉ ၵူၼ်းၸၢႆးၵေႃႈမီးၽူၼ် မႄႈယိင်းၼႆႉမီးၽူၼ်မိူဝ်ႈလိူၼ်လပ်း ၵူၼ်းၸၢႆးမီးၽူၼ်မိူဝ်ႈလိူၼ်မူၼ်း ၸွင်ႇႁၼ်ၶႃႈ။ မၼ်းတူင်ႇၶၢမ်ႈၵၼ်ၶႃႈၼႃႇ မၼ်းတူင်ႇၶၢမ်ႈၵၼ်ၶႃႈ။ မႄႈယိင်းမီးၽူၼ်မိူဝ်ႈလိူၼ်လပ်း ၼႃႈလိူၼ်တေမႃး၊ ၵူၼ်းၸၢႆးမီးၽူၼ်မိူဝ်ႈလိူၼ်မူၼ်း ႁႅင်းၵူၼ်းၸၢႆးတေၶိုၼ်ႈ။ ၵူၼ်းၸၢႆးၼႆႉ ပေႃးလိူၼ်မူၼ်းမႃးၼႆႉ ၵၼ်ႇတေႃး ၵၼ်ႇတေႃးၶႃႈ မၼ်းတေတိုၼ်ႇတူဝ်သေႇသေႇ မၼ်းတေတိုၼ်ႇတူဝ်သေႇသေႇ မၼ်းတေမီးႁႅင်း မၼ်းတေမီးၵႂၢမ်းၶႂ်ႈလႆႈၶႂ်ႈဢဝ်။ ယဝ်ႉၵေႃႈ ပေႃးၽႂ်ၵႂႃႇၸွမ်းၵူၼ်းၸၢႆးလိူၼ်မူၼ်းၼႆႉ ပၢႆးလၢႆၼႆႉ မိူၼ်ၵႂၢမ်းထႆးပိူၼ်ႈဝႃႈ ไปก่อเสม็ดเสร็จทุกราย ၼေႃႈ ၼၼ်ႉၼႃႇ ၵႂႃႇလႆႈယဝ်ႉၵေႃႈ เรียบร้อย เรียบร้อย ဝႃႈၵႂႃႇလိူၼ်မူၼ်းၼႆႉတႄႉ ၼၼ်ႉလႄႈ ပိူၼ်ႈႁဵတ်းၼင်မႃပၢပ်ႇမႃး တိူၼ်သတိမႄႈယိင်းဝႃႈ ပေႃးလိူၼ်မူၼ်း ယႃႇပေၵႂႃႇၸွမ်းၵူၼ်းၸၢႆးၼႃႇ ၸၢင်ႈၺႃးၵၼ်ဢိူဝ်ႈ ၼႃႇ။ ဢဝ် မီးၵူၼ်းတူင်ႉတၵ်ႉမႃး ၼမ်ႉမူ မူ คุณอาจารย์คะ ถ้าเป็นคนวันพฤหัสบดี อยากรู้ว่าถ้าอยู่ประมาณ 35 ปี กว่าจะเป็นยังไงคะ ဢၼ်ၼႆႉပွင်ႇဝႃႈ ၼမ်ႉမူႁဝ်းၼႆႉ ဢမ်ႇလႆႈထွမ်ႇယိၼ်း ဢၼ်ႁဝ်းလႆႈလၢႆႉသူတ်းလၢတ်ႈလူၺ်ႈလွင်ႈၸဵတ်းလုၵ်ႈဝၼ်းတိူဝ်ႉၶႃႈၼေႃႈ ၸွင်ႇၸႂ်ႈႁိုဝ်။ ပွၵ်ႈၶိုၼ်းၵႂႃႇတူၺ်းတၢင်းလင်ၶႃႈၼႃႇ ဢၼ်ၼၼ်ႉႁဝ်းလႆႈလၢႆႉသူတ်းဝႆႉ ၸဵတ်းလုၵ်ႈဝၼ်း တဵမ်တဵမ်ထူၼ်ႈထူၼ်ႈၶႃႈ။ ဝႃႈၼႂ်းၸဵတ်းလုၵ်ႈဝၼ်းၼႆႉ ၼိသႆႇၸႂ်ၶေႃးၸိူင်ႉႁိုဝ်ၶႃႈ ယဝ်ႉၵေႃႈ ၸုတ်ႇဢွၼ်ႇၶွင်ဝၼ်းၽတ်းၼႆႉ ယူႇတီႈလႂ် ယဝ်ႉၵေႃႈ ထုၵ်ႇလီႁဵတ်းၵိၼ်ၵၢၼ်သင် ယဝ်ႉၵေႃႈ ဢႃႇယုၶဝ်ႈၸူဝ်ႈ ယၢမ်ႈၸူဝ်ႈလီၼၼ်ႉ ဢႃႇယုၵႃႈႁိုဝ်ၼႆ ႁဝ်းလႆႈလၢတ်ႈဝႆႉၼႂ်းၼၼ်ႉၼေႃႈၶႃႈၼႃႇ။ ၸွႆႈၵႂႃႇထွမ်ႇတူၺ်းၽွင်ႈၶႃႈ ယဝ်ႉၵေႃႈ ၸွႆႈၵူတ်းလၢႆႉၵူတ်းသျႄးၽွင်ႈၶႃႈၼႃႇ။ ပွင်ႇၸႂ်ၵၼ်ၼေႃႈ ၵႂႃႇထွမ်ႇတူၺ်းဢၼ်ပူၼ်ႉမႃးၶႃႈ 7 ဝၼ်း ႁဝ်းၶဵၼ်ဝႆႉႁူဝ်ၶေႃႈၶႃႈ လၢတ်ႈလူၺ်ႈလွင်ႈတႃႇၸဵတ်းလုၵ်ႈဝၼ်းၼႆႉ ႁဝ်းၶဵၼ်ဝႆႉ ၼေႃႈ ၵႂႃႇထွမ်ႇတူၺ်းၶႃႈၼေႃႈ။ ဢၼ် 7 ဝၼ်း တဵမ်တဵမ်ထူၼ်ႈထူၼ်ႈၶႃႈၼႃႇ မီးသီႇၶေႃႈၶႃႈ ၼိသႆႇၸႂ်ၶေႃး ၸုတ်ႇဢွၼ်ႇ ယဝ်ႉၵေႃႈ ထုၵ်ႇလီၵိၼ်ၵၢၼ် ယဝ်ႉၵေႃႈ ဢႃႇယုၵႃႈႁိုဝ်ၶဝ်ႈၸူဝ်ႈ ပွင်ႇၸႂ်ၶႃႈၼေႃႈ။ ပေႃးၶဝ်ႈမႃးၼႂ်းၼႆႉ ၸွႆႈၵူတ်းသျႄးဢိတ်းၶႃႈ။ ဢူဝ်ႇၶေႇ လၢတ်ႈလွင်ႈၵူၼ်းၸၢႆးတေႃႇထႅင်ႈ တူၺ်းလူး ပေႃးလိူၼ်မူၼ်းမႃး လိူဝ်သေၵူၼ်းၸၢႆးႁဵမ် မၼ်းဢမ်ႇၸႂ်ႈၶႄႈၵူၼ်းၸၢႆးမဵဝ်းလဵဝ်ၶႃႈ။ တူဝ်ပူႇဢၼ်ယူႇၼႂ်းၵမ်ႇၽႃႇၼႆႉ ပႃၵေႃႈမိူၼ်ၵၼ်ၶႃႈ။ ပႃၼႆႉတေပသူမ်ၽၼ်းၵၼ် ႁိုဝ်ဝႃႈတေမီးသပၢၵ်ႉၵၼ် တေၾီႇၸရိင်းၵၼ်ၼၼ်ႉ မိူဝ်ႈလိူၼ်မူၼ်းၶႃႈ။ ပႃၼႆႉ ပေႃးလိူၼ်မူၼ်းၼႆႉ ပႃတူဝ်ပူႇၶႃႈၼႃႇ ပႃတူဝ်ပူႇတူဝ်မႄႈၶဝ်တေၽႄႈၽၼ်းၵၼ်ၶႃႈ။ ပႃၶဝ်တေပသူမ်ၽၼ်းၵၼ်ၼႂ်းလိူၼ်မူၼ်းၶႃႈ။ ပေႃးလိူၼ်မူၼ်းၼႆႉ မၼ်း ပေႃးလိူၼ်လပ်း ၼမ်ႉတေၶိုၼ်ႈၶႃႈ။ ၼႆႉပၼ်တၢင်းႁူႉထႅင်ႈ။ ပေႃးလိူၼ်လပ်း ၼမ်ႉတေၶိုၼ်ႈ ၼမ်ႉတေၼွင်း။ ပေႃးလိူၼ်မူၼ်းၼႆႉ ၼမ်ႉတေလူင်းၶႃႈ ၼမ်ႉတေႁႅင်ႈ။ ဢၼ်ၼၼ်ႉၶဝ်တူၺ်းလႆႈၶႃႈ။ ႁူႉလႆႈၸိူင်ႉႁိုဝ် ပေႃးလိူၼ်လပ်း ၼမ်ႉတေၶိုၼ်ႈ ၼမ်ႉတေၼွင်း။ တူၺ်းငၢႆႈငၢႆႈၶႃႈ မူၺ်တေလူင်းၶႃႈ။ ပေႃးလိူၼ်လပ်း မူၺ်တေလူင်းႁႅင်းၶႃႈ။ မူၺ်တေလူင်းႁႅင်း ႁဵမ်ၵႃႈသမ်ႉ ၵူႈမဵဝ်းမဵဝ်း တူဝ်ၵေႃႈယဝ်ႉ ပေႃးဢွၵ်ႇၵႂႃႇတၢင်းၼွၵ်ႈၼႆႉ တေႁူႉသိုၵ်းဝႃႈ မၼ်းၵတ်းၵတ်းၸုမ်ႈၸုမ်ႈဝႆႉၶႃႈ။ လူတ်ႉၶိူင်ႈၶဝ်ၵေႃႈယဝ်ႉ ပေႃးဝႆႉတၢင်းၼွၵ်ႈၼႆႉ မူၺ်မၼ်းတေယုၵ်ႉယမ်ႉ ပေႃးတဵမ်ၶႃႈၼၼ်ႉ ပွင်ႇႁူႉဝႃႈ ၼမ်ႉမၼ်းၶိုၼ်ႈ။ ပေႃးလိူၼ်မူၼ်းတႄႉ ပေႃးမီးၸွမ်းၼႆၶႃႈ မီးၵေႇ မီးၵေႇ။ ၵမ်းၼႆႉ မႃးတူၺ်းလိူၼ်လပ်း လိူၼ်မူၼ်း။ လိူၼ်မူၼ်းၼႆႉ သတ်းၵူႈမဵဝ်းမဵဝ်း ၸၢင်ႈတေပသူမ်ၽၼ်းၵၼ် ၼႂ်းၸူင်ႈၼၼ်ႉၶႃႈ။ လိူၼ်မူၼ်း ဢွၼ်တၢင်းလိူၼ်မူၼ်း 1 ဝၼ်းၼႃႇ လိူၼ်မူၼ်း ၸပ်းၸပ်း ဝႃႈဝႆႉ လိူၼ်မူၼ်း 1 ဝၼ်း ပေႃးဝႃႈၵႃႈၼႆႉၼႆႉ ပိူၼ်ႈႁွင်ႉဝႃႈ မၼ်းပဵၼ်ပုင်ႇမၢၼ်ႇၵူၺ်း။ ဢွၼ်တၢင်း 1 ဝၼ်း လင် 1 ဝၼ်း လႄႈ လိူၼ်မူၼ်းၵမ်းလဵဝ်။ ဢၼ်ၼႆႉၼႆႉ ၼၢင်းယိင်းၼႆႉ ပေႃးၽႂ်ၵႂႃႇၸွမ်းၵူၼ်းၸၢႆး ၼႂ်းလိူၼ်မူၼ်းၼႆႉ ၸၢင်ႈလဵပ်ႈလွႆႉ ပၢႆႈၼမ်ၶႃႈၼႃႇ။ ပေႃးဝႃႈ ၵူၼ်းၸၢႆးမၼ်းမီးၵႂၢမ်းၶႂ်ႈလႆႈၶႂ်ႈဢဝ် မီးၵႂၢမ်းယၢၵ်ႈ။ ယဝ်ႉၵေႃႈ ၵူၼ်းၸၢႆးမိူၼ်ၵၼ် ပေႃးတေၵႂႃႇဢႅဝ်ႇၸွမ်းၼၢင်းယိင်းၵေႃႈ ယႃႇပေဢႅဝ်ႇၸွမ်းလိူၼ်လပ်းၶႃႈၼႃႇ။ ဢွၼ်တၢင်းလိူၼ်လပ်းဢႃႈ ဝၢႆးလိူၼ်လပ်းဢိတ်းၼႃႇ ႁိုဝ်ဝႃႈလိူၼ်လပ်း ပႆႇဢႅဝ်ႇၸွမ်းၶႃႈ လႆႈဢႅဝ်ႇလၢႆၶႃႈ။ ဢူဝ်ႇၶေႇ ၵမ်းၼႆႉ မိူၼ်ႁဝ်းဝႃႈ မိူဝ်ႈၵႆႈၼေႃႈ ႁႅင်းၼႂ်းၵမ်ႇၽႃႇ မႃးမီးၽူၼ်ၸိူဝ်ႉတေႃႇ ႁႅင်းၼႂ်းတူဝ်ႁဝ်း ယဝ်ႉၵေႃႈ သိုင်ယၢမ်းတီႈတူၺ်းၸူဝ်ႈၵေႃႈ တေၸွႆႈႁႂ်ႈႁူႉလႆႈဝႃႈ မိူဝ်ႈလႂ် တေပဵၼ်ပၢႆးၶိုၼ်ႈ ႁိုဝ်ၵႂၢမ်းထႆးႁွင်ႉဝႃႈ ၶႃၶိုၼ်ႈ။ สวัสดีครับ สมพล แตงกะหล่ำ สวัสดีครับพี่ตุ้ม โอเค ผมกำลังถ่ายทอดสดให้ความรู้กับพี่น้องชาวไทยใหญ่นะครับ ก็ใครที่ฟังไม่รู้เรื่องก็มองหน้าเอาก็แล้วกันนะครับ โอเค မိူဝ်ႈလႂ်တေပဵၼ်ပၢႆးၶိုၼ်ႈ ႁိုဝ်ဝႃႈၶႃၶိုၼ်ႈ။ ၼႃႇ ႁိုဝ် မိူဝ်ႈလႂ်တေပဵၼ်ပၢႆးလူင်း ႁိုဝ်ဝႃႈၶႃလူင်း လူဝ်ႇလႆႈၽၢင်ႉ ႁိုဝ် ႁႄႉၵင်ႈလွင်ႈသင် ၼၼ်ႉၼႃႇ။ ဢၼ်ၼႆႉပဵၼ်ၸႃႇတႃႇၾႃႉၶႃႈ ၸႃႇတႃႇၾႃႉ မၼ်းတေလႆႈႁူႉၸိူင်ႉၼၼ်ၶႃႈ။ ပီလႂ်လိူၼ်လႂ် ဢၼ်မၼ်းၶဝ်ႈမႃးၼၼ်ႉ မၼ်းမီးၽွၼ်းလီ ႁူမ်ႈပွင်တႃႇတူဝ်ႁဝ်းၼႆႉ မၼ်းတေပဵၼ် ဢီႈသင်ၶိုၼ်ႈမႃးၸိူင်ႉၼၼ်ၶႃႈၼႃႇ။ ပဵၼ်ၼၼ် ယဝ်ႉ ၵဵင်ႇၶမ်း သျႄးယဝ်ႉၸႃႉ ဢဝ် လီႁၵ်ႉတႄႉၶႃႈ ယိၼ်းၸူမ်းၶႃႈ။ ယဝ်ႉမိူၼ်လွင်ႈတၢင်းၼႆႉ ႁူႉလႆႈၶႃႈ ၸႃႇတႃႇၾႃႉၼႆႉ ၸႃႇတႃႇၵူၼ်းၼႆႉတႄႉ ယူႇတီႈတၢင်းၶၼ်ၸႂ် မိူၼ်ဝႃႈ တၢင်းႁဵတ်းသၢင်ႈ ၶိုင်ပွင်ႁဝ်း ၸႃႇတႃႇၾႃႉၼႆႉၵေႃႈ ႁူႉလႆႈၶႃႈ။ ၸႃႇတႃႇၵူၼ်းၼႆႉ ပိၼ်ႇမႄးလႆႈ ပိၼ်ႇလႆႈ ၼႃႇ။ สมพล แตงกะหล่ำ เยี่ยมเลยครับผม ဢေႃႈ ขอบคุณครับ ขอบคุณครับ ၼႃႇ ပိၼ်ႇပႅင်တူဝ်ၵဝ်ႇလႆႈ ၵႂႃႇႁဵၼ်း ၵႂႃႇသိုၵ်းသႃ ၵႂႃႇၽိူမ်ႉ ယၢမ်ႈၽိူမ်ႉတိူမ်းလႆႈ ၼႂ်းၸႃႇတႃႇၵူၼ်း။ မႃးၸႃႇတႃႇၾႃႉၼႆႉ ႁူႉလႆႈၵေႃႈ ၵႂႃႇပိၼ်ႇပႅင်လႆႈၶႃႈ ႁူႉလႆႈ။ မိူၼ်ၸိူင်ႉ မိူၼ်ႁဝ်းယၢမ်ႈလၢတ်ႈဝႃႈ တႃႇလဵဝ်ၼႆႉ ပဵၼ်လိူၼ်သင် ၼေႃႈ ထႅင်ႈလိူၼ်ၼႃႈ လိူၼ်ၼႃႈ တေၶဝ်ႈဝႃႇ တေထိုင်ၶိင်ႇၽူၼ် ပႆႇၽႅဝ်ၼႃႇ ႁူႉယဝ်ႉ။ ၼႆႉမိူၼ်ၸႃႇတႃႇၾႃႉၶႃႈ ႁူႉတၢင်းၼႃႈ ပႆႇၽႅဝ်ႁူႉ။ ပေႃးထိုင်ၶိင်ႇၽူၼ်လူးယင်း လူဝ်ႇသိုဝ်ႉၸွင်ႈဝႆႉ လူဝ်ႇသိုဝ်ႉၽႃႈယၢင်ႁူမ်ႇတူဝ်ဝႆႉ ၼႃႇ။ ၵမ်းၼႆႉ ပေႃးဝၢႆးၶိင်ႇၽူၼ် တေၺႃးၶိင်ႇသင်ၶႃႈ တေၺႃးလိူၼ်ၸဵင်လိူၼ်ၵမ်ၶႃႈၼႃႇ ၶိင်ႇၵတ်းၶႃႈ။ ပႆႇၽႅဝ်တိူဝ်ႉၶႃႈၼႆႉ ၶိင်ႇၽူၼ်ဢဝ်ပႆႇၽႅဝ် ၶိင်ႇၵတ်း ႁဝ်းပေႃးႁူႉၼၼ်ႉ ပေႃးဝၢႆးၶိင်ႇၽူၼ် တေမႃးၺႃးၶိင်ႇၵတ်း။ ဢၼ်ၼႆႉ ၸႃႇတႃႇၾႃႉၶႃႈၼႆႉ မိူၼ်ၸႃႇတႃႇၾႃႉ ႁူႉတၢင်းၼႃႈ တေလႆႈၵဵမ်းတူဝ်တၼ်းၼႃႇ။ ပေႃးထိုင်ၶိင်ႇၵတ်း လူဝ်ႇသိုဝ်ႉသင် လူဝ်ႇသိုဝ်ႉသိူဝ်ႈၵတ်းၶႃႈၼႃႇ။ ပေႃးႁူႉဝႃႈ တေထိုင်ၶိင်ႇၵတ်းယဝ်ႉၼႆ ပေႃးႁူႉတေထိုင်ၶိင်ႇၽူၼ်ၵၼ်ၼေႃႈ ပေႃးတေထိုင်ၶိင်ႇၽူၼ်ၼႆ ပေႃးၵႂႃႇသိုဝ်ႉၶိင်ႇၽူၼ်ၸိူဝ်းၶႃႈ ၽႃႈယၢင်ၵေႃႈ ၵႃႈယႂ်ႇ ၸွင်ႈၵေႃႈၵႃႈ မၼ်းၶိုၼ်ႈၵၢင်ၶႃႈၼႃႇ ပဵၼ်ၶိင်ႇၶႃႈလူး။ ပေႃးႁူႉဝႃႈ ဢေႃႈ တေၺႃးၶိင်ႇၽူၼ်ၼေႃႈ ႁဝ်းလူဝ်ႇႁဵတ်းၸိူင်ႉႁိုဝ် သိုဝ်ႉဝႆႉတၢင်းၶႃႈ ၵႃႈမၼ်းပေႃး ၵႃႈမၼ်းပေႃးပေႃးၵၼ် မၼ်းၵႃႈ ပေႃးဝႃႈၶိင်ႇၽူၼ်တေၶိင်ႇၵတ်း ၼႂ်းၶိင်ႇၽူၼ်ၼေႃႈ ပေႃးလူဝ်ႇသိုဝ်ႉသိူဝ်ႈၼႃဝႆႉဢဝ်ၼႃႇ သိုဝ်ႉဝႆႉ ၵႃႈမၼ်းပေႃးၶႃႈ။ ပိူၼ်ႈတေတူၺ်းဝႃႈ ယွင်ႇဢဝ်ၶိင်ႇၽူၼ်မႃးသိုဝ်ႉသိူဝ်ႈၵတ်း ဢၼ်ပိူၼ်ႈဝႃႈၼၼ်ႉ မိူၼ်ၵူၼ်းတူၺ်းပေႇတၢင်ႇၼၼ်ႉၼေႃႈ မႃးဝႃႈ ၵူၼ်းတူၺ်းပေႇတၢင်ႇၼႆႉ ငိူဝ်ႈယွင်ႇ ၸႂ်ႈ ပေႃးထိုင်ၶိင်ႇၶႃႈ တႄႇလဵဝ်သိုဝ်ႉတူဝ် 100 ပေႃးထိုင်ၶိင်ႇၵတ်းမႃး ပိူၼ်ႈၶၢႆတူဝ် 1000 ၵူၼ်းၵႂႃႇသိုဝ်ႉၶိင်ႇ 1000 ၼႃႇ ၵူၼ်းသိုဝ်ႉၶိင်ႇ 100 ၽႂ်ငိူဝ်ႈၵမ်းၼႆႉ ၽႂ်ငိူဝ်ႈ ၸိူင်ႉၼၼ်ယဝ်ႉ။ ၵူၼ်းတူၺ်းပေႇတၢင်ႇ ၵူၼ်းတူၺ်းပေႇတၢင်ႇ ပိူင်ႈၵၼ်တီႈၼႆႈ။ ပေႃးၵူၼ်းတူၺ်းပေႇတၢင်ႇၼႆႉ မၼ်းတေႁူႉလႆႈဝႃႈ တေထိုင်ၶိင်ႇႁႃႉ ၸူဝ်ႈတေၺႃးႁႃႉ မၼ်းတေလႆႈၽၢင်ႉဝႆႉ တေလႆႈတဵမ်ဝႆႉ တဵမ်တူဝ်ဝႆႉ။ မၼ်းတေတူၵ်းထုၵ်ႇထၢင်ႇ မၼ်းတေတူၵ်းထုၵ်ႇလိူဝ်ပိူၼ်ႈၼၼ်ႉၶႃႈၼႃႇ။ ၵူၺ်းပေႃးၵူၼ်းဢမ်ႇတူၺ်းၸူဝ်ႈၸႃႇတႃႇ ပေႃးၵူၼ်းဢမ်ႇႁူႉသဵၼ်ႈတၢင်းတၢင်းၼႃႈ တေၺႃးႁႃႉၼႆ ထိုင်ၶိင်ႇမႃးၵွႆႈသိုဝ်ႉ ပဵၼ်မႃးၵွႆႈမႄး မိူၼ်ၵႃး မိူၼ်ၶပ်းၵႃး ၶပ်းၵႂႃႇတီႈ ၵွႆမႃးၵွႆႈမႄး။ ယၢမ်းမိူဝ်ႈမၼ်းၵႂႃႇၵွႆၵၢင်တၢင်း ႁဵတ်းၸိူင်ႉႁိုဝ်ၶႃႈၼၼ်ႉ မီးၽႂ်ၸွႆႈ ဢမ်ႇႁူႉၸၵ်းၽႂ် ယဝ်ႉၶႃႈၼႃႇ။ လိူဝ်ၸႂ်ၶဝ် ၵမ်းၼႆႉ ၵူၺ်းၵႃႈ ပေႃးဝႃႈႁဝ်းၵႂႃႇၶျႅၵ်ႉယူႇတလွတ်ႇဝေးလႃး မိူၼ်တူၺ်းပေႇတၢင်ႇၶႃႈၼႃႇ တီႈလႂ်မၼ်းလီ ဢမ်ႇလီ ႁဝ်းလူဝ်ႇလႆႈမႄးၸိူင်ႉႁိုဝ် ဝူၼ်ႉမႄး ဢွၼ်တၢင်းဢွၵ်ႇတၢင်း မၼ်းၵေႃႈမီးၽေး မီးၽႆး မၼ်းတုမ်ႉတိူဝ်ႉ မၼ်းသုမ်းၶၢဝ်းယၢမ်းၶႃႈၼႃႇ။ ပေႃးၵႃႈၵႂႃႇၵွႆၵၢင်တၢင်း မၼ်းသုမ်းၶၢဝ်းယၢမ်းလူင်ၼၼ်ႉ ဢၼ်ၼႆႉ ၵူၼ်းတူၺ်းပေႇတၢင်ႇလႄႈ ဢမ်ႇတူၺ်းပေႇတၢင်ႇ မၼ်းပိူင်ႈၵၼ်တီႈၼႆႈၶႃႈ။ မၢဝ်ႇတႆးဝဵင်းယႆ လွႆသီႇမု ဢၼ်ၼႆႉ ၶဵၼ်မႃးဝႃႈ ၶူးသိၼ်ႇသႄႇႁဝ်းၶႃႈ လုၵ်ႈဝၼ်းသုၵ်းၼႆႉ လဵင်ႉဝူဝ်းလဵင်ႉၵႂၢႆး လဵင်ႉမူလဵင်ႉၵႆႇ ၸွင်ႇလႅပ်ႈ ၸွင်ႇလႅပ်ႈၶႅမ်ႉလႆႈၶႃႈၼႆၶႃႈယူႇၼေႃႈ။ ၶႂ်ႈဝႃႈၸိူင်ႉၼၼ်ၶႃႈၵႃႈ။ ႁဝ်းသိၼ်ႇသႄႇပွင်ႇၸႂ်ဝႃႈၸိူင်ႉၼၼ်ၶႃႈၼႃႇ။ ၵူၼ်းဝၼ်းသုၵ်း လဵင်ႉလႆႈၶႃႈ ၵူၼ်းဝၼ်းသုၵ်းၼႆႉ ၵူၼ်းဝၼ်းသုၵ်းၼႆႉ မိူၼ်ၸိူင်ႉႁဝ်းဝႃႈၼၼ်ႉ မၼ်း သူင်ပျေႃႇလၢႆၸႂ်ၵူၺ်းၶႃႈ။ ႁူႉၼႃႇ ႁဝ်းလႆႈလၢတ်ႈၵႂႃႇ ႁဝ်းၵေႃႈဢမ်ႇၶႂ်ႈသပ်းၵၢင်ၵဝ်ၶိုၼ်း။ မၼ်းလူဝ်ႇ ဢူဝ်ႇၶေႇ တႄႇႁဝ်းဝႃႈလဵင်ႉလႆႈဢႃႇ လဵင်ႉလႆႈ လဵင်ႉမူလဵင်ႉၵႆႇ ဢၼ်တီႈဝႃႈလဵင်ႉလႆႈၼႆႉၵေႃႈ ပိူၼ်ႈၵူၼ်းဝၼ်းသုၵ်းၼၼ်ႉ ထုၵ်ႇလီၺႃးၵူၼ်းတင်းၼမ်ၶႃႈ။ ပေႃးမၼ်းၺႃးၵူၼ်းလႆႈၵေႃႈ ၺႃးဢၼ်တၢင်တူဝ် တၢင်တူဝ်တႅၼ်းၵေႃႈလႆႈ။ ဝူဝ်းၵေႃႈ လဵင်ႉဝူဝ်းတင်းၼမ်၊ ၵႂၢႆးလဵင်ႉၵႂၢႆးတင်းၼမ်၊ ၵႆႇလဵင်ႉၵႆႇတင်းၼမ်၊ မူၵေႃႈလဵင်ႉမူၼမ်ၼမ်ၼႆၶႃႈၼႃႇ။ ဢၼ်တီႈၺႃးၵူၼ်းတင်းၼမ်ၵေႃႈ ၺႃးၵူၼ်းၼမ် ၺႃးသတ်းၼမ်ၵေႃႈ မိူၼ်ၵၼ်ၶႃႈ။ ဢပၢတ်ႈဢၼ်ၸူဝ်းမိူၼ်ၵၼ်။ ဢူဝ်ႇၶေႇ လဵင်ႉလႆႈၶႃႈ လဵင်ႉလႆႈ လဵင်ႉလႆႈယူႇၶႃႈၼႃႇ လဵင်ႉလႆႈ ပၢတ်ႈဢၼ်ၸူဝ်း။ ဢူဝ်ႇၶေႇ ၽႂ်ၼႆႉ ပိူၼ်ႈဢၢၼ်ႇဝႃႈႁိုဝ် ပူႇပူႇၶႃႈၼႆႉ ဝႃႈႁိုဝ်ၶႃႈ။ ယူႇႁွင်ႈပိူဝ်း 17 လီယူႇၶႃႈႁႃႉ။ 17 လီယူႇၶႃႈ လီယူႇၶႃႈ။ ၵူၺ်းၵႃႈ 17 လီယူႇ ၵူၺ်းၵႃႈ ၵဵပ်းငိုၼ်းယူႇၶႃႈယူဝ်ႉ ပိူၼ်ႈၸိူင်ႉၼႆၶႃႈ ႁႃႉ ၼႃႇ ၵေႃႈပဵၼ်လီယူႇၶႃႈ လီယူႇ။ ပေႃး 17 ၼၼ်ႉ ငိုၼ်းၵေႃႈပႃး 7 ပဵၼ်ၶမ်း 1 ပဵၼ်ၼမ်ႉ ၶမ်းလႄႈၼမ်ႉၼႆႉ မၼ်း ပေႃးဢမ်ႇထွၵ်ႇၶဝ်ၵေႃႈထွၵ်ႇ မီးသွင်မဵဝ်းၼၼ်ႉၶႃႈ။ ပေႃးၵဵပ်းငိုၼ်းလႆႈၵေႃႈ ၵဵပ်းလႆႈတႄႉတႄႉ ပေႃးၵဵပ်းဢမ်ႇယူႇၵေႃႈ ဢမ်ႇယူႇၵမ်းလဵဝ်ၶႃႈ။ ၵေႃႈမႅၼ်ႈလီယူႇၶႃႈ လီယူႇၼႃႇ။ မၼ်းၵေႃႈၽႅဝ်လႄႈ ဢူဝ်ႇၶေႇ ၽႅဝ်လူၺ်ႈလွင်ႈၵူၼ်းဢၼ်တူၺ်းပႅတ်ႈတၢင်ႇ ၵူၼ်းတူၺ်းပႅတ်ႈတၢင်ႇ ပိူင်ႈၵၼ်တီႈလင်ၼႆႉ ၸႃႇတၽႃႉပဵၼ်ၸိူင်ႉၼႆ ၸႃႇတၽႃႉႁူႉလႆႈၶႃႈၼႃႇ ပႆႇထိုင်ၵိင်ႇပူၼ်ႁူႉ တေထိုင်ၵိင်ႇၽူၼ်ဢႃႉ ပႆႇထိုင်ၵိင်ႇၵတ်းႁူႉ တေထိုင်ၵိင်ႇၵတ်းဢႃႉ လိူၼ်ၼႃႇ ပေႃးဢမ်ႇတူၺ်းဢမ်ႇႁူႉၶႃႈၼႃႇ။ ပေႃးၵူၼ်းဢမ်ႇႁူႉ ဢမ်ႇႁူႉတႄႉတႄႉၶႃႈ ၵေႃႈထၢမ်လႆႈလႄႈ တႄႇလိူၼ်ၼႃႈ လိူၼ်ၼႃႈတေၶဝ်ႈၶိင်ႇဢႃႈ လိူၼ်ၼႃႈတေၶဝ်ႈၶိင်ႇဢႃႈ ၵူၼ်းဢမ်ႇႁူႉ ဢမ်ႇႁူႉတႄႉတႄႉၶႃႈ ပေႃးၵူၼ်းဢမ်ႇႁူႉၵေႃႈ မၼ်းၶဝ်ဢမ်ႇလႆႈလၢတ်ႈ မၼ်းၶဝ်ဢမ်ႇတူၺ်းၵၼ်ၼႃႇ။ ပေႃးၵူၼ်းႁူႉၵေႃႈ တေလႆႈႁူႉလူင်ႈၼႃႈ မိူၼ်ႁဝ်းဝႃႈၼၼ်ႉ ပေႃးထိုင်ၵိင်ႇပူၼ် လူဝ်ႇသိုဝ်ႉၸွင်ႈဝႆႉ လူဝ်ႇသိုဝ်ႉၽႃႈယၢင်ဝႆႉ ပေႃးတေထိုင်ဢႃႈၼႃႇ မၼ်းၵၢင်တေပေႃး ပေႃးထိုင်ၶိင်ႇဢႃႈ ၵၢင်တေၶိုၼ်ႈ ၼၼ်ႉၶႃႈၼႃႇ။ ၵမ်းၼႆႉ ၸႃႇတၽႃႉ ၶႂ်ႈဝႃႈပွင်ႇၸႂ်ၵၼ်မႃးတင်းၼမ်ဢႃႈ။ ၵမ်းၼႆႉ လွင်ႈတၢင်းၼႆႉႁူႉလႆႈ ၵူၺ်းဢမ်ႇၸၢင်ႈၽတ်းပဵၼ်ႇလႆႈ။ မိူၼ်ႁဝ်းဝႃႈ ဢေႃႈ တေႃႈလဵဝ်ႁဝ်းဢမ်ႇပႆႇလူဝ်ႇတိူဝ်း ၶိင်ႇမႆႈၼႆႉ ႁဝ်းလူဝ်ႇၶိင်ႇၽူၼ် ႁႃႉ ႁဝ်းၶိင်ႇမႆႈၵႂႃႇဝႆႉတၢင်းတီႈ ဢဝ်ၶိင်ႇၽူၼ်မႃးတၢင်းၼႆႉ ဢမ်ႇႁဵတ်းလႆႈၶႃႈလူး။ တေႃႈလဵဝ် တေၶဝ်ႈၶိင်ႇၽူၼ် ႁဝ်းဢမ်ႇပႆႇလူဝ်ႇၶိင်ႇၽူၼ်ၼႆႉ ႁဝ်းလူဝ်ႇၶိင်ႇၵတ်း ၵႂႃႇဢဝ်ၶိင်ႇၵတ်းမႃး ဢဝ်ၶိင်ႇမႆႈၵႂႃႇၼႆႉ ဢမ်ႇပဵၼ်လႆႈၶႃႈ။ ဢၼ်ၼႆႉမိူၼ်ၸူဝ်ႇၸတႃႇၶႃႈ ဢမ်ႇပဵၼ်လႆႈၶႃႈ။ ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ မီးမဵဝ်းလဵဝ်ၶႃႈ။ တၢႆၵိူတ်ႇမႃးပဵၼ်လႆႈၶႃႈ။ ပေႃးဢမ်ႇတၢႆၵိူတ်ႇမႃး မၼ်းပဵၼ်လႆႈၶႃႈ။ ႁဝ်းၵိူတ်ႇမႃး မၼ်းမၵ်းမၼ်ႈမႃးယဝ်ႉ။ ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ယၢမ်းၵိူတ်ႇၼၼ်ႉ မၼ်းမၵ်းမၼ်ႈမႃး မၼ်းပဵၼ်လႆႈ။ သဵၼ်ႈတၢင်းၼႆႉ မၼ်းၶိတ်ႇမႃး။ ၵူၺ်းၵႃႈ ႁဝ်းႁူႉလႆႈ ႁဝ်းဢမ်ႇမႄးပဵၼ်လႆႈ ၵူၺ်းႁဝ်းႁူႉလႆႈ။ ၵူၼ်းဢၼ်တေမွၵ်ႇဝႃႈ ပေႃးတူၺ်းပႄႇတၢင်ႇၵႃႇလႃႉလႄႈ ၵူၼ်းဝႃႈႁဝ်းပဵၼ် ဝႃႈၽႂ်တူၺ်းပႄႇတၢင်ႇၵႃႇလႃႉလႄႈ ဝႃႈပဵၼ်ၵူၼ်းယွင်ႇ၊ ၽႂ်တူၺ်းပႄႇတၢင်ႇၵႃႇလႃႉ ဝႃႈပဵၼ်ၵူၼ်းဢမ်ႇတဵမ်၊ ၽႂ်တူၺ်းပႄႇတၢင်ႇၵႃႇလႃႉ ဝႃႈပဵၼ်ၵူၼ်း ဢမ်ႇလႆႈလိူင်ႈ ဢၼ်ဝႃႈၼၼ်ႉၼႃႇ မၼ်းဢမ်ႇၸႂ်ႈသႃႇသၼႃႇပုတ်ႉထၶႃႈၼၼ်ႉ။ ပေႃးပုတ်ႉထၽႃႇသႃႇၼႆႉ လူဝ်ႇမီးတၢင်းယုမ်ႇယမ်ၵူႈလွင်ႈလွင်ႈ၊ ၵူၺ်းၵႃႈ လူဝ်ႇမီးယုမ်ႇယမ်လူၺ်ႈသတိပိၺ်ႇၺႃႇ၊ ဢမ်ႇၸႂ်ႈယုမ်ႇယမ်ႁႂ်ႈလႄႈ ဢမ်ႇမီးသတိ။ ၽြႃးပဵၼ်ၸဝ်ႈၼႆႉ ဢဝ်ပူင်ၼႃးမႃးတၵ်ႉၶႃႈၼႃႇ ဝႃႈတေပဵၼ်ၽြႃးပဵၼ်ၸဝ်ႈ။ တူၺ်းၼႂ်းပၢၼ်ၽြႃးပဵၼ်ၸဝ်ႈ ၵူၼ်းၼိုင်ႈယုမ်ႇယမ်ပူင်ၼႃး ၵၼ်ႇတေႃး ၵၼ်ႇတေႃး ၽူႈၼမ်းႁူဝ်ပဝ်ႈမိူင်း မႃး တေပဵၼ်တၢၼ်းသူၺ်ႇ မႃးမိၼ်းဢွင်ႇလၢႆႇ မႃး ပိူၼ်ႈမီးပုင်ႇၼႃးၵူႈၵေႃႉၶႃႈ။ ပိူၼ်ႈလႆႈဢုပ်ႉပိူင်ႇတင်းမိူင်းဢႃႈ ပိူၼ်ႈမီးပုင်ႇၼႃးၼႆႉ။ ဢၼ်ၵေႃႉဢၼ်ဝႃႈ ဝႃႈၵူၼ်းယွင်ႇ ဝႃႈၵူၼ်းဢမ်ႇတဵမ်ဢႃႈ မၼ်းဢုပ်ႉပိူင်ႇႁင်ၼၼ်ႉ ၶႂ်ႈယွၼ်းထၢမ်တူၺ်းဢိတ်းၼိုင်ႈ။ ဢၼ်ပိူၼ်ႈယုမ်ႇၼႂ်းပုင်ႇၼႃးၼႆႉ ပိူၼ်ႈဢုပ်ႉပိူင်ႇမိူင်းမၢၼ်ႈႁဝ်းတင်းမိူင်း။ တီႈႁဵတ်းသင်လႄႈဝႃႈ မိူင်းမၢၼ်ႈႁဝ်းတင်းမိူင်း မၼ်းပဵၼ် ယၢမ်ႈပဵၼ်မိူင်းတႆးႁဝ်းတင်းၼႃႇ။ လႄႈ ႁဝ်းဝႃႈပဵၼ်ႁဝ်းၼႆႉ ၶိုၼ်ႈၵႂၢမ်းဝႃႈႁဝ်းၼႆႉ ယၢမ်ႈပဵၼ်မိူင်းတႆးႁဝ်း မႃးႁိမ်ၵႂႃႇၵေႃႈလူး။ ႁဝ်းဢမ်ႇဢုပ်ႇၵၢၼ်မိူင်းၶႃႈ။ ၵူၺ်းၵႃႈ ႁဝ်းၶႂ်ႈလၢတ်ႈတႄႉ ဢၼ်ပိူၼ်ႈယုမ်ႇၼႂ်းပေႇတၢင်ႇၵလႃး ဢၼ်ပိူၼ်ႈယုမ်ႇၼႂ်းပုင်ႇၼႃး ဢၼ်ပိူၼ်ႈယုမ်ႇၼႂ်းႁူင်းၸုၺ်ႉ ဢၼ်ပိူၼ်ႈယုမ်ႇၸွမ်းၼႆႉၼႆႉ ပိူၼ်ႈဢုပ်ႉပိူင်ႇႁဝ်းဢႃႈ။ မိူၼ်မိၼ်းဢွင်ႇလၢႆႇၶဝ်ၼႆႉ မိူၼ်ဢၼ်ပူႇၸုၵ်းတၢၼ်းသူၺ်ႇၶဝ်ၼႆႉ မိူၼ်ဢွင်ႇသၢၼ်းသူႉၸီႇၼႆႉ ပိူၼ်ႈယုမ်ႇၼႂ်း မိူၼ်တဵင်းသဵင်ႇၶဝ်ၼႆႉ ပိူၼ်ႈယုမ်ႇၼႂ်းၼႆႉဢႃႈ ပိူၼ်ႈယုမ်ႇၼႂ်းပုင်ႇၼႃးၼႆႉ ပုင်ႇၼႃးပိူၼ်ႈလဵင်ႉဝႆႉတင်းၼမ်ဢႃႈ။ ပိူၼ်ႈဢုပ်ႉပိူင်ႇႁဝ်းဢႃႈ။ ဢၼ်တႆးတေႃႇတႆးႁဝ်းဝႃႈတေႃႇၵၼ်ဝႃႈ ၵူၼ်းယွင်ႇဝႃႈ ၵူၼ်းတဵမ်ဝႃႈ ၵႂႃႇယုမ်ႇၼႂ်းပေႇတၢင်ႇၵလႃးဝႃႈ ၵူၼ်းငိူဝ်ႈၵူၼ်းငဝ် ႁဵတ်းသင်ယူႇ တေႃႈလဵဝ်ယင်းယူႇ။ တိုၼ်းဢုပ်ႉပိူင်ႇၽႂ်ၶႃႈၼၼ်ႉ ဢၼ်ဝႃႈတေႃႈလဵဝ်ၼၼ်ႉ ဢုပ်ႉပိူင်ႇတူဝ်မၼ်းၼၼ်ႉ ဢမ်ႇလႆႈၶႃႈလူး။ ဢုပ်ႉပိူင်ႇတူဝ်မၼ်းႁႂ်ႈဝူၼ်ႉလီ လၢတ်ႈလီ ႁဵတ်းလီ ဢမ်ႇလႆႈၶႃႈလူး။ ဢုပ်ႉပိူင်ႇတူဝ်မၼ်းႁႂ်ႈဝူၼ်ႉလီတႃႇပိူၼ်ႈ ဝူၼ်ႉလီတႃႇပိူၼ်ႈၼႃႇ ဢမ်ႇဝႃႈၶႃႈၶႃႈ ဝူၼ်ႉလီတႃႇၽႂ်ၵေႃႈယဝ်ႉ ႁႂ်ႈမၼ်းဢုပ်ႉပိူင်ႇတူဝ်မၼ်း ႁႂ်ႈမၼ်းဝူၼ်ႉလီတႃႇပိူၼ်ႈ မၼ်းၼႆႉဢုပ်ႉပိူင်ႇတၢင်းဝူၼ်ႉမၼ်းဢမ်ႇလႆႈ မၼ်းတေဢုပ်ႉပိူင်ႇၽႂ်ၶႃႈၼၼ်ႉ။ ၵူၺ်းၵႃႈ ဢၼ်ပိူၼ်ႈပဵၼ်ပူႇၸုၵ်းတင်းသဵင်ႈၼႆႉ ပိူၼ်ႈယုမ်ႇၼႂ်းပုင်ႇၼႃး ပိူၼ်ႈယုမ်ႇၼႂ်းပေႇတၢင်ႇၵလႃးၶႃႈ ပိူၼ်ႈဢုပ်ႉပိူင်ႇၵူၼ်းတင်းမိူင်းၶႃႈ။ ဢၼ်ၵူၼ်းယုမ်ႇၽႂ်ၼၼ်ႉ မၼ်းဢုပ်ႉပိူင်ႇၽႂ်ယူႇၼၼ်ႉ ဢုပ်ႉပိူင်ႇတူဝ်မၼ်းၼႆႉဢမ်ႇလႆႈ လၢတ်ႈလႄႈမၼ်းၶိုၼ်ႈၼႃႇ။ ပူႇပူႇ ယိၼ်းလီၼၵ်းၼၵ်းၶႃႈ ဢေႃႈၶႃႈ။ ႁူမ်ႈငဝ်းသႃႇသၼႃႇ မႂ်ႇသုင်ၶႃႈ ပၼ်ႁႅင်းယူႇၶႃႈ ပေႃႈသြႃႇၼုမ်ႇၵူၼ်းလဝ်ႈ ယိၼ်းၸူမ်းၼမ်ၼမ်ၶႃႈ။ လဝ်ႈလႂ်ၵႃႈၼႆႉၶႃႈ လဝ်ႈသဵင်ဢဝ်ၶႃႈ ဢၼ်လဝ်ႈမၼ်းသဵင်ႈၵႂႃႇၶႃႈ။ ၶေႇ လၢတ်ႈဢဝ်ၶိုၼ်းၼႃႇ လွင်ႈၼႆႉ။ ဢၼ်ပိူၼ်ႈယုမ်ႇၼႂ်းပေႇတၢင်ႇၵႃႇလႃႉၼႆႉ ပိူၼ်ႈၵႂႃႇပဵၼ်တူဝ် ၼႃႇယူၵ်ႉ ၵႂႃႇပဵၼ်ပူဝ်ႇၶျူၵ်ႈ ၵႂႃႇပဵၼ်ၵူၼ်းဢုပ်ႉပိူင်ႇ ပရထႃးၼႃးထိပတီး တေႃးၼႄႇထရမ်ႉ ပိူၼ်ႈၵေႃႈယင်းယုမ်ႇၼႂ်းပေႇတၢင်ႇၵႃႇလႃႉၶႃႈ။ ပေႃးၽႂ်ဝႃႈ သိၼ်သႄဝႃႈယူႇၼႆ သိၼ်သႄတေပၼ်တူၺ်း လၵ်းထၢၼ်မၼ်းၶႃႈ ဝႃႈၸႂ်ႈတႄႉဝႃႈ ဢၼ်သိၼ်သႄလၢတ်ႈၼႆႉ။ သိၼ်သႄတေပိုတ်ႇၼႄလၵ်းထၢၼ်ၶႃႈ။ ၼႆၶႃႈ ပေႃးၽႂ်ႁူႉၸၵ်း ပရထႃးၼႃးထိပတီး တေႃးၼႄႇထရမ်ႉ ၵေႃႉၼႆႉၶႃႈ ဢၼ်ပဵၼ်ပူင်ၼႃး ဢၼ်ၸမ်တူဝ် ဢၼ်မၼ်းလဵင်ႉဝႆႉ ဢၼ်ပဵၼ်သိၼ်သႄၼႆႉ ဢၼ်ၼႆႉပဵၼ်လုၵ်ႈယိင်းၶႃႈ ဢၼ်ၼႆႉပဵၼ်ပေႃႈၶႃႈ။ သွင်ၵေႃႉပေႃႈလုၵ်ႈၼႆႉ မၼ်းလဵင်ႉဝႆႉၵမ်းလဵဝ်ၶႃႈၼႆႉ ႁႂ်ႈတႃႇတူၺ်းပၼ်တူဝ်ၶႃႈ။ ပေႇတၢင်ႇၵႃႇလႃႉ ဢၼ်တီႈတူၺ်းပၼ် ပရထႃးၼႃးထိပတီး တေႃးၼႄႇထရမ်ႉၼႆႉ ပဵၼ်ပေႇတၢင်ႇၵႃႇလႃႉထၢတ်ႈ ဢၼ်ႁဝ်းသိၼ်သႄၸႂ်ႉယူႇၼႆႉၶႃႈ ပဵၼ်ဢၼ်လဵဝ်ၵၼ်ၶႃႈ။ တူၺ်းလူး ပိူၼ်ႈၼႃႇ သိၼ်သႄ ၶဝ်သွင်ၵေႃႉပေႃႈလုၵ်ႈၼႆႉ တူၺ်းပၼ် တေႃးၼႄႇထရမ်ႉၼႆႉ ႁႂ်ႈပေႃးလႆႈပဵၼ် ပရထႃးၼႃးထိပတီး ႁႂ်ႈပေႃးလႆႈပဵၼ် ပူဝ်ႇၶျူၵ်ႈ ၼႆႉဢႃႈ ပိူၼ်ႈၼႆႉ ဢမ်ႇၸႂ်ႈပုတ်ႉထၽႃႇသႃႇၶႃႈ။ ပိူၼ်ႈယင်းယုမ်ႇယမ်ၼႂ်းပေႇတၢင်ႇၵႃႇလႃႉထၢတ်ႈ ပိူၼ်ႈယင်း ၼႃႇ မီးတၢင်းၶတ်းၸႂ်လႄႈ သွၵ်ႈႁႃဢဝ်ပူင်ၼႃး ဢၼ်တီႈၸိုဝ်ႈၸႂ်ႈမၢၼ်ႇမႅၼ်ႈၼၼ်ႉ မႃးၸမ်တူဝ်တူၺ်းပၼ်ၼႃႇ။ ၼင်ႇႁိုဝ် ပေႃးဝႃႈၼႂ်းၸၢတ်ႈပၢၼ်တေဢွင်ႇမိၼ် တူၺ်းလူး ပိူၼ်ႈပဵၼ်ပူဝ်ႇၶျူၵ်ႈၶွင်ဢမေႇရိၵၼ်ႇ ပိူၼ်ႈဢမ်ႇၸႂ်ႈပုတ်ႉထၽႃႇသႃႇ ပိူၼ်ႈယင်းယုမ်ႇယမ်ႁေလႄႈ ႁဵတ်းၸွမ်း ပေႃးလႆႈပဵၼ်ပူဝ်ႇၶျူၵ်ႈ။ ဢၼ်ႁဝ်းမႃးသႄႉၼႄးၵၼ် တႆးၼင်ႇၵၼ်သႄႉၼႄးၵၼ်ၼႆႉ ဝႃႈၵူၼ်းယွင်ႇဝႃႈ တူၺ်းပေႇတၢင်ႇၼႆႉ ၵူၼ်းတဵမ်ဝႃႈ ၵူၼ်းဢွၵ်းဢေႃလီဝႃႈၼႆ မၼ်းၼၼ်ႉပဵၼ်ပူဝ်ႇၶျူၵ်ႈႁင်ၶႃႈၼၼ်ႉ ပဵၼ်ပူဝ်ႇၶျူၵ်ႈၼႂ်းဢွၵ်းဢေႃမၼ်းၼႆႉ ဢမ်ႇလႆႈဢႃႈ။ ယဝ်ႉၵေႃႈ မီးၵူၼ်းၶွမ်းမႅၼ်ႉမႃးဝႃႈ တူဝ်ၸဝ်ႈၵဝ်ႇလူး ႁူႉႁႃႉဝႃႈ ၵိင်ႇလႂ်ၸူဝ်ႈလီ ၸူဝ်ႈဢမ်ႇလီ ပီလႂ်ၸူဝ်ႈလီ ၸူဝ်ႈဢမ်ႇလီ ႁူႉဢိူဝ်ႈ ႁူႉဝႃႈ ႁူႉဝႃႈ။ ၵူၺ်းၵႃႈ မိူၼ်ႁဝ်းဝႃႈၼၼ်ႉၼႃႇ ၸူဝ်ႈၸႃႇတႃႇၾႃႉၼႆႉ ႁဝ်းၵႂႃႇပိၼ်ႇမႄးမၼ်းဢမ်ႇလႆႈဢႃႈ။ ၽူၼ်တေတူၵ်း ႁဝ်းၵႂႃႇႁႃမၼ်းဢမ်ႇလႆႈ၊ လႅတ်ႇတေဢွၵ်ႇ ၵႂႃႇႁႃမၼ်းဢမ်ႇလႆႈဢႃႈ။ ၵူၺ်းၵႃႈ ႁဝ်းႁူႉဢႃႈ။ ပေႃးႁူႉ ၽူၼ်တေတူၵ်း ႁဝ်းဢမ်ႇဢွၵ်ႇၵႂႃႇ ႁဝ်းၵေႃႈဢမ်ႇယမ်းၼၼ်ႉၼႃႇ။ လႅတ်ႇတေဢွၵ်ႇ ႁဝ်းဢမ်ႇဢွၵ်ႇၵႂႃႇ ႁဝ်းဢမ်ႇ မၼ်းႁွၼ်ႉၼၼ်ႉၼႃႇ။ ႁူႉဢိူဝ်ႈ ႁူႉဝႃႈ ႁူႉဝႃႈ။ ပေႃးဢမ်ႇႁူႉ တေတူၺ်းပိူၼ်ႈၸိူင်ႉႁိုဝ်။ ပေႇတၢင်ႇၵႃႇလႃႉထၢတ်ႈ ႁဝ်းဢဝ်မႃးၸႂ်ႉတူၺ်းပၼ်ပီႈၼွင်ႉတႆးႁဝ်းၼႆႉ ပဵၼ်ႁဝ်းဝႃႈလႆႈ တဵမ်သူပ်းၵၼ်ၵႂၢမ်းၵမ်းလဵဝ်ဝႃႈ မီးႁဝ်းၵေႃႉလဵဝ်ၼႆႉ ဢၼ်ပဵၼ်တႆးလႄႈ ဢဝ်ၵႂႃႇႁဵၼ်းႁူႉ သဵင်ႈငိုၼ်းပဵၼ်လၢႆလၢၼ်ႉ ဢဝ်ပေႇတၢင်ႇၵႃႇလႃႉထၢတ်ႈမႃးတူၺ်းပၼ်ပီႈၼွင်ႉတႆးၼႆႉ ပိူၼ်ႈဢဝ်ၵႂႃႇတူၺ်းပၼ်ပူဝ်ႇၶျူၵ်ႈပုၼ်ႉၼႆႉ ပူဝ်ႇၶျူၵ်ႈဢမေႇရိၵၼ်ႇပုၼ်ႉၼႆႉ ႁႃႉ ပိူၼ်ႈပဵၼ်ပူဝ်ႇၶျူၵ်ႈဢမေႇရိၵၼ်ႇၼႃႇ ပိူၼ်ႈယင်းယုမ်ႇယမ်ဢႃႈ။ ပိူၼ်ႈဢမ်ႇၸႂ်ႈပုတ်ႉထၽႃႇသႃႇ၊ ႁဝ်းၼႆႉပဵၼ်ပုတ်ႉထၽႃႇသႃႇ။ ပိူၼ်ႈတၵ်ႉၽြႃးပဵၼ်ၸဝ်ႈ တေလႆႈပဵၼ်ၽြႃးပဵၼ်ၸဝ်ႈ လႆႈပဵၼ်ၽြႃးပဵၼ်ၸဝ်ႈၼႆ ႁဝ်းလူဝ်ႇမီးတၢင်းယုမ်ႇယမ် ဝႃႈပုင်ႇၼႃးၼႆႉ မၼ်းၵတ်ႉၶႅၼ်ႇၵႃႈႁိုဝ်။ ဢၼ်ႁဝ်းလၢတ်ႈတႄႉလဵဝ်ၼႆႉ မၼ်းဢမ်ႇၸႂ်ႈၵဵဝ်ႇၵပ်းသႃႇသၼႃႇၶႃႈ။ ဢၼ်ႁဝ်းလၢတ်ႈတႄႉလဵဝ်ၼႆႉ ပဵၼ်ၵႃႇလႃႉၶႃႈ ပေႇတၢင်ႇၵႃႇလႃႉ။ ဢမ်ႇၸႂ်ႈဝႃႈ ၽြႃးပဵၼ်ၸဝ်ႈဝႃႈ လိၼ် ၼမ်ႉ ၾႆး လူမ်း ဢၼ်ၼၼ်ႉပဵၼ်ထၢတ်ႈၶၼ်ၶႃႈၼၼ်ႉ။ ႁိုဝ် ပေႃးမႃးပဵၼ်တူဝ်ၶၼ်ႇထႃႇ ၶၼ်ႇထႃႇႁဝ်းၼႆႉၶႃႈ။ ၵေႃႈ ၵၢၼ်ႁဝ်းလၢတ်ႈတႄႉလဵဝ်ၼႆႉ လိၼ် ထွင်း ၼမ်ႉ မႆႉ ၾႆးၼႆႉ မၼ်းပဵၼ်ႁႃႈထၢတ်ႈဢၼ်ပေႇတၢင်ႇၶႃႈ။ ဢမ်ႇၸႂ်ႈသႃႇသၼႃႇ ဢမ်ႇၸႂ်ႈမီးႁႃႈထၢတ်ႈၵႄႈ ႁိုဝ် ၽြႃးပဵၼ်ၸဝ်ႈ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈ။ ပွင်ႇၸႂ်ၵေႃႈ မႃးလၢတ်ႈၶႃႈၼႃႈ။ ဢုပ်ႉပိူင်ႇၼမ်ႉၵိုတ်းၶွင်ၸဝ်ႈၵဝ်ႇႁိုဝ်ၵေႃႈ လႆႈၵေႃႈ မႃးလၢတ်ႈၶႃႈ။ လၢတ်ႈလီဢမ်ႇလႆႈ ဢမ်ႇလူဝ်ႇလၢတ်ႈၶႃႈ။ ဝူၼ်ႉလီဢမ်ႇလူဝ်ႇလႆႈ ဢမ်ႇလူဝ်ႇဝူၼ်ႉ၊ တူၺ်းလီ တူၺ်းႁေလႄႈ ဝူၼ်ႉလီဢမ်ႇလႆႈၵေႃႈ ဢမ်ႇလူဝ်ႇတူၺ်းၶႃႈ။ မၼ်းတေဢမ်ႇလႆႈတုၵ်ႉၸႂ်ၼႃႈ။ ဢၼ်ပိူၼ်ႈယုမ်ႇပုင်ႇၼႃး ပိူၼ်ႈလႆႈပဵၼ်ပူဝ်ႇၶျူၵ်ႈ ပိူၼ်ႈလႆႈပဵၼ်ပူဝ်ႇၶျူၵ်ႈမႃး။ ႁဝ်းဢႃႈ ႁဝ်းလႆႈပဵၼ်သင် ၵွပ်ႈပိူဝ်ႈႁဝ်းယုမ်ႇၼႆၼႆႉ သႄႉၼႄးၵၼ်ၼၼ်ႉၼႆႉ မၼ်းတေလႆႈၶိုၼ်ႈယႂ်ႇၸိူင်ႉႁိုဝ်။ อยู่ไหนก็ต้องเป็นคนดี ยกนิ้วปันครับ โอเค ยิ้มไว้ไม่ทุกข์ สนุกดี ၼူၼ်းမူ อยู่ห้องเบอร์ 2 ค่ะ ดีไหมคะ อาจารย์ လီၶႃႈ လီဢေႃႈ။ လၢဝ်ဢေႃႈ မႂ်ႇသုင်ၶႃႈ ပၼ်ႁႅင်းယူႇၶႃႈ။ ဢေႃႈၶႃႈ ပဵၼ်ၵူၼ်းတႆးလူး ပဵၼ်ၸိူင်ႉၼႆဢေႃႈ။ သျႄးပၼ်ၶႃႈ သျႄးပၼ်။ ၸႃႇတႃႇၾႃႉ ပွင်ႇၸႂ်ၶႃႈၼေႃႈ။ ႁူမ်ၸူမ်းငဝ်းသႃႇသၼႃႇ ဝႆႉၸႂ်ယဵၼ်ယဵၼ်ၶႃႈ ပၼ်ႁႅင်းယူႇ 100% ၶႃႈဢေႃႈ။ ႁူမ်ငဝ်းသႃႇသၼႃႇ ဢေႃႈၶႃႈ ယိၼ်းၸူမ်းၼမ်ၶႃႈ။ လၢတ်ႈဢဝ်မၼ်းၶိုၼ်ႈၶႃႈဢေႃႈ ၸဝ်ႈၸၢင်း လၢတ်ႈဢဝ်မၼ်းၶိုၼ်ႈၶႃႈ။ တႆးတေႃႇတႆး သႄႉၼႄးၵၼ်ၼႃႇ မၼ်းၶိုၼ်ႈၼႃႇ။ ၼႃႇ ပေႃးၼၼ် လွင်ႈတၢင်းၸူဝ်ႈၼႆႉ ၸႃႇတႃႇၾႃႉၼႆႉ ႁဝ်းႁူႉလႆႈ ၵူၺ်းႁဝ်းဢမ်ႇၸၢင်ႈၵႂႃႇၽတ်းပိၼ်ႇလႆႈ။ မဵဝ်းတီႈႁဵတ်းလႆႈတႄႉ လူဝ်ႇလႆႈဝၢင်းၽႅၼ်ၵၢၼ် တိုဝ်ႉတၢင်း ယဝ်ႉၵေႃႈ ၶွင်ၸူဝ်ႇႁႂ်ႈမႅၼ်ႈလွၵ်းၵၼ်တင်းသဵၼ်ႈတၢင်းငဝ်းလၢႆး တီႈတေၶဝ်ႈမႃး ပေႃးႁူႉဝႃႈၸူဝ်ႇတေလီ ၵေႃႈလူဝ်ႇႁိပ်ႈၼႅတ်ႈႁဵတ်းႁႂ်ႈပေႃးထိုင်တီႈထိုင်တၢင်း။ ပေႃးၸူဝ်ႇတေလီဢႃႈ လူဝ်ႇႁဵတ်းႁႂ်ႈမၼ်းထိုင်တီႈထိုင်တၢင်း တၢင်းမၼ်းလီဢႃႈ မၼ်းသိုဝ်ႈသႅတ်ႈဢႃႈ လႄႈယဵပ်ႇၵႃႈဝႆးဝႆးဢႃႈ ၵႃႈၼႆႉ ပေႃးႁူႉယဝ်ႉၸိူင်ႉၼၼ် ယဝ်ႉၵေႃႈ ဢမ်ႇႁႂ်ႈသုမ်းဢူဝ်းၵၢတ်ႇၼၼ်ႉၶႃႈၼႃႇ။ မၼ်းပေႃးႁူႉဝႃႈၸူဝ်ႇလီ ဢူဝ်းၵၢတ်ႇ မၼ်းပေႃးထိုင်တီႈထိုင်တၢင်း ၵူၺ်းၵႃႈ ပေႃးၸူဝ်ႇ ၵူၺ်းၵႃႈ ပေႃးၸူဝ်ႇၺႃးၸူၼ်းၺႃးတမ်ႁိုဝ် ပိူၼ်ႈႁွင်ႉဝႃႈ လူင်ၶျူင်ႇၼၼ်ႉၼႃႇ။ ပေႃးၸူဝ်ႇၺႃးၸူၼ်းၺႃးတမ်ႁိုဝ် တိုၼ်းတေၶဝ်ႈၶေႃႉ ဢႃႇယုၶဝ်ႈၶေႃႉၼၼ်ႉၼႃႇ တိုၼ်းတေၶဝ်ႈၶေႃႉ ၵေႃႈလူဝ်ႇလႆႈမီးသတိ ဢမ်ႇပမၢတ်ႇ ႁႂ်ႈလႆႈဝူၼ်ႉၼမ်ၼမ်လီလီ ၼႂ်းၵၢၼ်တႅပ်းတတ်းၸႂ် ၼမ်ၶိုၼ်ႈထႅင်ႈလၢႆလၢႆပုၼ်ႈ ၼႃႇ။ ဢူဝ်ႇၶေႇ ၵုၵ်ႉၵိၵ်ႉ ၵိၼ်ငၢမ်း ၸႂ်ယဵၼ်ယဵၼ်ၶႃႈၼေႃႈ။ မၼ်းလၢတ်ႈဢႃႈ မၼ်းၶိုၼ်ႈၶႃႈ မၼ်းၶိုၼ်ႈ။ မၢၼ်ႈလၢတ်ႈတႆးႁဝ်း မၼ်းပႄႉၽိတ်းၸႂ်ထၢၼ်ႇၼႆႉ တႆးလၢတ်ႈတႆးၼႆႉ မၼ်းၸဵပ်းမႃးႁူဝ်ၸႂ်ၼႆႉ မၼ်းပေႃးမူၺ်ႉၸိုတ်ႈၸိုတ်ႈဢႃႈ။ ၶမ်းဢိၼ်ႇ ပၼ်ႁႅင်း 100% ၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ ထႅင်ႈဢိတ်းလူဝ်ႇ ၽိတ်ႈမွၵ်ႇၽိတ်ႈပၢင်း ဢဝ်ၶမ်းဢိၼ်ႇႁဝ်းမႃးပဵၼ် ၽူႈၸွႆႈထႅမ်ၼႂ်းၵၢၼ် ပိူၼ်ႈဝႃႈ သၵပျၢၼ်ႇၼေႃႈ ပိၼ်ႇၵႂၢမ်းတႆး ပဵၼ်ၵႂၢမ်းတႆး ပိၼ်ႇၵႂၢမ်းတႆး ဢၼ်ႁဝ်းလၢတ်ႈႁႂ်ႈမၼ်းပဵၼ်ၵႂၢမ်းတႆး ႁႂ်ႈမၼ်းပေႃးပွင်ႇၸႂ်ၵၼ်တင်းၼမ်။ ဢူဝ်ႇၶေႇ ၵမ်းၼႆႉ ဢၼ်ၼႆႉ ၸႃႇတႃႇၾႃႉ ပွင်ႇၸႂ်ၶႃႈၼေႃႈ။ ၸႃႇတႃႇၵူၼ်း ၸႃႇတႃႇၾႃႉ မႃးၸႃႇတႃႇလိၼ်ၶႃႈ ၵမ်းၼႆႉ။ ၸႃႇတႃႇလိၼ်ပဵၼ်ၸိူင်ႉႁိုဝ်ၶႃႈ။ ၸႃႇတႃႇလိၼ် ပဵၼ်ၽလင်းၼႃႇ ၵမ်းၼႆႉ ႁဝ်းတေဝႃႈၽလင်းဢႃႈ တေပဵၼ်ႁႅင်းၶႃႈၼေႃႈ။ ၸႃႇတႃႇလိၼ်ၼႆႉ ပဵၼ်ႁႅင်း ၶွင်သၽႃႇဝ ႁိမ်းႁွမ်းတူဝ် ႁိမ်းႁွမ်းတူဝ် တီႈပဵၼ်ၽွၼ်းတေႃႇၵူၼ်းတီႈယူႇထၢင်သဝ်း ၼႂ်းဢွင်ႈတီႈၼၼ်ႉ တီႈႁွင်ႉဝႃႈ ႁူင်းၸုၺ်ႉ ၼႃႇ။ မႃးလၢတ်ႈလွင်ႈႁူင်းၸုၺ်ႉ။ မီးၵူၼ်းထၢမ်မႃးဝႃႈ ႁူင်းၸုၺ်ႉၼႆႉ ပွင်ႇဝႃႈႁင်ဢႃႈ သိၼ်သႄႇႁူင်းၸုၺ်ႉၼႆႉ ႁဝ်းၵေႃႈဢမ်ႇတၼ်းလႆႈသပ်းလႅင်းႁႂ်ႈပွၵ်ႈမိူဝ်ႈၼႆႉ တေမႃးလၢတ်ႈၼႄႁႂ်ႈပေႃးပွင်ႇၸႂ်ၽွင်ႈၼႃႇ။ လၢတ်ႈသဵင်မၼ်းတေယၢဝ်း။ ႁူင်းၵေႃႈပဵၼ်လူမ်း၊ ၸုၺ်ႉပဵၼ်ၼမ်ႉ၊ လူမ်းလႄႈၼမ်ႉ သွင်ၽၢၵ်ႇ ၼႃႇ။ လူမ်း ၼမ်ႉ ႁူင်းၸုၺ်ႉ။ ၵၢၼ်ၸတ်းႁူင်းၸုၺ်ႉၵေႃႈ ၵၢၼ်ဢဝ်လူမ်းလႄႈၼမ်ႉ ႁႂ်ႈမၼ်းယူႇထုၵ်ႇတီႈထုၵ်ႇတၢင်း မႅၼ်ႈတီႈမႅၼ်ႈတၢင်း။ ဢၼ်ၶဵၼ်မႃးဝႃႈ တႆးတႆးၼႆႉ ႁဝ်းဢၢၼ်ႇဢမ်ႇလႆႈၶႃႈၼေႃႈ၊ မၼ်းပဵၼ်တူဝ်ယိုၵ်ႉယၵ်ႉ ယိုၵ်ႉယၵ်ႉ ယိုၵ်ႉယၵ်ႉၼၼ်ႉၼႆၶႃႈ။ ၽႂ်ဢၢၼ်ႇလႆႈၵေႃႈ ၸွႆႈပိၼ်ႇႁႂ်ႈလႄႈ သူင်ႇမႃးပၼ်တူၺ်းၶႃႈၽွင်ႈၼေႃႈ။ ၶႃႈၵေႃႈၶႂ်ႈဢၢၼ်ႇၵႄႈ ၶဵၼ်မႃးယၢဝ်းၵႄႈ။ ၵႄႈၵႃႈၶႃႈဢမ်ႇၸၢင်ႈဢၢၼ်ႇၶႃႈ၊ ၶႃႈၵေႃႈဢၢၼ်ႇမၼ်းပဵၼ်တူဝ်လိၵ်ႈၼွၼ်းၶႃႈ။ ပႅပ်ႇပႅပ်ႇ ၼႃႇၶႃႈ။ ဢူဝ်ႇၶေႇ ဢဝ်ႁူင်းၸုၺ်ႉၵွၼ်ႇ။ ႁူင်းပဵၼ်လူမ်း ၸုၺ်ႉပဵၼ်ၼမ်ႉ ၼမ်ႉယဝ်ႉၶႃႈၼေႃႈ။ ၵမ်းၼႆႉ ၼမ်ႉႁူင်းၸုၺ်ႉၼႆႉ မၼ်းတႅၵ်ႈလႆႈယၢင်ႇထႅင်ႈ တႅၵ်ႈလႆႈတင်းဢၼ်ၼႆႉၶႃႈ။ ယိၼ် ယၢင်။ ဢူဝ်ႇၶေႇ ႁူင်းပဵၼ်လူမ်း မိူၼ်ၽလင်းယၢင်ၶႃႈ၊ ၽလင်းယၢင် ယၢင်ၵၼ်မႃးပွင်ႇႁႃႉ ၵမ်းမၼ်းတေတႅၵ်ႈၵၼ်ၶႃႈ။ တႅၵ်ႈၵၼ်ၵမ်းလဵဝ်။ ယိၼ်ယၢင် ပဵၼ်လူမ်းလႄႈၼမ်ႉ၊ ယိၼ်ပဵၼ်ၼမ်ႉ ယၢင်ပဵၼ်လူမ်း။ ယိၼ်ပဵၼ်ၼမ်ႉ ယၢင်ပဵၼ်လူမ်း။ ယိၼ်ပဵၼ်မႄႈယိင်း ယၢင်ပဵၼ်ၵူၼ်းၸၢႆး။ ယိၼ်ပဵၼ်လိူၼ် ယၢင်ပဵၼ်တႃဝၼ်း ၼႃႇ။ ယိၼ်ပဵၼ်ၵၢင်ၶိုၼ်း ယၢင်ပဵၼ်ၵၢင်ဝၼ်း။ ယိၼ်ပဵၼ်ၵတ်း ယၢင်ပဵၼ်မႆႈ။ ၵမ်းၼႆႉ ၼႂ်းယိၼ်တေမီးယၢင် ၼႂ်းယၢင်ၵေႃႈတေမီးယိၼ်ၶႃႈ။ တူၺ်းၶႃႈၼေႃႈ။ ၼႂ်းယိၼ်မီးယၢင်ပဵၼ်ၸိူင်ႉႁိုဝ်ၶႃႈ။ မိူၼ်ႁဝ်းဝႃႈ ယိၼ်ပဵၼ်ၼမ်ႉ ပဵၼ်မႄႈယိင်း မႅၼ်ႈၶႃႈ။ ဢူဝ်ႇၶေႇ ယိၼ်ပဵၼ်ၼမ်ႉ ယိၼ်းပဵၼ်ၼမ်ႉ တႂ်ႈၼမ်ႉမီးလူမ်းၶႃႈ။ ၼိူဝ်ၼမ်ႉမၼ်းၼိမ်ၶႃႈ တႂ်ႈၼမ်ႉၼႆႉ တႂ်ႈၼမ်ႉမီးလူမ်းၶႃႈ။ ၵွပ်ႈၼၼ်လႄႈ ယိၼ်း ၼႂ်းယိၼ်းၵေႃႈမီးယၢင် ၼႂ်းၼမ်ႉမီးလူမ်းၶႃႈ တႂ်ႈၼမ်ႉမီးလူမ်း ၼႂ်းယၢင်ၵေႃႈမီးယိၼ်း ၼႂ်းလူမ်းၵေႃႈမီးၼမ်ႉၶႃႈ။ မိူၼ်ၸွၵ်ႇၵႅဝ်ႈႁူၺ်ႇၼိုင်ႈၼႆႉ ႁဝ်းသႂ်ႇၼမ်ႉၼႆႉမႃးတမ်းဝႆႉ ၼမ်ႉဢၼ်မႃးၸပ်းယူႇတၢင်းၼွၵ်ႈၵႅဝ်ႈၼၼ်ႉ ဢမ်ႇၸႂ်ႈၼမ်ႉၼႂ်းၵႅဝ်ႈ မၼ်းဢမ်ႇၸႂ်ႈၼမ်ႉၼႂ်းၵႅဝ်ႈ ၵၢၼ်ႉဢွၵ်ႇမႃးမီးတၢင်းၼွၵ်ႈၶႃႈၼႃႇ။ မၼ်းပဵၼ်ၼမ်ႉဢၼ်ၼႂ်းယၢင်ၼႃႇ ၼႂ်းလူမ်း ၼႂ်းဢႃႇၵၢတ်ႇၼႆႉ မၼ်းၵႂႃႇၸပ်းတီႈၵႅဝ်ႈ ၸပ်းၼမ်ၶဝ်ႈ ဢၢႆၼမ်ႉမၼ်းၵႂႃႇၸပ်းၼမ်ၶဝ်ႈ ၵေႃႈၵၢႆပဵၼ်ၼမ်ႉတုမ်ႇယႂ်ႇၶိုၼ်ႈလႆႈယွႆႉလူင်း။ ၵူၼ်းဢမ်ႇပွင်ႇၸႂ်ၵႂႃႇထၢင်ႇဝႃႈ ၼမ်ႉတၢင်းၼႂ်းဢွၵ်ႇမႃးတၢင်းၼွၵ်ႈ ဢမ်ႇၸႂ်ႈၶႃႈ။ ပေႃးၼမ်ႉတၢင်းၼႂ်းဢွၵ်ႇမႃးတၢင်းၼွၵ်ႈ ၼမ်ႉတၢင်းၼႂ်းမၼ်းလူဝ်ႇယွမ်းလူဝ်ႇသဵင်ႈၶႃႈ။ ၼမ်ႉတၢင်းၼႂ်းမၼ်းမီးမိူၼ်ၵဝ်ႇၶႃႈ။ ၵူၺ်းၵႃႈ ၼမ်ႉတၢင်းၼွၵ်ႈဢၼ်ယူႇၼႂ်းလူမ်းၼၼ်ႉ လဢွင်ႇၼမ်ႉဢၼ်ဝႃႈၼၼ်ႉ ဢၢႆၼမ်ႉဢၼ်ဝႃႈၼၼ်ႉ မၼ်းမႃးၸပ်းၸပ်းပႆလႄႈ မၼ်းတုမ်ႇၼႃၶိုၼ်ႈၼႃၶိုၼ်ႈၼႆႉ ၸင်ႇၵွႆႈယွႆႉလူင်း ယွႆႉလူင်းၼႆႉ ႁၼ်ဝႃႈၼမ်ႉၸိုမ်းဢွၵ်ႇၵႅဝ်ႈၼႆႉ တီႈတႄႉဢမ်ႇၸႂ်ႈၶႃႈ။ မၼ်းမႃးၸပ်းႁႂ်ႈလႄႈ မၼ်းယွႆႉလူင်းၶႃႈ။ ၸပ်းလူင်း ၸပ်း ၸပ်း ၸပ်းလႄႈ မဵတ်ႉယႂ်ႇ ယွႆႉလူင်းႁႂ်ႈၼႆၶႃႈ။ ဢၼ်ၼႆႉၶႃႈ ၼႂ်းယၢင်ၵေႃႈမီးယိၼ်း ၼႂ်းယိၼ်းၵေႃႈမီးယၢင် ၼႂ်းလူမ်းၵေႃႈမီးၼမ်ႉ ၼႂ်းၼမ်ႉ တႂ်ႈၼမ်ႉၵေႃႈမီးလူမ်း။ ၵူၼ်းၸၢႆး ၼႂ်းၵူၼ်းၸၢႆးၵေႃႈမီးမႄႈယိင်း ၼႂ်းမႄႈယိင်းၵေႃႈမီးၵူၼ်းၸၢႆး။ ၼႂ်းၵူၼ်းၸၢႆးမီးမႄႈယိင်း မိူၼ်ၸိူင်ႉႁိုဝ်ၶႃႈ။ ၵေႃႈၵႃႈထူၺ်ႈၸွမ်းၼၼ်ႉၶႃႈၼႃႇ။ ၽလင်းယိၼ်းမၼ်းမီးၼမ်လိူဝ်သေၽလင်းယၢင်။ တူဝ်မၼ်းပဵၼ်ယၢင်ၼႆႉ ၸႂ်မၼ်းပဵၼ်ယိၼ်းၼႃႇ။ တူဝ်မၼ်းပဵၼ်ၵူၼ်းၸၢႆး ၸႂ်မၼ်းပဵၼ်မႄႈယိင်း။ ပေႃးၼႂ်းမႄႈယိင်းၵေႃႈမီးၵူၼ်းၸၢႆးၶႃႈ၊ ၼႂ်းၵူၼ်းၸၢႆးမီးမႄႈယိင်း၊ ၼႂ်းၽလင်းယိၼ်းၵေႃႈမီးၽလင်းယၢင်၊ ၼႂ်းမႄႈယိင်း ပိူၼ်ႈႁွင်ႉၽလင်းယိၼ်း မီးၽလင်းယၢင်။ ၵူၼ်းၸၢႆး ပေႃးၽလင်းယၢင်ၼမ် မႄႈယိင်းၼၼ်ႉ ပေႃးၽလင်းယၢင်ၼမ်ၼႃႇၵေႃႈ ပဵၼ်ထွမ်ၶႃႈၼႃႇ။ မႄႈယိင်း တူဝ်ပဵၼ်ယိၼ်း ၸႂ်ပဵၼ်ယၢင် ၸႂ်ပဵၼ်ၵူၼ်းၸၢႆးၵေႃႈ ပဵၼ်ထွမ်ၶႃႈၼႃႇ။ မၼ်းလၢတ်ႈလႆႈၵူႈလွင်ႈလွင်ႈၶႃႈ ႁူင်းၸုၺ်ႉယိၼ်းယၢင်ဢၼ်ၼၼ်ႉၼႆႉ။ โอเค ยิ้มไว้ไม่ทุกข์สนุกดี ขอบคุณค่ะ แชร์ให้แล้วค่ะอาจารย์ ဢေႃႈၶႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ လီႁၵ်ႉတႄႉဢေႃႈၶႃႈ။ ဢူဝ်ႇၶေႇ လွင်ႈႁူင်းၸုၺ်ႉယမ်ႉ ၽလင်း ပိူၼ်ႈႁွင်ႉ ၸႃႇတႃႇၵူၼ်း ပွင်ႇၸႂ်ၶႃႈၼေႃႈ။ ယူႇတီႈတၢင်းၶၼ်ၸႂ်တူဝ်ၸဝ်ႈၵဝ်ႇ ၶႂ်ႈႁူႉၶႂ်ႈႁဵတ်းဢၼ်ၼၼ်ႉ ၵႂႃႇႁႃႁဵၼ်း မၼ်းပေႃးႁူႉ မၼ်းပေႃးဢွၵ်ႇ။ ၸႃႇတႃႇၾႃႉ သဵၼ်ႈတၢင်းႁဝ်းၼၼ်ႉ ၵူၼ်းၵေႃႉၵေႃႉမိူၼ်ၵၼ် တေၺႃးႁင် ႁဝ်းႁူႉလႆႈ ပိၼ်ႇပႅင်ႇလႆႈ ဝၼ်းလိူၼ်ပီၵိူတ်ႇၼၼ်ႉ တႄႉႁဝ်းႁူႉလႆႈ တေၺႃးႁင် ႁဝ်းတဵမ်တူဝ်လႆႈ။ ႁူင်းၸုၺ်ႉ ၵမ်းၼႆႉမႃးႁူင်းၸုၺ်ႉ ၸႃႇတႃႇလိၼ် ပဵၼ်တီႈယူႇတီႈၵိၼ်ႁဝ်းၼႆႉ လွင်ႈတၢင်းၼႆႉ ႁဵတ်းလႆႈ မႄးပဵၼ်ၶပ်းၶိုင် ၶိုင်ပွင်လႆႈ။ ႁူင်းၸုၺ်ႉၼႆႉ မႄးလႆႈၶႃႈ မႄးလႆႈ။ ဢဝ်ၽႃႈတုင်ဝႆႉမႅၼ်ႈတီႈယၢႆႉ ၽႃႈတုင်ပွင်ဝႆႉမႅၼ်ႈတီႈယၢႆႉ မႄးလႆႈၶႃႈ။ ႁူဝ်ၼွၼ်း ၼွၼ်းမႅၼ်ႈၽၢႆ ဝၢႆႇႁူဝ်မႂ်ႇ၊ ထီႇဝီႇ တမ်းမႅၼ်ႈၽၢင် တမ်းမႂ်ႇ၊ တူႈယဵၼ် တဝ်ၵႅတ်ႉ တမ်းမႅၼ်ႈတီႈ တမ်းမႂ်ႇ၊ ႁွင်ႈၼမ်ႉ ဝႆႉဢမ်ႇထုၵ်ႇတီႈ ထုပ်ႉႁဵတ်းတီႈမႂ်ႇ မၼ်းမႄးပဵၼ်လႆႈၶႃႈၼႃႇ။ ႁူဝ် ၼႂ်းႁူင်းၸုၺ်ႉၶႃႈ မႄးလႆႈ။ ၼႂ်းၸႃႇတႃႇၵူၼ်း ၸႃႇတႃႇၾႃႉ ၸႃႇတႃႇလိၼ် ဢၼ်မႄးလႆႈမီးသင်၊ မီးၸႃႇတႃႇၵူၼ်းၶႃႈ မႄးလႆႈ။ ႁဝ်းၶႂ်ႈႁူႉဢၼ်ၵႂႃႇႁဵၼ်း ႁႂ်ႈပေႃးႁူႉ ႁႂ်ႈပေႃးမေႃ။ ယဝ်ႉ ၸႃႇတႃႇလိၼ်ၵေႃႈ မႄးလႆႈၶႃႈ၊ မၼ်းလီႁဝ်းမႄးလႆႈ၊ ႁိူၼ်းႁဝ်းၼႆႉ ႁေႃႁိူၼ်းဢွင်ႈတီႈႁဝ်းၼႆႉ မႄးလႆႈၶႃႈ။ ၸႃႇတႃႇၵူၼ်း ၸႃႇတႃႇၵူၼ်း ၶႂ်ႈႁူႉဢၼ်ၵႂႃႇႁဵၼ်းလႆႈ၊ ၸႃႇတႃႇလိၼ် မၼ်းလီမႄးပိၼ်ႇလႆႈ။ ပေႃးၼၼ် ၸႃႇတႃႇၵူၼ်းၼႆႉ ၸႃႇတႃႇလိၼ်ႁဝ်းမႄးလႆႈၶႃႈ၊ ၸႃႇတႃႇၾႃႉႁဝ်းပိၼ်ႇပႅင်ႇလႆႈ ဝၼ်းလိူၼ်ပီၵိူတ်ႇႁဝ်းၼၼ်ႉ။ ၵွပ်ႈၼၼ် ၼႂ်းၵႂၢမ်းပၢၼ်ၸၢတ်ႈပူႇပၢၼ်မွၼ်ႇ ပိူၼ်ႈလၢတ်ႈဝႆႉဝႃႈ ฟ้าคนดินประสานเป็นหนึ่ง ประสบความสำเร็จ ၼိူဝ်ၵူၼ်း။ ပိူၼ်ႈႁွင်ႉဝႃႈ ၾႃႉ ၸႃႇတႃႇၾႃႉ ၸႃႇတႃႇၵူၼ်း ၸႃႇတႃႇလိၼ်ၼႆႉ ပေႃးဝႃႈမၼ်းပွင်ၵၼ်ပဵၼ်ၼိုင်ႈၼႆႉ ၼႂ်းၵမ်ႇၽႃႇၽႂ်ပႄႉမၼ်းလႆႈယဝ်ႉၼႆ။ ၵေႃႈၼႆ ၵူၺ်းၵႃႈ ၼႂ်းသၢမ်မဵဝ်းၼႆႉ ဢမ်ႇလူဝ်ႇမီးတင်းသၢမ်မဵဝ်းၵေႃႈလႆႈၶႃႈ။ ပုင်ႇၸၢမ်ႇမိူၼ်ၸူမ်လီ ၼမ်ႉၵတ်ႉၸဝ်ႈၵဝ်ႇမီး ႁူင်းၸုၺ်ႉ တီႈယူႇတီႈသဝ်းလီ တီႈယူႇတီႈသဝ်းလီ ၼမ်ႉၵတ်ႉၸဝ်ႈၵဝ်ႇမီး ဢၼ်ၼႆႉၵေႃႈ လီသွင်ဢၼ် ၸူမ်လီ ၵေႃႈပဵၼ်ႁၢင်ႈၶႃႈ။ ၵေႃႈမိူၼ်ၸိူင်ႉတေမီးပၼ်ႁႃဢိတ်းၼိုင်ႈ ၵေႃႈတေပူၼ်ႉၵႂႃႇလႆႈ ပဵၼ်ၸိူင်ႉႁိုဝ်ၼႆ ၵူၼ်းၵႃႈၸူဝ်ႈပူႇပၢၼ်မွၼ်ႇ ပိူၼ်ႈဝႃႈ ပႄႉသွင်ၼႂ်းသၢမ်ၵေႃႈပႄႉယဝ်ႉၶႃႈ။ ပႄႉၵေႃႈႁိုဝ် သွင်ၼႂ်းသၢမ်ၶႃႈ၊ ပႄႉသွင်ၼႂ်းသၢမ်ၵေႃႈပႄႉယဝ်ႉၶႃႈ။ ၸူမ်လီၵေႃႈယဝ်ႉ မီးၼမ်ႉၵတ်ႉ ႁူင်းၸုၺ်ႉလီ ပႄႉယဝ်ႉၶႃႈ။ ပေႃးႁူင်းၸုၺ်ႉဢမ်ႇလီၵေႃႈ ၸူမ်လီ ၼမ်ႉၵတ်ႉမီး ပႄႉယဝ်ႉၶႃႈ။ မၼ်းပႄႉသွင်ၼႂ်းသၢမ်ၼႆ သွၼ်ဝႃႈႁဝ်းပႄႉယဝ်ႉၶႃႈ။ ဢမ်ႇလူဝ်ႇပႄႉတင်းသၢမ်ဢၼ် ဢမ်ႇလူဝ်ႇတဵမ်ထူၼ်ႈတင်းသၢမ်ဢၼ် ႁဝ်းပႄႉသွင်ၼႂ်းသၢမ်ၵေႃႈလႆႈ။ ၸူမ်လူဝ်ႇလီၵေႃႈလႆႈ ႁူင်းၸုၺ်ႉလူဝ်ႇလီၶႃႈ။ ၼမ်ႉၵတ်ႉလူဝ်ႇမီးၶႃႈ။ ႁဝ်းပႄႉသွင်ၼႂ်းသၢမ်ၼႆႉ ပေႃးပႄႉသွင်ၼႂ်းသၢမ် သွင်ၼႂ်းပႄႉ တူၺ်းလႄႈ ပိူၼ်ႈတႃႇႁူဝ်ၵၼ် သူၵ်းမူၺ်း ပေႃးပႄႉသွင်သဵင်ၼႂ်းသၢမ်သဵင်ၵေႃႈ ပႄႉယဝ်ႉၶႃႈၼႃႇ။ ဢမ်ႇလူဝ်ႇပႄႉတင်းသၢမ်သဵင်ၶႃႈလူး။ ၵေႃႉထီႉၼိုင်ႈယုၵ်ႉမႃး ဢၢႆႈလႅင်ပႄႉ၊ ၵေႃႉထီႉသွင်ယုၵ်ႉမႃး ဢၢႆႈၼမ်ႉ ဢၢႆႈသွမ်ႇပႄႉ၊ ၵေႃႉထီႉသၢမ်ယုၵ်ႉမႃး ဢၢႆႈလႅင်ပႄႉၵေႃႈ ဢၢႆႈလႅင်ပႄႉဢေႃႈၶႃႈၼႃႇ။ ဢမ်ႇၸႂ်ႈဝႃႈ ဢၢႆႈလႅင်ပႄႉ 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 တင်းသၢမ်ၵေႃႉလႄႈလူး ပႄႉ ပေႃးဢမ်ႇတင်းသၢမ်ၵေႃႉ ဢမ်ႇပႄႉ ဢမ်ႇၸႂ်ႈၶႃႈလူး။ ၵွပ်ႈၼၼ်ၼႆႉ သွင်တင်းသၢမ်ၼႆႉ ႁဝ်းၸူမ်လီသေတႃႉ ၸူင်ႇၸွႆႈလီ ၼမ်ႉၵတ်ႉမီးၵေႃႈ ပႄႉဢေႃႈၶႃႈ။ ၼႂ်းၽဝၸၢတ်ႈပၢၼ်ၼႆႉ ႁဝ်းပႄႉဢေႃႈ။ ပႄႉဢၼ်ဝႃႈၼၼ်ႉ ဢမ်ႇၽၢၼ်ဢေႃႈ၊ မီးၵိၼ်မီးၸႂ်ႉဢေႃႈ၊ ဢမ်ႇလူၺ်ႈသေတႃႉၵေႃႈ ႁဝ်းလူဝ်ႇပႄႉသွင်တင်းသၢမ်ဝႆႉၶႃႈ။ ပေႃးၼၼ် ႁူင်းၸုၺ်ႉႁိုင်လႆႈၵွၼ်ႇၶႃႈ။ ၼမ်ႉၵတ်ႉတူဝ်ၸဝ်ႈၵဝ်ႇ လူဝ်ႇမီးႁူင်းၸုၺ်ႉႁိုင်လႆႈၶႃႈ။ ၸူဝ်ႈလီဢမ်ႇလီဝႆႉၼၼ်ႉၵွၼ်ႇ။ ပုင်ႇၸၢမ်ႇၸိုဝ်ႈ ႁဝ်းၶပ်းၵႃးလူင်ႉလႅၼ်ႇလီဢႃႈ၊ ႁဝ်းမေႃၶပ်းၵႃး ႁဝ်းပဵၼ်ၵူၼ်းၶပ်းၵႃးလူင်ဢႃႈ။ ယဝ်ႉ ၸူဝ်ႈလီဢမ်ႇလီ မၼ်းၽူၼ်ၶႂ်ႈတူၵ်းၵေႃႈယဝ်ႉ ဢမ်ႇတူၵ်းၵေႃႈယဝ်ႉ ႁဝ်းၶပ်းၵႃး ႁဝ်းယူႇၼႂ်းၵႃး ၵႃးလီလီဢႃႈ၊ ၵႃးလီလီၵေႃႈ ႁူင်းၸုၺ်ႉလီလီၼၼ်ႉၶႃႈၼႃႇ။ မိူၼ်လူတ်ႉပႅၼ်ႉၵေႃႈ ဢမ်ႇၼၼ်ၶႃႈၼႃႇ။ တမ်ၵေႃႈ လဵင်ႉဢမ်ႇငေႃးၼၼ်ႉၶႃႈၼႃႇ။ ႁဝ်းၶပ်းလီဢႃႈ ႁဝ်းမီးၼမ်ႉၵတ်ႉဢႃႈ ႁဝ်းမေႃၶပ်းလူတ်ႉဢႃႈ လူတ်ႉႁဝ်းၵႃးႁဝ်းၵေႃႈလီဢႃႈ ၽူၼ်ၶႂ်ႈတူၵ်းတူၵ်းလႄႈ တင်းမႄႈမၼ်းၼႃႇ ဢမ်ႇယမ်တူဝ်လူး။ ၼၼ်ႉပွင်ႇဝႃႈသင် ပွင်ႇမွၵ်ႇဝႃႈ ၸူဝ်ႈလီ ႁူင်းၸုၺ်ႉလီ မေႃၶပ်းၵႃးႁေ မီးၵႃးလီ ၽူၼ်ၶႂ်ႈတူၵ်းတင်းမႄႈမၼ်းၼႃႇ ၸူဝ်ႈလီၵေႃႈတင်းယဝ်ႉ။ ဢမ်ႇၵူဝ် ပႄႉသွင်တင်းသၢမ်ၵေႃႈပႄႉဢႃႈ။ တႆးမိူင်းယႂ်ႇ မႂ်ႇသုင်ၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ဢၼ်ၼႆႉ ပဵၼ်ႁွင်ႉၸၢႆးႁၢင်ႈၶႃႈၼႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵမ်းၼႆႉ မႃးႁူင်းၸုၺ်ႉထႅင်ႈ ပႆႇယဝ်ႉႁူင်းၸုၺ်ႉၼႆႉ။ လၵ်းၵၢၼ်တူၺ်းႁူင်းၸုၺ်ႉ ဢၼ်ဝႃႈၼႆႉ လူဝ်ႇႁႂ်ႈ ၽလင်းဢႃႈ ႁႅင်းဢႃႈ ၶဝ်ႈမႃးၼမ်ၼမ်။ ႁႂ်ႈၽလင်း ႁႂ်ႈႁႅင်းၶဝ်ႈမႃးၼမ်ၼမ်။ ၽလင်းဢၼ်ဝႃႈၼၼ်ႉ ႁဝ်းဝႃႈသင် မိူဝ်ႈၵႆႈဝႃႈသင် ယၢင် ပွင်ႇဝႃႈသင် ပဵၼ်လူမ်း။ ႁႂ်ႈလူမ်းၶဝ်ႈႁေႃၶဝ်ႈႁိူၼ်းၼမ်ၼမ်။ ပေႃးႁိူၼ်းလႂ်လူမ်းၶဝ်ႈၼႆယဝ်ႉဢႃႈ ငိုၼ်းၶမ်းၶဝ်ႈ။ ႁႂ်ႈလူမ်းၶဝ်ႈမႃးၼႂ်းႁေႃၼႂ်းႁိူၼ်းၼမ်ၼမ်။ ယဝ်ႉ ပၢၼ်ၵၢပ်ႈပၢၼ်မၢၵ်ႇၼႆႉ လီၼိုင်ႈ လီၸိူင်ႉၼႆ ဢႄး ၽတ်ႉလူမ်း ၸွမ်းၼႆ ၸွႆႈလႆႈၶႃႈ ပဵၼ်လူမ်းမိူၼ်ၵၼ်။ ၵေႃႈ ၵႃႈလူဝ်ႇမႃးမႅၼ်ႈထုၵ်ႇၽၢႆႇမၼ်းၶႃႈၼႃႇ၊ ၽၢႆႇမၼ်းၵမ်ႈၼမ်ႁဝ်းၶႃႈၼႃႇ။ ပေႃးဝႃႈမီး ၼိုင်ႈၽၢႆႇ ၼိုင်ႈၽၢႆႇၼၼ်ႉ မၼ်းမီးၽလင်းငၢၼ်း မၼ်းမီးႁႅင်းၶွင်မၼ်းၼေႃႈ။ မိူၼ်ၸိူင်ႉႁိုဝ်ၶႃႈ ပေႃးတႃဝၼ်းဢွၵ်ႇၶိုၼ်ႈမႃး မွၵ်ႇမႆႉ မႂ်မႆႉ ၵီႈလူင်းဝႆႉ ဢၼ်ၼႆႉ ပိူၼ်ႈႁွင်ႉဝႃႈ ထၢတ်ႈမႆႉၶႃႈ။ တႃဝၼ်းဢွၵ်ႇ ပိူၼ်ႈႁွင်ႉထၢတ်ႈမႆႉ။ တူၼ်ႈမႆႉ မႂ်မႆႉ ၵီႈလူင်းဝႆႉ ပေႃးသႅင်တႃဝၼ်းႁိူဝ်ႈၶိုၼ်ႈမႃးၼႆႉၼႃႇ။ ပေႃးထိုင်ၵၢင်ဝၼ်း 12 မူင်းၼႆႉ မႆႈႁွၼ်ႉတဵင်တဵင်ၼႆႉ ပိူၼ်ႈႁွင်ႉဝႃႈ ထၢတ်ႈၾႆးၶႃႈၼၼ်ႉ။ မႆႈဝႃႈမႆႈ။ ပေႃးတႃဝၼ်းတူၵ်းလိၼ်ၵႂႃႇၼႆ သွင်ႇသီၶမ်း ပေႃးႁိူဝ်ႈၼိူဝ်တွင်ႉၾႃႉၼၼ်ႉ တူၼ်ႈမႆႉ မႂ်မႆႉ ပေႃးႁဵဝ်ႇၵႂႃႇၼၼ်ႉ ပဵၼ်ႁွင်ႉထၢတ်ႈၶမ်းၵႂႃႇၼၼ်ႉ။ မိူၼ်ၼင်ႇၵိမ်းၾႆးၶမ်းလူင်းမႃးၵႅတ်ႇ မၼ်းတူၼ်ႈမႆႉ မႂ်မႆႉၼႆႉ ပေႃးႁဵဝ်ႇၵႂႃႇၼၼ်ႉၶႃႈၼႃႇ။ ပေႃးၶိုၼ်ႈမိူဝ်းမိူင်းၶႄႇ ၶိုၼ်ႈမိူဝ်းထိပႅတ်ႉ ၶိုၼ်ႈမိူဝ်းရတ်ႉသျႃး လွႆႁိမဝၼ်းတႃၼၼ်ႉ ၵတ်းပေႃးသၼ်ႇယုင်ႇယုင်ႇၼၼ်ႉ ပဵၼ်ႁွင်ႉထၢတ်ႈၼမ်ႉၶႃႈ။ ပေႃးမိူဝ်းတၢင်းႁွင်ႇ ၶိုၼ်ႈမိူဝ်းတၢင်းၼိူဝ် ပေႃးလူင်းမႃးတႂ်ႈမႃး မိူၼ်ၼင်ႇၵုင်းထဵပ်ႈ မႃးမိူၼ်ၼင်ႇၽၢၵ်ႈတႂ်ႈၼၼ်ႉ မႆႈဢႃႈ တီႈမၼ်းႁွၼ်ႉဢႃႈ တီႈမၼ်းႁွင်ႉထၢတ်ႈၾႆးမိူၼ်ၵၼ်ၼႆၶႃႈ။ ၼႆႉ ၵူႈၽၢႆႇၽၢႆႇ ၵူႈၸဵင်ႇၸဵင်ႇ ၵူႈၸေႇၸေႇၼၼ်ႉ မၼ်းမီးႁႅင်းၵၢၼ်ၶွင်မၼ်းၶႃႈ၊ မၼ်းမီးၽလင်းငၢၼ်းၶွင်မၼ်း။ ၵၢၼ်ဝၢင်းၽတ်ႉလူမ်း ၵၢၼ်တိတ်းတင်ႈဢႄး ယွမ်းၼႆႉ လူဝ်ႇတူၺ်းႁူင်းၸုၺ်ႉၸိုင်ၵၼ်လူး။ ႁိူၼ်း မိူၼ်ၸိူင်ႉဝႃႈ ႁဝ်းလူဝ်ႇထၢတ်ႈသင် ႁဝ်းလူဝ်ႇၵႂႃႇသႂ်ႇထၢတ်ႈၽၢႆႇၼၼ်ႉ ႁႂ်ႈမၼ်းပဝ်ႇဢဝ်ထၢတ်ႈၼၼ်ႉမႃးသႂ်ႇတူဝ်ႁဝ်းတိၵ်းတိၵ်း။ ပေႃးတဵမ်ဢဝ်ၵေႃႈ ပေႃးၽလင်းမၼ်းတဵမ် ပေႃးႁႅင်းမၼ်းတဵမ်တူဝ်ႁဝ်းၵေႃႈ ၸူဝ်ႈႁဝ်းတေလီၼၼ်ႉၶႃႈၼႃႇ။ ၼွၼ်းမႅၼ်ႈၽၢႆႇ တိူမ်းၽလင်းဢၼ်ႁဝ်းလူဝ်ႇၼၼ်ႉတိၵ်းတိၵ်း သႂ်ႇႁႅင်းပၼ်တိၵ်းတိၵ်း ပၼ်တဵမ်ဢဝ်ၵေႃႈ ၸူဝ်ႈႁဝ်းလီၶႃႈၼႃႇ။ ဢၼ်ၼႆႉ တေႁွင်ႉၸုၺ်ႉ ယဝ်ႉ ဢဝ်ၽလင်းၶဝ်ႈႁိူၼ်းႁဝ်းၼမ်ၼမ် ၶဝ်ႈဢွင်ႈတီႈ တီႈယူႇထၢင်ႇသဝ်းၼမ်ၼမ် ယဝ်ႉၵေႃႈ ႁႂ်ႈမၼ်းမႃးမႅၼ်ႈၽၢႆႇ မႅၼ်ႈၽၢႆႇ မႅၼ်ႈတၢင်းတီႈဢၼ်မၼ်းမၢၼ်ႇမႅၼ်ႈတႃႇ ၶဝ်ႈၵမ်ႉၸူးတႃႇတူဝ်ႁဝ်း ဝႃႈတေပဵၼ်လူမ်း တေပဵၼ်ၼမ်ႉ ၼႃႇ တေပဵၼ်သဵင် တေပဵၼ်သီ တေပဵၼ်သႅင် မၼ်းပဵၼ်ၽလင်းငၢၼ်းတင်းသဵင်ႈဢႃႈၶႃႈ ပဵၼ်ႁႅင်းတင်းသဵင်ႈဢႃႈ။ ယဝ်ႉၵေႃႈ မၼ်းၶိုၼ်ႈယူႇၵပ်းသၼၢမ်မႄႈလဵၵ်းလူၵ်ႈ သၼၢမ်မႄႈလဵၵ်းလူၵ်ႈ ပေႃးၶႂ်ႈႁူႉၼႆ တူၺ်းမိူၼ်ၼင်ႇၶဵမ်တိတ်းၼၼ်ႉၼႃႇ ယၢမ်ႈႁၼ်ၸႃႉ ဢၼ်သီလႅင်လႅင်ၼၼ်ႉၼႃႇ ၶဵမ်တိတ်းဢႃႈ ႁဝ်းၵေႃႈ ၵမ်းႁဝ်းတေၵူတ်းၼႄၼႂ်းၼၼ်ႉၵေႃႈလႆႈ။ ဢူဝ်ႇၶေႇ။ ၸိူင်ႉၼႆၶႃႈၼႃႇ။ ဢၼ်ၼႆႉ ပိူၼ်ႈႁွင်ႉ လေႃးၽၢၼ် လေႃးၽၢၼ် လိုဝ်ဝႃႈ လေႃႇၵႄးၼႆၶဝ်ၼႆႉ ၶဵမ်ၼႆႉၶႃႈၼႃႇ ႁဝ်းၶႂ်ႈမုၼ်ဝၢၼ်ႇၼႆႉ မုၼ်ၸိူင်ႉႁိုဝ်ၵေႃႈယဝ်ႉ ၶဵမ်ၼႆႉ တိုၼ်းတေယူႇတီႈၵဝ်ႇဝႆႉ ႁႃႉ ၶႂ်ႈတမ်းၸိူင်ႉႁိုဝ်ၵေႃႈယဝ်ႉ မၼ်းတေၸီႉၵႂႃႇတၢင်းႁွင်ႇသေႇသေႇၶႃႈၼႃႇ တေၸီႉၵႂႃႇတၢင်းထိတ်ႉၼိူဝ်သေႇသေႇ ဢၼ်ၼႆႉပိူၼ်ႈႁွင်ႉၶဵမ်ထိတ်ႉ။ ႁဵတ်းသင်လႄႈ မၼ်းၸီႉၵႂႃႇလႆႈၸိူင်ႉၼႆၼႆႉ မၼ်းမီးမႄႈလဵၵ်းလူၵ်ႈၶႃႈ မၼ်းမီးမႄႈလဵၵ်းလူၵ်ႈ။ မႄႈလဵၵ်းလူၵ်ႈၼႆႉ မၼ်းမီးၽွၼ်းတေႃႇႁဝ်းၸိူင်ႉႁိုဝ်ၼႆ မီးၽွၼ်းတႄႉတႄႉၶႃႈ။ ပေႃးၵႂၢမ်းမၢၼ်ႈပိူၼ်ႈတေႁွင်ႉၸိုင် မၼ်းတေမီး ၼႂ်းလိူတ်ႈႁဝ်းၼႆႉ မၼ်းတေမီးထၢတ်ႈလဵၵ်းဢႃႈ ၵႂၢမ်းထႆး မီးထၢတ်ႈလဵၵ်း။ ၵွပ်ႈပိူဝ်ႈၼႂ်းတူဝ်ႁဝ်း မၼ်းမီးထၢတ်ႈလဵၵ်းၼႃႇ ၼႆလႄႈ ၵမ်ႇၽႃႇႁဝ်းၼႆႉ မၼ်းပဵၼ်ၵႂႃႇၸိူင်ႉ ႁူင်းၸုၺ်ႉႁဝ်းပဵၼ်ၸိူင်ႉၼႆ မၼ်းမီးၽွၼ်းတေႃႇတူဝ်ႁဝ်း ၵွပ်ႈပိူဝ်ႈၼႂ်းလိူတ်ႈႁဝ်းၼႆႉ မီးထၢတ်ႈလဵၵ်းၶႃႈ။ ပေႃးၽႂ်ၶႂ်ႈႁူႉဝႃႈ ထၢတ်ႈလဵၵ်းၼၼ်ႉ ၼႂ်းတူဝ်ၼၼ်ႉ မၼ်း ဢၼ်မီးပဵၼ်ၸိူင်ႉၼႆ ပေႃးၽႂ်သွတ်ႉၽူင်းၶႃႈ သဵပ်ႇထူဝ်းရသပ်းၼႆႉ ဢဝ်မိုဝ်းၵႂႃႇၺၢပ်ႈတီႈထူဝ်းရသပ်း မိူဝ်ႈဢၼ်သဵပ်ႇယူႇၼၼ်ႉ မၼ်းတိုၼ်းတေမူၺ်ႈၸိုတ်ႈၸိုတ်ႈဝႃႈၵမ်းလဵဝ်ၶႃႈ။ ၵွပ်ႈသင် မၼ်းမီးမႄႈလဵၵ်းၶႃႈလႄႈ မၼ်းတိူဝ်ႉၵၼ်လႆႈ ၾႆးသထိတ်ႉ ဢၼ်ဝႃႈၼၼ်ႉၶႃႈၼႃႇ ၾႆးသႄႇၶဝ်ႈမႃးၼႂ်းလိူတ်ႈႁဝ်းၶႃႈ။ ပေႃးၺၢပ်ႈၼမ်ၼမ် မိုဝ်းသႃႇၶႃႈ ၾႆးဢၼ်ပွႆႇၶဝ်ႈၾူင်းၼၼ်ႉၶႃႈၼႃႇ သဵပ်ႇၾႆးၶဝ်ႈၾူင်းၼႆႉၼႃႇ သဵပ်ႇၾႆးၶဝ်ႈၾူင်းၼႆႉ ၺၢပ်ႈၼႆႉၼႃႇ မိုဝ်းၶွၼ်ႇလႂ်ၺၢပ်ႈၵေႃႈ ၶွၼ်ႇၼၼ်ႉ သႃႇယုၵ်ႉယုၵ်ႉ မူၺ်ႈၸိုတ်ႈၸိုတ်ႈၶႃႈ။ ၵွပ်ႈပိူဝ်ႈၼႂ်းလိူတ်ႈႁဝ်းမီးမႄႈလဵၵ်း ၵွပ်ႈပိူဝ်ႈၼႂ်းတူဝ်မီးထၢတ်ႈလဵၵ်းလႄႈ ၵွပ်ႈၼၼ်လႄႈ ႁႅင်းၵၢၼ်ၼႂ်းၵမ်ႇၽႃႇ ႁႅင်းႁူင်းၸုၺ်ႉၼၼ်ႉ မၼ်းမီးၽွၼ်းတေႃႇႁဝ်း ၵူၼ်းဢၼ်ယူႇတၢင်းသဝ်းၼၼ်ႉၼႃႇ။ ယဝ်ႉၵေႃႈ သၼၢမ်မႄႈလဵၵ်းလူၵ်ႈ ဢူဝ်ႇၶေႇ တႆးႁၵ်ႉၶိူဝ်း မႂ်ႇသုင်ၶႃႈ ဢေႃႈ မႂ်ႇသုင်ၶႃႈ။ သၼၢမ်မႄႈလဵၵ်းလူၵ်ႈ ဢၼ်တူင်ႉၼိုင် ႁႅင်းတုမ်ႉတိူဝ်ႉ ႁႂ်ႈၵိူတ်ႇၵႂၢမ်းၽဵင်ႇပဵင်းၶွင်ယိၼ်ယၢင်ႇ ယိၼ်ယၢင်ႇလူဝ်ႇၽဵင်ႇပဵင်းၶႃႈ။ မိူၼ်ႁဝ်းဝႃႈၼႃႇ ယိၼ်ပဵၼ်မႄႈယိင်း ယၢင်ႇၵူၼ်းၸၢႆး ပေႃးယိၼ်ယၢင်ႇၽဵင်ႇပဵင်းၵေႃႈ ၵူၼ်းၸၢႆးၵေႃႈၸၢင်ႈလူႉၵႂႃႇပဵၼ်ၵထိူၺ်း မႄႈယိင်းၵေႃႈၸၢင်ႈလူႉၵႂႃႇပဵၼ် ဢမ်ႇၸႂ်ႈလူႉၶႃႈၼေႃႈ ဢမ်ႇလူႉၶႃႈ ဢမ်ႇလူႉ ဝႃႈၽိတ်းၶႃႈ။ ၵူၼ်းၸၢႆးၵေႃႈၸၢင်ႈ ပေႃးၽလင်းယိၼ်ၼမ်ၼႃႇၵေႃႈ ၸၢင်ႈၵႂႃႇပဵၼ်ၵထိူၺ်း မႄႈယိင်း ပေႃးၽလင်းယၢင်ၼမ်ၼႃႇၽႅဝ် ၸၢင်ႈပဵၼ်ထွမ်ႇ။ ၵွပ်ႈၼၼ်လႄႈ ယိၼ်ယၢင်မၼ်းလူဝ်ႇၽဵင်ႇပဵင်းၶႃႈ။ ပေႃးယိၼ်ယၢင်ၽဵင်ႇပဵင်း ၵူၼ်းၸၢႆးၵေႃႈတေပဵၼ်ၵူၼ်းၸၢႆးပုင်ႇမၢၼ်ႇ မႄႈယိင်းၵေႃႈတေပဵၼ်မႄႈယိင်းပုင်ႇမၢၼ်ႇ ၵူၼ်းၵထိူၺ်းၵေႃႈလီၶႃႈ ထွမ်ႇၵေႃႈလီၶႃႈ ပဵၼ်ၵူၼ်းလီၵေႃႈ ပေႃးႁဵတ်းလီၵေႃႈ ဝူၼ်ႉလီ ႁဵတ်းလီ လၢတ်ႈလီ ပဵၼ်ၵူၼ်းလီၶႃႈ ၵူၼ်းလီမိူၼ်ၵၼ်ၼႃႇၶႃႈ ဢမ်ႇၽိတ်းသင်။ ၵူၺ်းၵႃႈ ႁဝ်းလၢတ်ႈတႄႉဝႃႈ ယိၼ်ယၢင်မၼ်းဢမ်ႇၽဵင်ႇၵၼ် ၼႆၶႃႈၵႃႈ။ ၵႃႈၼႆႉ လႄႈ မိူဝ်ႈၸတ်းႁူင်းၸုၺ်ႉယဝ်ႉ ဢွင်ႈတီႈ လူဝ်ႇ ပေႃးႁဝ်းၸတ်းႁူင်းၸုၺ်ႉယဝ်ႉၼႆ မၼ်းလူဝ်ႇလီၶိုၼ်ႈ လူဝ်ႇလဝ်းၶိုၼ်ႈၶႃႈ။ ဢမ်ႇၸႂ်ႈၸတ်းႁူင်းၸုၺ်ႉမိူၼ်ၵဝ်ႇ ၸတ်းႁူင်းၸုၺ်ႉမိူၼ်ၵဝ်ႇ ပိူၼ်ႈႁွင်ႉဝႃႈဢမ်ႇလႆႈၸတ်းၶႃႈ။ ၸတ်းႁူင်းၸုၺ်ႉတူၺ်းယဝ်ႉ မၼ်းလူဝ်ႇပၢင်ႇတႃၶိုၼ်ႈ မၼ်းလူဝ်ႇမူတ်းသႂ်ၶိုၼ်ႈ မၼ်းလူဝ်ႇလီၶိုၼ်ႈ လူဝ်ႇလဝ်းၶိုၼ်ႈ။ ၸတ်းႁူင်းၸုၺ်ႉယဝ်ႉ မၼ်းလူဝ်ႇၶိုတ်းၵႃႈပၢၼ် ၸတ်းယဝ်ႉၵေႃႈ တူၺ်းၶိုတ်းၵႃႈပၢၼ် တူၺ်းႁၢင်ႈလဝ်း မီးတၢင်းၸိၼ်ႈပၢင်ႇသၢႆတႃ တူၺ်းၵေႃႈ ဢူဝ်ႈ ပၢင်ႇတႃဝႆႉ ယဝ်ႉၵေႃႈ မီးႁႅင်းဢႃႈ မီးႁႅင်း ႁူႉသိုၵ်းဝႃႈ ၸတ်းႁူင်းၸုၺ်ႉယဝ်ႉ ယူႇယဝ်ႉ မီးဝႃႇမီးႁႅင်းၶိုၼ်ႈမႃး မီးဝႃႇမီးႁႅင်းၶိုၼ်ႈမႃး မီးတၢင်းတူင်ႉတိုၼ်ႇတူဝ်ၶိုၼ်ႈမႃး မီးတၢင်းၶတ်းၸႂ်ၶိုၼ်ႈမႃး တႃႇတေႁဵတ်းၵၢၼ်သေလွင်ႈလွင်ႈ ယဝ်ႉၵေႃႈ မီးလၢႆလွင်ႈတၢင်း လူဝ်ႇလႆႈဝူၼ်ႉ ၵၢၼ်ၸတ်းႁူင်းၸုၺ်ႉၼႆႉ ဢမ်ႇဝႃႈတေပဵၼ် တၢင်းသၽႃႇဝတၢင်းၼွၵ်ႈ ဢမ်ႇဝႃႈတေပဵၼ် တၢင်းသၽႃႇဝတၢင်းၼႂ်း ဢမ်ႇဝႃႈတၢင်းၼွၵ်ႈၵေႃႈတေပဵၼ် မီးဢၼ်ႁူၵ်ႉ ဢုယုပ်ႈဢၢပ်ႇယၢပ်ႇႁႃႉ ဢၼ်မဵၼ်ႁႃႉ တူၼ်ႈမႆႉဢၼ်တၢႆႁႃႉ ဢူင်ႇဢၼ်လႅဝ်ႁႃႉ ၸိူဝ်းၼႆႉ တူၺ်းမူတ်း။ တၢင်းၼႂ်း တူၺ်းမီး ဢုပ်ႉယုပ်ႈဢၢပ်ႇယၢပ်ႇႁႃႉ မီးဢၼ်ႁူၵ်ႉႁႃႉ မီးဢၼ်တူႇဢၼ်မဵၼ်ဢၼ်ၼဝ်ႈႁႃႉ မီးဢၼ်သဝ်ဢၼ်လီတူၺ်းႁႃႉ ၸိူဝ်းၼႆႉ လူဝ်ႇတူၺ်း တၢင်းၼွၵ်ႈတၢင်းၼႂ်း။ ယဝ်ႉၵေႃႈ လူဝ်ႇတူၺ်းပႃး သဵၼ်ႈတၢင်းၸူဝ်ႈၸတႃႇဝႃႈ တေႃႈလဵဝ်ၼႆႉ ၸူဝ်ႈလႄႇႁဝ်းမႃးထိုင်လႂ်ဢႃႈ မိူၼ်ႁဝ်း ၸူဝ်ႈႁဝ်းၼၼ်ႉမႃးထိုင်လႂ်။ ယဝ်ႉၵေႃႈ ႁဝ်းလူဝ်ႇတူၺ်းၽႅဝ်ယၢမ်းလီ ပွင်ၵၼ်တင်း ၼႆႉ ၸတႃႇၽႃႉ ၸတႃႇၵူၼ်းၼႃႇ ၸတႃႇၽႃႉ ၸတႃႇလိၼ်ၼႃႇ ႁႂ်ႈမၼ်းပဵၼ်ဢၼ်ၼိုင်ႈဢၼ်လဵဝ်။ ၸတႃႇၵူၼ်း မၢႆပွင်ႇဝႃႈႁင် ၸတ်းႁူင်းၸုၺ်ႉ ဢဝ်မႃးသိူမ်ပၼ်ၵူၼ်းၼႆႉ ၸတႃႇၽႃႉ ၸူဝ်ႈႁဝ်းလီဢမ်ႇလီ ႁဝ်းလူဝ်ႇဢဝ်ႁူင်းၸုၺ်ႉၼၼ်ႉမႃးၸွႆႈပိၼ်ႇမႄး။ ၸတႃႇလိၼ် ႁဝ်းမႄးႁူင်းၸုၺ်ႉယဝ်ႉ ၵူၼ်း ၸႃႇတႃႇၵူၼ်း ၸႃႇတႃႇၽႃႉ ၸႃႇတႃႇလိၼ်ၼႆႉ မၼ်းလူဝ်ႇပွင်းၵၼ်ၼႃႇ၊ မၼ်းလူဝ်ႇပွင်းၵၼ် သၢမ်ဢၼ်ပဵၼ်ၼိုင်ႈ။ ပိူၼ်ႈဝႃႈ ၸႃႇတႃႇၵူၼ်း ၸႃႇတႃႇၽႃႉ ၸႃႇတႃႇလိၼ် ပွင်းၵၼ်ပဵၼ်ၼိုင်ႈ။ ပေႃးပွင်းၵၼ်ပဵၼ်ၼိုင်ႈလႆႈၼႆ ၼႂ်းၽဝၸၢတ်ႈပၢၼ်ၼၼ်ႉ ႁဵတ်းသင်ၵေႃႈ မၼ်းတေသူမ်ၸႂ် မိူၼ်ၸႂ် ဢွင်ႇၸႂ်။ ပေႃးဢမ်ႇႁဵတ်းၶႃႈလူး ပေႃးဢမ်ႇႁဵတ်းၶႃႈၵေႃႈ ပဵၼ်ၵႂႃႇတၢမ်းၸူဝ်ႈၸႃႇတႃႇ ပဵၼ်ၵႂႃႇတၢမ်းယထႃႇၵမ်ႇ မၼ်းၺႃးတၢင်းႁၵ်းသွၵ်ႈ ပေႃးဢမ်ႇမီးသတိ ပူၼ်ႉဢွၵ်ႇတၢင်းဢႃႈ တၢႆၵေႃႈလဵင်ႉယႂ်ႇ ပေႃးတၢင်ႇလီယဵပ်ႇ လဵင်ႉႁႂ်ႈမၼ်းၵႂႃႇဝႆးဝႆး ႁဝ်းယဵပ်ႇလွႆးလွႆး ၼႆလႄႈ သုမ်းၶၢဝ်းယၢမ်းၵႂႃႇ တၢၼ်ႇတေပဵၵ်ႇ ႁဝ်းသမ်ႉလဵင်ႉ ၵေႃႈၸၢင်ႈတၢႆ ၼႃႇ ၼႂ်းၵၢမ်ႇႁူႉၸူၵ်ႈ ၵမ်းၼႆႉ ပဵၼ်ၸိူင်ႉႁိုဝ် ၼႃႇ ပေႃးဝႃႈႁဝ်းဢဝ် ႁူႉၸူၵ်ႈႁဝ်းဢေႃႈ ၸတ်းႁူင်းၸုၺ်ႉမႅၼ်ႈယၢမ်းႁေ မၼ်းၵေႃႈၸွင်ႇတေၸွႆႈလႆႈ ၵူၼ်းဢၼ်ယူႇထၢင်သဝ်း ၼႂ်းဢွင်ႈတီႈႁေႃႁိူၼ်း ဢၼ်မီးၵဵဝ်ႇၵၢမ်ႇၸႃႇတႃႇတီႈ ၽဵင်ႇပဵင်းၵႂႃႇတၢင်းၼႂ်း ပိူၼ်ႈႁွင်ႉဝႃႈ ပေႃးႁဝ်းၸတ်းႁူင်းၸုၺ်ႉယဝ်ႉၼႆႉ မၼ်း ၽလင်းငၢၼ်းႁႅင်း မၼ်းတေၽဵင်ႇပဵင်း။ ပေႃးႁႅင်းမၼ်းၽဵင်ႇပဵင်းယဝ်ႉၼႆ ၵူၼ်းဢၼ်ယူႇတၢင်းၼႂ်းၵေႃႈ ဝူၼ်ႉသင်ၵေႃႈ မၼ်းတေဢၼ်မၢၼ်ႇမႅၼ်ႈ မၼ်းတေၸႂ်ႈ မၼ်းတေၸိုဝ်ႈၸႂ်ႈ ႁဵတ်းသင်ၵေႃႈ မၼ်းတေပဵၼ်ၸိုဝ်ႈၸႂ်ႈ မၼ်းၵေႃႈတေဢွင်ႇမဵၼ် ၼႂ်းၽဝၸၢတ်ႈပၢၼ်ၼၼ်ႉ ငၢႆႈငၢႆႈ လီလီ ၶႅမ်ႉလႅပ်ႈ လဝ်ႈလဝ်ႈ ၸိူင်ႉၼၼ်ၶႃႈ။ မီးသင်ၽိတ်းပိူင်ႈ မီးသင်မႃး ၵလၢတ်ႈၵလူဝ်း ၵေႃႈၼႆႉ မၢင်ပွၵ်ႈၵေႃႈ ၸူးသလႃႇဝႃႈ ႁဝ်းပဵၼ်ၵူၼ်းၸူဝ်ႈလီ ၵူၺ်းပေႃးၵႂႃႇယူႇၼႂ်း ပေႃးၵႂႃႇၸူးသလႃႇ ၶႃႈၼႆႉ ၸူဝ်ႈလီ ၸွင်ႇလီဢမ်ႇလီၼႆ ပေႃးသလႃႇ ၸူဝ်ႈလီဢိူဝ်ႈ ၸိူင်ႉၼၼ်ၶႃႈၼႃႇ ၸူဝ်ႈလီဢိူဝ်ႈ ၵူၺ်းၵႃႈ ၸူဝ်ႈလီဢိူဝ်ႈသေတႃႉ ၵူၺ်းပေႃးၵႂႃႇယူႇၺႃးၼႂ်းႁူင်းၸုၺ်ႉတီႈႁၢႆႉဢႃႈ ၸီးဝိတ်ႉၵေႃႈဢမ်ႇလီလႆႈၼႃႇ ဢမ်ႇလီလႆႈၶႃႈ။ မိူၼ်မဵတ်ႉၶဝ်ႈဢႃႈ မိူၼ်မဵတ်ႉၶဝ်ႈႁွမ်မလီႇ ၸိူဝ်ႉၽၼ်းလီ ၼေႃႈ ၸိူဝ်ႉမဵတ်ႉၶဝ်ႈၶႃႈၼႃႇ မိူၼ်မဵတ်ႉၶဝ်ႈႁွမ်မလီႇ ၸိူဝ်ႉၽၼ်းလီ ၵူၺ်းဢဝ်ၵႂႃႇၽုၵ်ႇ သွမ်ႈၼႂ်း သၢႆးၼမ်ႉပၢင်ႇလၢႆႇ ထလေးသၢႆးၼၼ်ႉၶႃႈၼႃႇ မၼ်းၵေႃႈၽုၵ်ႇဢမ်ႇၶိုၼ်ႈလႆႈၶႃႈ။ မလဵတ်ႈၽၼ်းမၼ်းလီၼႃႇ ၸူဝ်ႈလီ ၸူဝ်ႈလီ မလဵတ်ႈၽၼ်းလီ ၵႂႃႇယူႇၼႂ်းႁူင်းၸုၺ်ႉဢမ်ႇလီ ဢဝ်မလဵတ်ႈၽၼ်းလီၼႆႉ ၵႂႃႇပုၵ်ႇၼႂ်း သၢႆးၼမ်ႉပၢင်ႇလၢႆႇ မၼ်းၵေႃႈဢမ်ႇၸပ်းဢမ်ႇၶိုၼ်ႈယႂ်ႇလႆႈၶႃႈ။ ၸူဝ်ႈတႄႉလီဢႃႈ ၵေႃႈယူႇၼႂ်းႁူင်းၸုၺ်ႉဢမ်ႇလီၵေႃႈ မိူၼ်ၸိူဝ်ႉၽၼ်းၶဝ်တႄႉလီ ၵႂႃႇၽုၵ်ႇၼႂ်းဢၼ် ဢွင်ႈတီႈဢၼ်ပဵၼ်ထလေးသၢႆးၵေႃႈ တီႈမၼ်းလီၵၼ်ၼႃႇ မၼ်းၵေႃႈဢမ်ႇၶိုၼ်ႈယႂ်ႇလႆႈ။ ၵွပ်ႈၼၼ်လႄႈ ၵူၼ်းၵူႈၵေႃႉလူဝ်ႇလႆႈၸတ်းႁူင်းၸုၺ်ႉၶႃႈဢေႃႈ။ လႆႈၸတ်းႁူင်းၸုၺ်ႉၶႃႈ မၼ်းလီၼႃႇၶႃႈၼႃႇ။ ယဝ်ႉၵေႃႈ မဵဝ်းၵၢၼ်တီႈတေၵႄႈႁူင်းၸုၺ်ႉၼၼ်ႉ လူဝ်ႇပဵၼ်ၽူႈတီႈမီးၵႂၢမ်းၵတ်ႉၶႅၼ်ႇလူင်ႉလႅၼ်ႇၼႃႇ တႄႉတႄႉ ၵွပ်ႈမီးသုတ်ႇၵၢၼ်ၶမ်းၼူၼ်း ႁႅင်း ႁိုဝ်ဝႃႈ ၽလင်းတီႈလႅၵ်ႈလၢႆႈလိုၵ်ႉလမ်ႇ ဢမ်ႇၸႂ်ႈလွင်ႈငၢႆႈငၢႆႈၶႃႈ။ မိူၼ်ၼင်ႇၼႂ်းပပ်ႉလိၵ်ႈ ဢၼ်မီးၶၢႆၸွမ်းသႅင်ႇၼၼ်ႉၼႃႇဝႃႈ ႁူင်းၸုၺ်ႉလီပဵၼ်ၸိူင်ႉၼႆၼႃႇ ႁူင်းၸုၺ်ႉဢမ်ႇလီပဵၼ်ၸိူင်ႉၼႆၼႃႇ ၸိူင်ႉၼႆ မၼ်းဢမ်ႇၸႂ်ႈငၢႆႈၶၼၢတ်ႇၼၼ်ႉၶႃႈ။ မၼ်းဢမ်ႇၸႂ်ႈငၢႆႈၸိူင်ႉၼၼ် မၼ်းယၢပ်ႇဢေႃႈ။ မၼ်းလူဝ်ႇမီးသုတ်ႇၶမ်းၼူၼ်းလၢၵ်ႇလၢႆလွင်ႈ ၵွပ်ႈၼၼ် လူဝ်ႇၽိတ်ႈပၢင်းဢဝ် ၵူၼ်းဢၼ်မီးၼမ်ႉႁူႉၼမ်ႉၵတ်ႉ လွင်ႈၼႆႉတႄႉတႄႉ တေလႆႈဢမ်ႇသုမ်းသဵင်ႈၶၢဝ်းယၢမ်း တေလႆႈၵႄႈမၼ်းမႅၼ်ႈၵႂႃႇၵမ်းလဵဝ်ၼႃႇ။ ၸိုဝ်ႈၵေႃႈ မိူဝ်ႈၼႆႉ ႁဝ်းလၢတ်ႈမႃးၵေႃႈ ဢမ်ႇဝႃႈတေပဵၼ် ႁဝ်းတွပ်ႇၵႂၢမ်းထၢမ် ၵူၼ်းဢၼ်တီႈလႆႈထၢမ်ၶဝ်ႈမႃးၼၼ်ႉ ႁဝ်းၵေႃႈတဵမ်ထူၼ်ႈယဝ်ႉ။ လႄႈၵေႃႈ ႁဝ်းမီးၵႂၢမ်းပွတ်းဢွၼ်ႇဢိတ်းၼိုင်ႈ တႃႇတေမႃးတွၼ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်း တင်းမူတ်းတင်းသဵင်ႈမိူဝ်ႈၼႆႉ။ ယဝ်ႉၵေႃႈ တေလႆႈမႂ်ႇသုင်လႄႈ ယင်ႉလိုဝ်ႈၵၼ်ပႅတ်ႈၵႃႈၼႆႉၵွၼ်ႇ။ ႁဝ်းသိၼ်သေ တေဢဝ်ၼမ်ႉၵႂၢမ်းၽွၼ်းလီ မႃးပၼ်ပီႈၼွင်ႉႁဝ်းလႆႈထွမ်ႇငိၼ်း ပဵၼ်တၢင်းႁူႉၵႅမ်တူဝ် ပဵၼ်ၵတိသတိ ၾၢင်ႉတိူၼ်ၸႂ်။ ႁႃငိုၼ်းလူဝ်ႇလႆႈၸႂ်ႉသမွင်။ ႁႃၶမ်း လူဝ်ႇလႆႈၸႂ်ႉပိင်ႇၺႃႇ၊ ဢူဝ်းၵၢတ်ႇ လူဝ်ႇလႆႈသွၵ်ႈႁႃ၊ ဝႃႇသၼႃႇ ၶိုၼ်ႈယူႇလူၺ်ႈ ၵပ်းၵၢႆႇလူၺ်ႈ ၸူဝ်ႈၸတႃႇ။ မိူဝ်ႈလႂ်တေၶိုၼ်ႈႁႃႉ မိူဝ်ႈလႂ်တေလူင်း ယူႇတီႈၸူဝ်ႈၵၢမ်ႇၸတႃႇ။ မၼ်းတေၸွႆႈလိူဝ်ႁႃႉ မၼ်းတေၼုၵ်ႈဢွၵ်ႇႁႃႉ ယူႇတီႈႁူင်းၸုၺ်ႉၶႃႈ။ မိူဝ်ႈၼႆႉ ႁဝ်းသိၼ်သႄ လၢတ်ႈၼႄ ပေႃႈမႄႈပီႈၼွင်ႉႁဝ်းၵေႃႈ တဵမ်တဵမ်ထူၼ်ႈထူၼ်ႈၵၼ်ႁႂ်ႈ ယွၼ်းယင်ႉဝႆႉၵွၼ်ႇၶႃႈ။ ႁဝ်းသိၼ်သႄ ၶွပ်ႈၸႂ်ယိၼ်းလီ ယွၼ်းမႂ်ႇသုင်ၵၼ်ၼႆၶႃႈ။ မႂ်ႇသုင်ၶႃႈ။